ၵႂႃႇ ပေႃႈမႄႈဢွၵ်ႇသတ်ႉထႃး မႄႈၶဝ်တင်းသဵင်ႈၼေႃႈ။ ၽၢႆႇပၼ်ဢဝ်ၼႆႉၵေႃႈ သြႃႇၸဝ်ႈဝိလႃႇသ ထႃႇၼၵျွင်းၼွင်လိူဝ်ႇ ၼွင်ၵူမ် ဝၢၼ်ႈၵုင်းလႄႈ ပဵၼ်ၵျွင်းလူင်သေယဝ်ႉ လႆႈလႄႈ ပူႇၸႃႇမဵတ်ႉတႃႇ တေႇသၼႃႇပၼ် တၵႃႇပေႃႈမႄႈဢွၵ်ႇသတ်ႉထႃးၶဝ်တင်းသဵင်ႈ သွင်ဝၢၼ်ႈသၢမ်ၼႃး တၵႃႇမႄႈၶဝ်ၵေႃႈ မႃးႁဵတ်းထမ်ႇမသဝၼႃႇတြႃး ၶမ်ႈၼႆႉၼေႃႈ။ ႁႂ်ႈပေႃးပဵၼ်တြႃးၸႅတ်ႈတြႃးမၢၼ်ႇ တြႃးၼႆႉ ပေႃးဝႃႈႁဝ်းၵမ်လႆႈၵျၢင်ႉလႆႈ ပဵၼ်တၢင်းၵၢၼ်ၼိပ်ႉပၢၼ်ႇ၊ ပေႃးဝႃႈႁဝ်းဢမ်ႇၵမ်လႆႈၵျၢင်ႉလႆႈ ပဵၼ်တၢင်းလၢၼ်ႇလွႆးလုတ်ႈ၊ ပေႃးႁဝ်းသုတ်ႈပေႃးၼႆၸိုင် မၼ်းယင်းတူၵ်းပဵၼ်တုၵ်ႉၶၶၢၼ်ၸႂ်။ ၽႂ်ၵေႃႈယဝ်ႉ ပဵၼ်ၼႆၵွႆးၵွႆးဢႃႈ။ ဢမ်ႇၸႂ်ႈဝႃႈ ၵူၼ်းႁေႃးမၼ်းၵွႆးၼႃႇ၊ ၵူၼ်းထွမ်ႇၵေႃႈပဵၼ်ၼၼ်ႉ၊ ၸဝ်ႈၵူၼ်းထွမ်ႇ ၵူၼ်းႁေႃးမၼ်းၵေႃႈပဵၼ်ၼၼ်ႉၼင်ႇၵဝ်ႇ။ ပေႃးဢမ်ႇႁဵတ်းလီပေႃးၼႆၸိုင် တေတူၵ်းတၢင်းၶီတွၼ်ႈတွၼ်ႈၵဝ်ႇ။ ပေႃးႁဵတ်းတၢင်းလီ တေထိုင်တၢင်း ပေႃးႁဵတ်းတၢင်းလီၵေႃႈ ႁၼ်တၢင်းလီ၊ ပေႃးႁဵတ်းတၢင်းၶီၵေႃႈ တူၵ်းတၢင်းၶီၼင်ႇၵဝ်ႇယဝ်ႉ။ ဢမ်ႇၸႂ်ႈဝႃႈ ၵူၼ်းထွမ်ႇမၼ်းၵွႆး ဢၼ်တေပဵၼ်ၼၼ်ႉၼၼ်ႉ ၸႂ်ႈၵူၼ်းႁေႃးမၼ်းၵေႃႈ သမ်ႉတေပဵၼ်ႁူဝ်ၵွႆးၼင်ႇၵဝ်ႇလႄႈ။ ၼင်ႇႁိုဝ်ႁဝ်းဝႃႈ သြႃႇတၵႃႇ ပေႃးတေဢွၼ်ၵၼ်လီ ၵႂႃႇဝၼ်းတႃႇပၢႆးမိူဝ်းပၢၼ်ၼႃႈၼၼ်ႉ ႁဝ်းၸင်ႇလႆႈဢဝ်သိၼ်ထမ်းၵမ်ႇမထၢၼ် ႁဵတ်းၵၢၼ်ပၢင်ပွႆးတြႃးသေ တေႁေႃးပၼ်ၵၼ် လၢတ်ႈပၼ်ၵၼ် ႁႂ်ႈႁၼ်ပေႃးႁူႉပေႃးယိၼ်း ၵႂႃႇဝၼ်းတႃႇမိူဝ်းပၢၼ်ၼႃႈၼႆႉ မဵဝ်းၵႂၢမ်းၵႃႈၵႂၢမ်းမီးၶၼ်ၼႃႇတႄႉတႄႉ ၵႂၢမ်းလီၵႂၢမ်းမျၢတ်ႈတႄႉတႄႉယဝ်ႉဢႃႈ။ ၵႂၢမ်းၸႅတ်ႈၵႂၢမ်းမၢၼ်ႇ ၵႂၢမ်းမိူဝ်းႁႃၼိပ်ႉပၢၼ်ႇတႄႉတႄႉ ဢမ်ႇလႄႉၵၼ် ဢမ်ႇလိင်ႇၵၼ် ဢမ်ႇပႅတ်ႉၵၼ် ဢမ်ႇဢႅတ်ႉၵၼ် ၵႂၢမ်းၸိုဝ်ႈၵႂၢမ်းၸႂ်ႈတႄႉတႄႉ ၵႂၢမ်းဢၼ်မၢၼ်ႇၵၢၼ်ႇၵၢၼ်ႇတႄႉ ၵႂၢမ်းမိူဝ်းႁႃၼိပ်ႉပၢၼ်ႇတႄႉယဝ်ႉၼေႃႈ။ ဢၼ်ဝႃႈၵတိလီမီးဢၵျူဝ်း ဢၼ်ဝႃႈၼႆႉ ယူႇတၵႃႇပေႃႈမႄႈသတ်ႉထႃးၶဝ် ပႆႇႁူႉပႆႇပွင်ႇ ပႆႇၸႅင်ႈပႆႇလႅင်းၼႂ်းၸႂ် ၶဝ်ၵေႃႈဝႃႈ ၵတိလီမီးဢၵျူဝ်းၸိူင်ႉႁိုဝ်ၼႆ ပေႃးၶႂ်ႈၵႂႃႇၶႂ်ႈၶိုၼ်းၼေႃႈ သမ်ႉဝႃႈ ၶႂ်ႈၵႂႃႇၵႆမႃးၸမ်ၼေႃႈ ၼႆႉ မၼ်းဢဝ်ဝူၼ်ႉဢဝ်ပုၼ်ႈတူဝ်ၸဝ်ႈၵဝ်ႇလႆႈပဵၼ်မႃးၵေႃႈၼႆႉ ဢမ်ႇၸႂ်ႈ။ ပေႃးၶႂ်ႈႁၼ်ၽိုၼ်မၼ်းၵေႃႈ ဢဝ်မႃးၼႄလႆႈပျႃးလႆႈ ဢဝ်မႃးၼႄလႆႈပျႃးလႆႈယူႇဝႃႈ ၸွမ်းၼင်ႇတြႃး ဢၼ်ဝႃႈ ၵတိလီမီးဢၵျူဝ်း သီလလီ လႆႈႁၼ်တၢင်းမိူင်း မိူင်းႁၼ်ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တၵႃႇပေႃႈမႄႈသတ်ႉထႃးၶဝ် တြႃးၼႆႉ မၼ်းမီးဝႆႉလၢႆႁူဝ်လၢႆၵျၢမ်း မၼ်းမီးဝႆႉလၢႆၽိုၼ်လၢႆတွႆး မၼ်းမီးဝႆႉလၢႆမူႇလၢႆလွင်ႈ မၼ်းမီးဝႆႉလၢႆဢၼ်လၢႆၽိုၼ် မၼ်းၸႂ်ႈဝႃႈ မၼ်းမီးၽိုၼ်လဵဝ်ႁေလႄႈ လၢတ်ႈၼႄၵၼ် ႁေႃးၼႄၵၼ် ပျေႃးၼႄၵၼ် တႄႉဢမ်ႇၸႂ်ႈၼေႃႈ။ တြႃးၼႆႉ မၼ်းၼမ်တႄႉတႄႉၵေႃႈယဝ်ႉ ဢၼ်ၼမ် ဢၼ်ႁူႉၼမ် ဢၼ်ႁၼ်ၼမ်ၼၼ်ႉတႄႉ ႁႃးဢမ်ႇပေႃးၸၢင်ႈဢၢမ်းၵေႃႈ ဢၼ်ႁၼ်ၼမ်ၼႃႇၵေႃႈ ဢမ်ႇပေႃးၸၢင်ႈဢၢမ်း၊ ဢၼ်လႆႈႁၼ်ဢဝ်ၼိုင်ႈမူႇၼိုင်ႈၵျၢမ်းၼႆႉ လီဢၢမ်းၼႆႉ လီဢၢမ်းၵေႃႈ ပိူဝ်ႈသင် မၼ်းထွမ်ႇပိူၼ်ႈ မၼ်းႁၼ်ဢၼ်လႂ်ၵေႃႈ မၼ်းဢဝ်ၼၼ်ႉပႄႉပိူၼ်ႈ ဢဝ်ၼၼ်ႉၼိပ်ႉပိူၼ်ႈ ဢဝ်ၼၼ်ႉလၢတ်ႈၼႄပိူၼ်ႈ ဢဝ်ၼၼ်ႉဝႃႈၼႄပိူၼ်ႈ ပေႃးပိူၼ်ႈႁေႃးၼႆ မၼ်းတၢင်ႇၵျၢမ်း မၼ်းသမ်ႉဝႃႈ မၼ်းၸႂ်ႈဢၼ်မၼ်းႁေႃးၼၼ်ႉ မၼ်းၸႂ်ႈဢၼ်မၼ်းလၢတ်ႈၼၼ်ႉ ဢၼ်ႁဝ်းၼႆႉၸႂ်ႈၼႃႇ ၸိုဝ်ႈၼႃႇၶွင်မၼ်း ႁၼ်သဵင်ႈမၼ်း ဢဝ်ႁၼ်ပုၼ်ႈမၼ်းၵႂႃႇ မဵဝ်းၼၼ်ႉ။ ၵွႆးၵႃႈ ပေႃးႁၼ်ၼမ်ႁူႉၼမ်ၼႆ ၽွမ်ႉဝႃႈ တြႃးတေႃႇၽြႃးပဵၼ်ၸဝ်ႈၼႆ ၽွမ်ႉဝႃႈ 84,000 ၵျၢမ်း ဝႃႈၼႆ ၸႂ်ႈဝႃႈ ႁဝ်းၵေႃႈမီးၵႃႈဢူမ်ၽုင်မၼ်းလႄႈ သဵင်ႈသဵင်ႈၵေႃႈ ဢမ်ႇၸႂ်ႈ။ ၵွႆးၵႃႈ ၵမ်ႈၽွင်ႈဝႃႈ တြႃးမဵဝ်းၼႆႉ မၼ်းၸႂ်ႈမဵဝ်းလီ တြႃးမဵဝ်းၼႆႉ မၼ်းၸႂ်ႈမဵဝ်းလီၼႆ သမ်ႉမႃးလိူၵ်ႈတြႃး ဢၼ်ဝႃႈၼၼ်ႉတႄႉ ၸဵၼ်းၸဝ်ႈလႃႈ တၵႃႇပေႃႈမႄႈသတ်ႉထႃးၶဝ်တင်းသဵင်ႈၼေႃႈ။ ၵွႆးၵႃႈ တြႃးၼႆႉ ဢၼ်ဝႃႈၼႆႉ ပဵၼ်ၸိူင်ႉႁိုဝ် တြႃးၼႆႉၼႆ ၵေႃႈၶႂ်ႈၼႄပၼ် ပေႃးဢၼ်ႁဝ်းလီၼႆႉ ပဵၼ်တြႃးတၢင်းလီသဵင်ႈသဵင်ႈဢႃႈ မီးဢၵျူဝ်းသဵင်ႈသဵင်ႈဢႃႈ လႆႈတၢင်းမျၢတ်ႈသဵင်ႈသဵင်ႈဢႃႈ။ ပေႃးဢၼ်ႁဝ်းၶီဝႆႉ မီးဢၵျူဝ်းသင် ဢွၼ်ယုတ်ႈသဵင်ႈသဵင်ႈဢႃႈ ဢွၼ်တူၵ်းငရၢႆးသဵင်ႈသဵင်ႈဢႃႈ ပေႃးမၼ်းၸႂ်ႉႁဝ်းၶီလႄႈ ပေႃးၸႂ်ႉႁဝ်းလီ ပေႃးၼႆတႄႉ လႆႈၼိပ်ႉပၢၼ်ႇသဵင်ႈသဵင်ႈဢႃႈ ပၺ်ႇၺႃႇႁဝ်းတႄႉ လႆႈလေႃးၵုၵ်ႉသဵင်ႈသဵင်ႈဢႃႈ။ တြႃးၼႆႉ မီးသွင်ၶေႃႈၼႆႉ ၵွႆးတဵဝ်း ၵႅပ်ႈၵႅပ်ႈမၼ်း တဵဝ်းၵႂၢင်ႈၵႂၢင်ႈမၼ်းတႄႉ။ ပေႃးဢၼ်ႁဝ်းလီတႄႉ မီးဢၵျူဝ်းဢႃႈ ပေႃးဢၼ်ႁဝ်းႁၢႆႉၼႆႉ မီးဢၵျူဝ်းလၢႆ ၵွပ်ႈပိူဝ်ႈၼႆလႄႈ တွင်းလႆႈၼႄပၼ်ၼႃႇဝႃႈ ၵတိလီမီးဢၵျူဝ်းၼေႃႈ။ ၵမ်းၼႆႉ ၵတိလီမီးဢၵျူဝ်း တေမီးဝၢၼ်ႈလႂ်မိူင်းလႂ်လႃႇၼႆ ပေႃးဢမ်ႇမီးသၢၵ်ႈသေႇမၼ်းဢိတ်းၼိုင်ႈၼႆ ပေႃးဢမ်ႇမီးသရၵဢိတ်းၼိုင်ႈၵေႃႈ ယူႇတၵႃႇပေႃႈမႄႈသတ်ႉထႃးၶဝ် ဢမ်ႇပေႃးပွင်ႇၸႅင်ႈလႅင်းၸႃႉၼႆ တေၼႄပၼ် ၵတိလီမီးဢၵျူဝ်း တေငဝ်ႈမၼ်းၼႂ်းၵႃႇလုၵ်ႈၵွၼ်ႇ။ ၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉ မိူင်းလူင်တိူင်းၵႃး ၸဵဝ်းၶမ်းပလႃႇ ၶဝ်ႈပဵၼ်ဝၢၼ်ႈႁူင်းမိူင်း ပျေႃႇပုၼ်ႈသဵင်ႈလီ ၶႅမ်ႉၶျႃႉၵူၼ်းၵိုၼ်း ဝၢၼ်ႈၵေႃႈ ၵျႃႉၵႃႉငၢႆႈၶၢႆထုၵ်ႇ ၵူၼ်းၸိုင်ႈလီ ၶႅမ်ႉၶျႃႉႁူဝ်ႁွင်ႇ မိူင်းလႃးသတၢင်ႇ ၵႅၼ်ႇၼႃႇႁူဝ်ႁွင်ႇ ပိူၼ်ႈယွင်ႈ ပႃႇရႃႇၼသီႇ တိူင်းၵျီး ၵူၼ်းမီးၼမ်ၼႃႇ ၼႆႉ တၼ်းသဝ်းၵႃႈ တင်းလူင်သိူဝ်းပျေႃႇ ပႃႇရႃႇၼသီႇ ပိုၼ်ႉၸေႈၵၢင်ႁေႃ ၼေႃႇၽုတ်ႉၵႃႈၵၢင်ဝဵင်းယဝ်ႉ။ ၸွင်ႇဝႃႈ မိူဝ်ႈၸဝ်ႈၸေႈၵၢင်ၽြႃး ပႃႇရႃႇၼသီႇ မီးၽေး မိူင်းၸိုင်ႈဢၼ်ၵတ်းၸႂ်ယဵၼ်တွၼ်း ၵတ်းၸႂ်ယဵၼ်တွၼ်း ႁိူၼ်းဢသွၼ်ႇ ၸပ်းမႃးၵၼ် လီႁၼ်သုတ်းၼႃႈ လီႁၼ်သုတ်းၼႃႈပၵ်း မၼ်းတၵ်းၸမ်သေ ၵေႇလႃႇၽင်ႇလီ ၸမ်သေ ၵေႇလႃႇ ၽႅၼ်ႇလိုမ်းထေး ပိူၼ်ႈဝႃႈ မၼ်းပျေႃႇမၼ်းမူၼ်ႈ ၵူၼ်းၵေႃႈယင်းၵႅၼ်ႇၵွႆ ႁူၼ်ဝႃႈႁွၼ်ႇၼႆႉ မႃးၶႆႈၶိူဝ်းမိူင်းပႃႇရႃႇၼသီႇၼႆႉ ဝၼ်းၼၼ်ႉထၢမ်ၼႆႉ ၼႂ်းလီၶဝ်ဝႃႈ မိူင်းပႃႇရႃႇၼသီႇ ဝႃႈၼၼ်ၼႆႉ ၼႂ်းမိူင်းပႃႇရႃႇၼသီႇၼၼ်ႉ တေဝႃႈၵျၢမ်ႇၵျႃႉ သုတိမႃႉ ပေႃးဢမ်ႇၸၢင်ႈပိတ်းယဝ်ႉ၊ တေဝႃႈမၢၵ်ႇၽိတ်ႉ ပေႃးဢမ်ႇၶႂ်ႈၸၢင်ႈၽဵတ်းယဝ်ႉ။ တႃႇတေႁဵတ်းမိူဝ်ႈၶၢင်းၵၢၼ်ၼၼ်ႉ မၼ်းပေႃးၼပ်ႉတေႃႇမီး မၼ်းပေႃးၼပ်ႉတေႃႇမီး ဝၢၼ်ႈၼၼ်ႉ မၼ်းၵျႃႉၼႃႇ လၢပ်ႈထႃႇၼႃႉဝၢၼ်ႈၵေႃႈ ႁိူင်းမိူင်းၵေႃႈသႂ်ၼႃႇ။ ၽႂ်ႁၼ်ၽႂ်ၵေႃႈ တိုၼ်းဝႃႈဢမ်ႇၸင်းၵၼ်၊ ၽႂ်ႁၼ်ၽႂ်ၵေႃႈ တိုၼ်းဝႃႈႁၵ်ႉၵၼ်။ မိူဝ်ႈယၢမ်းၼၼ်ႉၼႆႉ တႃႇတေဝႃႈပဵၼ်ၽူႈလၢၼ်လၵ်ႉၵူၼ်းၸူၼ် ၵူၼ်းဝၢၼ်ႈၵူၼ်းသူၼ် တႃႇတေဢမ်ႇလႆႈလပ်းလီလႆႈၼွၼ်း ဢၼ်ၼၼ်ႉ တႃႇတေဢမ်ႇလႆႈလပ်းလႆႈၼွၼ်းၼၼ်ႉ မၼ်းတိုၼ်းမီးလႄႈ မၼ်းပဵၼ်ဢၼ်မိူင်းၵတ်းယဵၼ်ယိၼ်းၼွၼ်းတႄႉတႄႉယဝ်ႉ။ ပႃႇရႃႇၼသီႇ ပေႇၵီႇၼႆႉ ႁိူၼ်းၵူၼ်းမီးၶဝ် သမ်ႉပေႃးပဵၼ်သၢင်ႈ ပဵၼ်သၢင်ႈ ႁိုဝ်ဝႃႈ ႁိူၼ်းပီႈၼွင်ႉၸဝ်ႈၸၢင်ႉၶဝ်ၵေႃႈ သမ်ႉပေႃးၶပ်ႉပဵၼ်တၢၼ်း ပဵၼ်တၢၼ်းလူင်ဝႆႉ ဢၢၼ်ႇပေႃးဢမ်ႇလႆႈ ဢၢၼ်ႇပေႃးဢမ်ႇလႆႈ ၶႆႈပေႃးဢမ်ႇၸၢင်ႈ တေမိူင်းၵၢင်ႁိုဝ် မဵဝ်းၼႃႈတွင်း ၼႂ်းဝဵင်းၵွႆ 60 ယူႇ ၸၼႃႇၽွမ်တႃ။ ၽႂ်မႃးႁႃ ပေႃးလိုမ်းတၢင်းမိူဝ်း ယၵ်ႉတူၺ်းၵုၼ်ႇသႂ်ႇႁိူဝ်းၶဝ် သမ်ႉပေႃးမႃးသိုၵ်းဝႆႉၵမ်းၼႆႉ လွမ်တူၺ်းၶုၼ်ၵေႃႈဢမ်ႇမိူၵ်ႈ ၼၢင်းၵေႃႈဢမ်ႇႁၢႆႉ ၽႂ်ၵေႃႈဢမ်ႇထၢမ်ၶၢႆႉ ၽႂ်ၵေႃႈဢမ်ႇထၢမ်ပၢႆႈ မႄႈမၢႆႈၵေႃႈပျေႃႇ မႄႈႁၢင်ႉၵေႃႈပျေႃႇ သၢဝ်ၵေႃႈပျေႃႇ မႄႈႁိူၼ်းဢၼ်လႄႈ ပေႃႈႁိူၼ်းၶဝ် ၶႅၼ်းသၢင်ႇတေႃႇ တွင်းပႃးမၼ်းယႃႉၼႃႇ မိူင်းပႃႇရႃႇၼသီႇ ပေႇၵီႇၼႆႉ ၵတ်းၸႂ်ယဵၼ်တွၼ်းယဝ်ႉ။ ၼႃႈမိူင်းၵေႃႈ ၶွၼ်ႈဝႆႈၶဝ် မိူင်းပိူၼ်ႈၼၼ်ႉ ပျေႃႇပျေႃႇၵေႃႈ မႃးထၢၼ်ႈပွမ်ႉ မေႃႁဝ်းဝၼ်းၶိုၼ်းယဝ်ႉ။ ၵျႃႉဝႃႈ ၵျႃႉလပ်းထႃႇၼ လိုမ်းသိုင်ႇမိူင်းလူင်ၼႆႉ ဝႆႉသတၢင်ႇ ၵႅၼ်ႇႁွင်ႈပိူၼ်ႈဢွၼ်ႇပိူၼ်ႈယွင်ႈ မိူင်းႁွမ်ၸွမ်းၶႅပ်ႇလႅၼ် မႄႈၵဵဝ်ႇႁွင်ႈၼၼ်ႉယဝ်ႉ။ ၵျႃႉယဝ်ႉ ၵမ်းၼႆႉ ၵျႃႉယဝ်ႉ ၼႂ်းသိုင်ႇတိူင်းမိူင်းၶမ်း ပႃႇရႃႇၼသီႇၼၼ်ႉ ၵျႃႉတႄႉမႆႈ။ ၵူၺ်းၵႃႈ ဢၼ်ၵျႃႉသေၼႆႉ သမ်ႉမီးဢၼ်လႂ်လႃႇၼႆ သမ်ႉလႆႈမႃးၼႄထႅင်ႈလူးၵွၼ်ႇ။ ၵမ်းၼႆႉ မိူဝ်ႈၼၼ်ႉ ဝၢၼ်ႈသွင်ဝၢၼ်ႈ ဢမ်ႇပေႃးၵႆၵၼ်။ ဝၢၼ်ႈသွင်ဝၢၼ်ႈၼၼ်ႉ ပဵၼ်ဝၢၼ်ႈတၢင်းတူၵ်း ဝၢၼ်ႈတၢင်းဢွၵ်ႇ။ ဝၢၼ်ႈတၢင်းတူၵ်း ဝၢၼ်ႈတၢင်းဢွၵ်ႇၼၼ်ႉ ၸွင်ႇမီးဝႆႉ မႃႇၼဝပုရိသ ၵူၼ်းၸၢႆးဢွၼ်ႇသွင်ၵေႃႉ လႄႈ ၶႃၼႆႉ ႁဵတ်းၵေႃႉၵၼ်ယဝ်ႉဢႃႈ။ ၸဵမ်မိူဝ်ႈပၢၼ်ဢူႈပၢၼ်မႄႈၶဝ် တိုၼ်းပဵၼ်မိတ်ႈသူၺ်ႇသႁၢႆၵၼ်ယဝ်ႉ။ ဢူႈမႄႈၶဝ်တၢႆယဝ်ႉၵေႃႈ ၶႃသႃႇပေႉၼႆႉ တိုၼ်းပဵၼ်ဢူၺ်းၵေႃႉလီၵၼ်ယဝ်ႉ။ ဢၢႆႈၼၼ်ႉယူႇတၢင်းတူၵ်း ဢၢႆႈၼိုင်ႈယူႇတၢင်းဢွၵ်ႇ။ ဢၢႆႈတၢင်းတူၵ်းၼၼ်ႉ လႆႈၵိၼ်သင်ၵေႃႈမၼ်းမွၵ်ႇ၊ ဢၢႆႈတၢင်းဢွၵ်ႇၼၼ်ႉ လႆႈၵိၼ်သင်ၵေႃႈမၼ်းလၢတ်ႈ။ သွင်ၶႃၼႆႉ ယႂ်ႇမၢတ်ႈယုင်ႇမၢတ်ႈ မိူၼ်ၼင်ႇပီႈႁူမ်ႈတွင်ႉ ၼွင်ႉႁူမ်ႈသႆႈ မိူၼ်ၼင်ႇလႆႈၵိူတ်ႇဢူႈႁူမ်ႈဢူႈလဵဝ်ၵၼ်။ ၽႂ်ႁၼ်ၽႂ်ၵေႃႈ တိုၼ်းလီႁၵ်ႉ တီႈမိူဝ်ႈလဵၵ်ႉယႂ်ႇ။ ၵႂၢမ်းၼႆႉ ၵႂၢမ်းမၢၵ်ႇလွၼ်ႉလွၼ်ႉ လၢတ်ႈတေႃႇၵၼ် ဢမ်ႇမီးၵႂၢမ်းၵဝ်ႇ ၵႂၢမ်းမႃႇႁဝ်ႇ ၽိူဝ်ႇၵိၼ်ၽီၵိၼ် လၢတ်ႈတေႃႇၵၼ်ၼႆပွၵ်ႈ။ သွင်ၶႃၼႆႉ ဢမ်ႇတွၼ်ႉၸႂ်လမ်သမ်ႇၼႅၼ်ႈ ၼွၵ်ႈယွၵ်ႈယႅၵ်ႈ ပဵၼ်လၢႆတၢႆမူၺ်ႉ ဢမ်ႇလၢတ်ႈတေႃႇၵၼ်ၼႆပွၵ်ႈ ဢမ်ႇဢဝ်ဝႃႈၼႄၵၼ်ၼႆပွၵ်ႈ။ သွင်ၶႃၼႆႉ ႁၵ်ႉၵၼ်ပႅင်းၵၼ်ယူႇ ႁဵတ်းၼၼ်ၵေႃႈမႆႈ။ ဢၢႆႈတၢင်းတူၵ်း ဢၢႆႈတၢင်းဢွၵ်ႇ ဢၢႆႈတၢင်းဢွၵ်ႇၼႆႉ ယႂ်ႇသေဢၢႆႈတၢင်းတူၵ်း ဢိတ်းဢိတ်းဢီႈဢီႈ ၵႂႃႇၵၼ်ၵေႃႈ မွၵ်ႈသေၶူပ်ႇပီပၢႆ။ ဝၢႆးဢူႈမႄႈၶႃတၢႆၵေႃႈ ဢသၢၵ်ႈၶႃၼၼ်ႉ ပီႈဢၼ်ပဵၼ်ပီႈဢၢႆႈတၢင်းဢွၵ်ႇၼၼ်ႉ တေမွၵ်ႈယူႇၼႃႈတွင်း 13 ဢမ်ႇၼၼ် ဢၢႆႈတၢင်းတူၵ်း တေလႆႈယူႇ 12။ ၵွပ်ႈပိူဝ်ႈၼႆလႄႈ ၶႃၼႆႉ ၸူဝ်းၵၼ်ၵႂႃႇ ပႃးၵၼ်ပႆ ႁဵတ်းၼႆၵွႆးၵွႆး တင်ႈဢဝ်ၵႂႃႇပွႆး တင်ႈဢဝ်ၵႂႃႇၵၢတ်ႇ ဢမ်ႇၽၢတ်ႇၵၼ်သေဝၼ်း။ ပေႃးႁၼ်ဢၢႆႈတၢင်းဢွၵ်ႇၵေႃႈ ႁၼ်ဢၢႆႈတၢင်းတူၵ်း၊ ပေႃးႁၼ်ဢၢႆႈတၢင်းတူၵ်းၵေႃႈ ႁၼ်ဢၢႆႈတၢင်းဢွၵ်ႇ၊ ပေႃးမွၵ်ႇဢၢႆႈတၢင်းဢွၵ်ႇၵေႃႈ လႆႈပႃးဢၢႆႈတၢင်းတူၵ်း။ သွင်ၶႃၼႆႉ ဢဝ်ၵၼ်ပဵၼ်ၵၼ်တႄႉ တဵမ်မဝ်တဵမ်မိုဝ်း ႁႃလူႁႃၽိုၼ်း ၵိၼ်ၸၢင်ႈႁႃငိုၼ်းႁႃၶဝ်ႈ ႁႃထူၼ်ႈၼဝ်ႈၽိတ်းၵိူဝ် ၽႂ်ၵေႃႈဢမ်ႇလိူဝ်ၽႂ် ၸႅၵ်ႇမႅင်ႇၵၼ် ပၼ်ၶိုင်ႈၵၼ်။ ႁဵတ်းၼၼ် ၸဵမ်ဢၼ်လဵင်ႉဝူဝ်း ၸဵမ်ဢၼ်လဵင်ႉၵႂၢႆး ၸဵမ်ဢၼ်လဵင်ႉၵႆႇ ၸဵမ်ဢၼ်လဵင်ႉမူ ၸဵမ်ဢၼ်လဵင်ႉပဵတ်း ပိူၼ်ႈၸႂ်ႉႁဵတ်း ပေႃးၸႂ်ႉႁဵတ်းၼိုင်ႈၵေႃႉ ၶႃဢမ်ႇႁဵတ်း၊ ပေႃးၸႂ်ႉႁဵတ်းသွင်ၵေႃႉ ၶႃၸွင်ႇႁဵတ်း။ ၶႃၼႆႉပဵၼ်ၵူၼ်းႁူမ်ႈႁၢမ်ႈသၢမ်သၢဝ်းၵၼ် ဢိင်တၢင်ၽင်ၼွင်ႉၵၼ်။ လွင်ႈလီၼႆႉ မီးတီႈၶႃတင်းသဵင်ႈယဝ်ႉ။ ၼႆႉမီးဢၵျူဝ်းတႄႉတႄႉ ၵူၼ်းႁဝ်းႁၵ်ႉၵၼ်ၼႆႉၼႃႇ ငၢႆႈငၢႆႈ။ ၵူၼ်းႁဝ်းၼႆႉ မၼ်းပဵၼ်ၼၼ်ၼႃႇ ႁိုဝ်လႄႈဝႃႈ ပဵၼ်ၼၼ် ဢူၺ်း ၵေႃႉလီၵၼ်ၼၼ်ႉၵေႃႈလၢႆ ၵမ်းၼႆႉ မိူၼ်ၼင်ႇ သွင်ၵေႃႉပိူၼ်ႈမႃးၸၢင်ႈၵေႃႉၵႂႃႇႁဵတ်းၵၢၼ်တႃႇၵေႃႉပိူၼ်ႈၸၢင်ႈပႃး ႁူၵ်းၵေႃႉၵႂႃႇပႅတ်ႈယဝ်ႉဢႃႈ။ ဢၢႆႈဢိူၺ်း မိူဝ်ႈၼႆႉ ၵမ်ႇတၼ်းၵေႃႉမႃး ၵမ်ႇတၼ်းၵႂႃႇၸွမ်းမႃး ၵဝ်လႆႈၵႂႃႇၸွမ်းၵေႃႉ ၵေႃႈလႆႈပိူၼ်ႈၸၢင်ႈၵဝ်ၵႂႃႇယဝ်ႉၼႆ။ ယင်းလၢတ်ႈပႃးပၼ်ပိူၼ်ႈၸၢင်ႈဢဝ်လူး။ ၵူႈပွၵ်ႈၼႆႉ ၶႃသွင်ၵေႃႉႁဵတ်းၼၼ် ပေႃးသွင်ၵေႃႉၼႆႉ ပိူၼ်ႈၸၢင်ႈၵေႃႉ တႃႇၵေႃႉၼႆႉ ဢမ်ႇလႆႈၵႂႃႇ ၶႃဢမ်ႇၵႂႃႇႁႂ်ႈၵေႃႉ ပေႃးသူၸၢင်ႈၵဝ်ၵႂၢႆး မၼ်းႁိုဝ်ၵႂႃႇၸႂ်ႈဢၢႆႈတၢင်းဢွၵ်ႇလူးၼႆ ပိူၼ်ႈၸၢင်ႈဢၢႆႈတၢင်းတူၵ်းၵေႃႈ မႃးပေႃးပိူၼ်ႈၸၢင်ႈဢၢႆႈတၢင်းဢွၵ်ႇၵေႃႈ ႁိုဝ် ပေႃးမွၵ်ႇၵဝ်ၵႂၢႆး မၼ်းႁိုဝ်ၸႂ်ႈဢၢႆႈတၢင်းတူၵ်းလူး ႁိုဝ်ၸႂ်ႈ ၽိူဝ်ႇသိုဝ်ႈမၼ်းတူၵ်း ယႃႇတူၵ်းပႅတ်ႈတိၵ်းတိၵ်း ႁိုဝ်ၵႂႃႇပဵၼ်ၼႃႇ။ ပေႃးပဵၼ်ဢၢႆႈတၢင်းဢွၵ်ႇၵေႃႈ ၵဝ်ႁိုဝ်ၵႂႃႇပဵၼ် ၵဝ်ဢမ်ႇၵႂႃႇၵိၼ်ၸၢင်ႈသူလႆႈ ဝႃႈၼႆ။ ပိူၼ်ႈၸၢင်ႈဢၢႆႈတၢင်းတူၵ်းၵေႃႈ ဢၢႆႈတၢင်းတူၵ်းဝႃႈ သူဢၢႆႈတၢင်းဢွၵ်ႇ သုမ်ႇမွၵ်ႇႁႃႉ ၵဝ်ၼႆႉပဵၼ်ဢၢႆႈတၢင်းတူၵ်း တူၵ်းၼႃႈႁႆႈတႃၵၢၼ်ယဝ်ႉ တူၵ်းၵၢၼ်တူၵ်းငၢၼ်းယဝ်ႉ ဢၢႆႈတၢင်းဢွၵ်ႇလူး သမ်ႉတေဢွၵ်ႇပႅတ်ႈၵဝ်လႆႈၵေႃႈ ႁိုဝ်ၸႂ်ႈ ၵဝ်မီးပီႈမီးၼွင်ႉလူး ၵဝ်မီးဢူၺ်းၵေႃႉလီလူး သမ်ႉမၼ်းၼႆႉ ၵူၼ်းႁဝ်းၼႆႉ မၼ်းပဵၼ်ၼႃႇ မၼ်းပဵၼ်ၸိူင်ႉၼၼ်။ ၽူႈၸဝ်ႈႁဝ်းႁၵ်ႉသွင်ၵေႃႉ ပိူၼ်ႈမႃးၸၢင်ႈၵၢႆၵေႃႉၵေႃႈ ၵေႃႉဢမ်ႇလႆႈႁဵတ်းၵၢၼ်ၵေႃႈ ၵေႃႉဢမ်ႇလႆႈႁဵတ်းလႆႈၵိၼ်ဝႃႈ သွင်ၵေႃႉၼႆႉတႄႉ ၶႃတိုၼ်းႁၵ်ႉၵၼ်သေ သေယဝ်ႉမႆႈ ယူႇၵႂႃႇၵိၼ်ၵႂႃႇၼႆႉၵေႃႈမႆႈ တေမၼ်းႁႃလူႁႃၽိုၼ်း ႁႃမွၵ်ႇႁႃတွင် တဵၵ်းၼွင်တဵၵ်းၼမ်ႉ ၶႃသမ်ႉ သမ်ႉၵေႃႈဢမ်ႇၽၢတ်ႇယၢၼ်ၵၼ်တႄႉ ၵမ်းၼႆႉ မိူဝ်ႈလႅင်းမႃးၵေႃႈ လႅၼ်ႈသူႇၸႂ်ႁႃၵၼ် ၶမ်ႈမႃး ၸွင်ႇလႆႈႁၼ်ႁိူၼ်းၽႂ်ႁိူၼ်းမၼ်း ပေႃးၵၢင်ဝၼ်း ႁူႉၶႃပဵၼ်သြႃႇ တေၵႂႃႇပေႉလီၵၼ် ႁဵတ်းၼၼ်တႄႉတႄႉ ၵမ်းၼႆႉ ထိုင်မႃးတႃႇပွၵ်ႈ ဢၢႆႈတၢင်းဢွၵ်ႇၼႆႉ သမ်ႉၶုၵ်းၸႂ်လႆႈၶႆႈၸႂ်သင်ၵေႃႈ ဢမ်ႇႁူႉယဝ်ႉ။ ၵမ်းၼႆႉ ၸွင်ႇႁွင်ႉထၢမ်ဢၢႆႈတၢင်းတူၵ်းယဝ်ႉ ၶႃၵႂႃႇလဵင်ႉဝူဝ်းလဵင်ႉၵႂၢႆး ၵႂႃႇသိုဝ်ႉၶွင်လူင်တူင်ႈၼႃးပုၼ်ႉ ၵမ်းၼႆႉ လႄႈ ဢၢႆႈတၢင်းဢွၵ်ႇၼၼ်ႉဝႃႈ ဢၢႆႈၼႆႉ ဢၢႆႈၼႆႉ ႁိူဝ်ႉ ၵဝ်ၶႂ်ႈထၢမ်မႂ်းမဵဝ်းၼိုင်ႈ ၸွင်ႇမႂ်းတေႁပ်ႉၶၢမ်ႇၵၢၼ်းၵဝ်ႁႃႉ ဢၢႆႈဢေး။ မႂ်းၶႂ်ႈထၢမ်ဝႃႈႁိုဝ်ဢၢႆႈ ၵဝ်ယင်းပႆႇႁူႉၵႂၢမ်းမႂ်းယိင်ႈ သမ်ႉဝႃႈၶႂ်ႈထၢမ်ဝႃႈႁိုဝ် ႁပ်ႉၶၢမ်ႇဢမ်ႇႁပ်ႉၶၢမ်ႇၼၼ်ႉ ၵဝ်ႁိုဝ်ၵႂႃႇၸၢင်ႈလၢတ်ႈလႃႇ မႂ်းဝႃႈဢၢႆႈ မႂ်းၶႂ်ႈထၢမ်ၸိူင်ႉႁိုဝ်။ ၶႂ်ႈထၢမ်တႄႉ ၶႂ်ႈထၢမ်ၵႂၢမ်းဢၼ်လီလီၼၼ်ႉ ၼင်ႇႁိုဝ်မႂ်းသမ်ႉပေႃးတေလႆႈပွင်ႇၸႂ်ၼၼ်ႉလႄႈ ၵဝ်ၶႂ်ႈထၢမ်မႂ်း။ ထၢမ်ၵေႃႈထၢမ်လႄႈ ပေႃးမႂ်းထၢမ်ၵေႃႈ ပေႃးမၼ်းလီဢဝ်ၵေႃႈ ၵဝ်တေဢဝ်၊ ပေႃးမၼ်းလီဢဝ်ၵေႃႈ ၵဝ်တေဢမ်ႇဢဝ်ၼႃႈ ဢၢႆႈဢိူၺ်း။ ပေႃးမႂ်းတေဝႃႈၼၼ်တႄႉ ၵဝ်ၵေႃႈဢမ်ႇႁတ်းထၢမ်မႂ်းယဝ်ႉ။ သင်ဝႃႈမႂ်းတၢၼ်ႇဢိူဝ်ႈၼႆၵေႃႈ ဢိူဝ်ႈလႄႈ၊ သင်ဝႃႈမႂ်းတၢၼ်ႇဢေႃႈၼႆၵေႃႈ ဢေႃႈလႄႈ၊ ၵွႆးၵႃႈ ဢိူဝ်ႈၵေႃႈဢေႃႈ ဢေႃႈၵေႃႈဢိူဝ်ႈလႄႈ ၸႂ်ႈႁိုဝ်လႃႇဢၢႆႈ။ ပေႃးၵဝ်ထၢမ်မႂ်း ၵဝ်လၢတ်ႈပၼ်မႂ်းယဝ်ႉ ၵူဝ်မႂ်းဢမ်ႇဢိူဝ်ႈဢမ်ႇဢေႃႈ။ မိူဝ်ႈလဵဝ်ၼႆႉ မႂ်းဝႃႈ တႄႉတႄႉၸႂ်ႈ ၵေႃႉတၢင်းဢွၵ်ႇ ၵေႃႉတၢင်းဢွၵ်ႇ ပႆႇမွၵ်ႇၵၼ်ႁႂ်ႈပေႃးၸႂ်ႉဢိူဝ်ႈၵၼ်ၼႆ ပႆႇလၢတ်ႈၵၼ်ၼႃႇ ၸႂ်ႉဢေႃႈၵၼ်ၼႆ။ ပေႃးဢိူဝ်ႈငၢႆႈၼႃႇ ၽႅဝ်ၵေႃႈ သမ်ႉယင်းပဵၼ်ဢၢႆႈငိူဝ်ႈၵႂႃႇႁိုဝ်၊ ပေႃးဢေႃႈငၢႆႈၼႃႇၵေႃႈ သမ်ႉတေပဵၼ်ဢၢႆႈငေႃႈပႅတ်ႈႁိုဝ်။ ၵဝ်ယင်းဢမ်ႇႁူႉ ၵဝ်ၵူဝ်ပဵၼ်ဢၢႆႈငိူဝ်ႈ ၵဝ်ၵူဝ်ပဵၼ်ဢၢႆႈငေႃႈ။ ၵွႆးတေႃႈ ဢၢႆႈၵဝ်လၢတ်ႈလႄႈ ဢၢႆႈတၢင်းဢွၵ်ႇလၢတ်ႈလႄႈ ဢူၺ်းၵေႃႉႁႃလၢတ်ႈလႄႈ လီမၢတ်ႈၵေႃႈတေမၢတ်ႈ လီတွင်းဢဝ်လီတွင်း လီပႅတ်ႈၵေႃႈတေပႅတ်ႈ။ ၵဝ်တေထွမ်ႇတူၺ်းၵႂႃႇ ၵႂၢမ်းၼႆႉ မိူဝ်ႈဝႃႈ ပေႃးဢမ်ႇထွမ်ႇတူၺ်း ဢမ်ႇၸၢင်ႈႁူႉလူး ငဝ်ႈတၢင်းပၢႆ ထုၵ်ႇလႆႈပႅတ်ႈတၢင်းလႂ်ႁၢႆ ပႅတ်ႈလႂ်ပႅတ်ႈတၢင်းလႂ် ဢဝ်ပႅတ်ႈတၢင်းလႂ်ႁၢႆ ဢဝ်တၢင်းလႂ်မီး မိူဝ်ႈၼၼ်ႉ။ ၵွႆးၵႃႈ ၵဝ်ၵေႃႈႁိုဝ်ႁူႉၵႂၢမ်းမႂ်းလႃႇ လၢတ်ႈၼႄၵဝ်လႄႈ။ ပေႃးၼၼ်တႄႉ ၵဝ်တေထၢမ်မႂ်းမဵဝ်းၼိုင်ႈၼႃႈ။ ပေႃးမႂ်းယႂ်ႇမႃးယဝ်ႉ ၸွင်ႇမႂ်းတေဢဝ်မေး ဢဝ်မႃးၼႆၵေႃႈမႆႈ။ ဢလူဝ်း မႂ်းလူး ၸွင်ႇမႂ်းတေဢဝ်ဢၢႆႈ ဢၢႆႈတၢင်းဢွၵ်ႇလူး ၸွင်ႇတေဢဝ်။ ၵဝ်ထၢမ်တူၺ်းမႂ်းႁေၵွၼ်ႇၵႃႈ မႂ်းၵေႃႈ ပေႃးၵဝ်ထၢမ်မႂ်းယင်းပႆႇယဝ်ႉ မႂ်းပေႃးလႆႈၶိုၼ်းထၢမ်ၵဝ်ယဝ်ႉ။ ၸဝ်ႈၼႃႈ ပေႃးၵဝ်ဢဝ် ပေႃးမႂ်းဢမ်ႇဢဝ်ၼႆ မႂ်းဢၢၼ်းႁဵတ်းၽူႈၼွႆႉႁႃႉ ၵဝ်ၶႂ်ႈဝႃႈၼႆ။ မၼ်းၸဝ်ႈၼႃႈ ႁဵတ်းၽူႈၼွႆႉ မၼ်းၸဝ်ႈၼႃႈ။ ၵွႆးၵႃႈ ပေႃးမႂ်းဢဝ်ၼႆၵေႃႈ ၵဝ်တေလၢတ်ႈမဵဝ်းမၼ်း။ မႂ်းလူး တေႃႇမႂ်းတေဢဝ် ဢဝ်ၵႂႃႇ ၵူၼ်းၸၢႆးလႄႈ ဢဝ်မေး တေပဵၼ်ႁိူၼ်းပဵၼ်ယေးၵၼ်လႄႈဢၢႆႈ။ ပေႃးဢဝ်ၵေႃႈ ႁႃးဢဝ်ၼင်ႇၵၼ် ၸႂ်ႈဢိူဝ်ႈ။ ဢဝ်ၼင်ႇၵၼ်ယူႇ မႂ်းၵေႃႈဢဝ် ၵဝ်ၵေႃႈဢဝ်။ ၵမ်းၼႆႉ မႂ်းၶႂ်ႈလၢတ်ႈဝႃႈႁိုဝ်လႃႇ။ ၵတ်ႉလီမီးလီဢၢႆႈဢိူဝ်ႈ ၵွႆးၵႃႈ ယႃႇပေႁဵတ်းၼၼ်။ မိူဝ်ႈလဵဝ်ၼႆႉ မိူဝ်ႈႁႃးလဵၵ်ႉတေႃႇယႂ်ႇၵေႃႈ ႁႃးပဵၼ်ဢူၺ်းၵေႃႉဢူၺ်းသေႇ တေမိူဝ်ႈပၢၼ်မႄႈ ပၢၼ်ဢူႈႁႃးမႃးၵေႃႈ ဢမ်ႇတွၼ်ႈၽိတ်းၵၼ်သေၽဝ်ႇ။ ၵွႆးၵႃႈ ၵမ်းၼႆႉ ၼင်ႇႁိုဝ်လႆႈမိူဝ်းၼႃႈထႃႈၶၢဝ်းပၢႆ သွင်ႁႃးၼႆႉ ပဵၼ်သၢႆၵႂၢမ်းမၢႆၵၼ်ဝႆႉ။ ၼင်ႇႁိုဝ်လႄႈ မီးဝႆႉၵတိတီႈၵၼ်လီငၢမ်းငၢမ်း။ ၵဝ်မီးလုၵ်ႈယိင်း မႂ်းမီးလုၵ်ႈၸၢႆး ႁႂ်ႈၶႃဢဝ်ၵၼ်။ မႂ်းမီးလုၵ်ႈၸၢႆး ၵဝ်မီးလုၵ်ႈယိင်း ႁႂ်ႈၶႃဢဝ်ၵၼ်။ ၼႆႉ ပေႃးတေဝႃႈႁိုဝ်လႃႇဢၢႆႈ၊ ၶူဝ်မႃးလုၵ်ႈယိင်းမႂ်း ႁၢင်ႈၸႃႉတၢၼ်ႇလႂ်သေတႃႉ ၵဝ်မီးလုၵ်ႈၸၢႆး လဝ်းတၢၼ်ႇလႂ်လဝ်းၵေႃႈ ၵဝ်တေဢဝ်လုၵ်ႈၸၢႆးၵဝ် မႃးယူႇလူၺ်ႈလုၵ်ႈယိင်းမႂ်း ဢၢႆႈဢိူၺ်း။ တေႃႇမႂ်းတေၽွမ်ႉဢၢႆႈတင်းတူၵ်း။ ၽွမ်ႉၵႂႃႇ ၽွမ်ႉၵႂႃႇ။ မႂ်းမီးလုၵ်ႈၸၢႆး ႁၢင်ႈလီတၢၼ်ႇလႂ်သေတႃႉ ၵဝ်မီးလုၵ်ႈယိင်း ႁၢင်ႈၸႃႉၵေႃႈ မႂ်းတေလႆႈမႃးဢဝ်လုၵ်ႈယိင်းၵဝ်။ ၵဝ်မီးလုၵ်ႈၸၢႆးႁၢင်ႈၸႃႉ မႂ်းမီးလုၵ်ႈယိင်းႁၢင်ႈလီၵေႃႈ ၵဝ်တေမိူဝ်းဢဝ်လုၵ်ႈယိင်းမႂ်းႁႂ်ႈလႆႈ။ ၽွမ်ႉယဝ်ႉႁိုဝ်၊ ၽွမ်ႉယဝ်ႉ ၽွမ်ႉယဝ်ႉ။ ၽွမ်ႉၽႂ်တေဝႃႈ ပႆႇႁၼ်ၼႃႈမႄႈ သမ်ႉဝႃႈ ၶၢမ်ႇဢဝ်လုၵ်ႈႁဝ်းယူႇလူၺ်ႈၵၼ်ၼႆ ၼပ်ႉတေႃႇပေႇလူး ၸိူင်ႉၼႆမႃးၵေႃႈ ၵတိၼႆႉ မၼ်းၼႃႇၼေႃႈ မၼ်းၵႂႃႇ မၼ်းၵႂႃႇ လူဝႃႈသင်ၵေႃႈၵေႃႈ တင်းမၼ်းၼႆႉ တေဝႆႉမွၵ်ႇၵႃႈႁိုဝ်လႃႇ မိူဝ်ႈဝႃႈ တင်းမၼ်းဢဝ်ၼင်လိၼ်ဝႃႈလႄႈ ဢိင်သၼ်ႇလူႁိုဝ်လႃႇ သမ်ႉမၼ်းလႃႇ ဝႆႉလွႆလူင်သဝ်မိူင်းလႄႈ ပေႃးၼၼ်ၵေႃႈ လွႆလူင်သဝ်မိူင်း ပိူၼ်ႈဝႃႈယင်းၸၢင်ႈၵူဝ်ၼေႃႈလႃႇ။ ဝၼ်းလႂ်ၵေႃႈ ယင်းဝႃႈၸၢင်ႈလႅဝ် ဢဝ်ၼၼ်ႉလႃႇ ဝႃႈလႃႇ မိူဝ်ႈဝႃႈ ဢဝ်တူၼ်ႈၸႂ်ဝႃႈ ႁဝ်းလႆႈတွင်းဝႆႉၼႂ်းၸႂ် ယႃႇပေလိုမ်း ဢဝ်ၼႆႉႁဵတ်းဢၼ်မၼ်ႈမၼ်း ဢၢႆႈဢိူဝ်ႈ။ ၸႂ်ႈတႄႉ ၸႂ်ႈတႄႉ ၸူမ်းယဝ်ႉ ၸူမ်းယဝ်ႉ ဢူၺ်းၵေႃႉဢိူဝ်ႈ။ ပေႃးၵဝ်မီးလုၵ်ႈၸၢႆးၵေႃႈ ႁႂ်ႈမိူဝ်ႈလႂ် တဝ်ႈလုၵ်ႈယိင်းမႂ်း ဢၢႆႈတၢင်းဢွၵ်ႇ ဢဝ်မႃး မႂ်းမီးလုၵ်ႈၸၢႆးၵေႃႈ ပေႃးၵဝ်မီးလုၵ်ႈယိင်းတႄႉ ဢဝ်သုတ်ႉပွၵ်ႈပွင်းၵၼ် ၼွၼ်းၵႃႈတီႈႁႃသြႃႇ တပႄးလၢတ်ႈၵၼ်ၼႃႈ ယႃႇႁိုင်ၵိုင်ႇၵႂႃႇမိူဝ်းလႂ် သွင်ႁႃဝၼ်းလႅင်း ၵႅၼ်ႇပႅင်းၸႂ် ယႃႇၵၢတ်ႈမၼ်းၼင်ႇၵႂၢမ်းလၢတ်ႈၵၼ်ၵွၼ်ႇ။ ဝႆႉသွင်ၶႃၵွၼ်ႇ ၵၼ်လဵင်ႉသေဝူဝ်းၵႂၢႆးယဝ်ႉ ဝၼ်းငၢႆးဢပီႇၼႃႇ ဢဝ်ၸႂ်ပႅင်းတွၼ်း ၵေႃႈလွင်ႈသွင်မွၼ်းမျၢတ်ႈတၢႆယဝ်ႉ။ ဢၢႆႈတၢင်းဢွၵ်ႇၵေႃႈ ဢမ်ႇၸၢင်ႈဢၢႆႈတၢင်းတူဝ်၊ ဢၢႆႈတၢင်းတူဝ်ၵေႃႈ ဢမ်ႇၸၢင်ႈဢၢႆႈတၢင်းဢွၵ်ႇ။ ယူႇၸိင်ႇပႄႉ ၸိင်ႇဝႆႈၽႃႉပၢၼ်ပုတ်း ယႂ်ႇၵႂႃႇလွႆးလွႆး။ သႂ်ႇတီႈဢၢႆႈတၢင်းဢွၵ်ႇၵေႃႈ 15၊ ဢၢႆႈတၢင်းတူဝ် 14၊ ဢၢႆႈတၢင်းဢွၵ်ႇ 16၊ ဢၢႆႈတၢင်းတူဝ် 15၊ ဢၢႆႈတၢင်းဢွၵ်ႇ 17 ႁိုဝ်ၵေႃႈ ဢၢႆႈတၢင်းတူဝ် 16၊ ဢၢႆႈတၢင်းဢွၵ်ႇ 18 ၵေႃႈ ဢၢႆႈတၢင်းတူဝ် 17။ တႃႇတေၼင်ႇဝႃႈ မဝ်ႇၶႃႈၵၢင်လွႆးယဝ်ႉ။ ၵွႆးၵႃႈ ဢၢႆႈတၢင်းဢွၵ်ႇၵေႃႈ မီးတၢင်းမႆႈၵိၼ်ၶဵၼ်းၼႃႇပူၼ်ႉ ႁိူၼ်းမူၼ်းဢွၼ်ႇၽႃႇတွႆႇလႆႈပုၺ်ႇ လႄႈလႆႈတၢင်းၵူဝ်လူၺ်ႈၵေႃႉၼိုင်ႈ။ ၼႆႉ ၵမ်းဢသၢၵ်ႈၶႃႈ ယႂ်ႇမႃးတႃႇသုင်မႃး ၽိူဝ်ႇမၼ်းၼႆႉယဝ်ႉလႄႈ ဢၢႆႈတၢင်းဢွၵ်ႇၸွင်ႇ ဢသၢၵ်ႈမၼ်းလႆႈ 18 ပီယဝ်ႉ တၢပ်ႈမေးၵေႃႉၼိုင်ႈယဝ်ႉ ၵမ်းၼႆႉ ဢၢႆႈတၢင်းတူၵ်းၼၼ်ႉၵေႃႈ ဢသၢၵ်ႈမၼ်းလႆႈ 17 ပၢႆ 18 ယဵပ်ႇၶဝ်ႈမႃးၵေႃႈ တၢပ်ႈမေးၵေႃႉၼိုင်ႈယဝ်ႉ ၵမ်းၼႆႉ လႆႈမေးၼင်ႇၵၼ်ယဝ်ႉၼေႃႈ ဢၢႆႈသွင်ၵေႃႉၼႆႉ ဢၢႆႈမိၵ်ႉသူၺ်ႇလီၵၼ်ၼႆႉ ၵွႆးၵႃႈၵူၼ်းႁဝ်းၼႆႉ မိူဝ်ႈပႆႇပဵၼ်ႁိူၼ်းပဵၼ်ယေး မိူဝ်ႈပႆႇမီးမေးၼႆႉတႄႉ ၶမ်ၸိူင်ႉၼႆလူးယူႇ။ ၵူၺ်းၵႃႈ ပဵၼ်ႁိူၼ်းပဵၼ်မေးၽႂ်ၵေႃႈ ပဵၼ်ႁိူၼ်းပဵၼ်ယေးၽႂ်ၵေႃႈ လူဝ်ႇႁဵတ်းၵၢၼ်လဵင်ႉမေးလႄႈ ဢမ်ႇၸၢင်ႈၶမ်ၸိူင်ႉၼႆလူးၵၼ်ယဝ်ႉ၊ ဢမ်ႇသူႈႁၼ်ၵၼ်ယဝ်ႉ၊ ၵႂႃႇႁႆႈၵေႃႈ ဢမ်ႇသူႈၺႃးယဝ်ႉ၊ ၵႂႃႇၼႃးၵေႃႈ ဢမ်ႇသူႈႁူမ်ႈၵၼ်ယဝ်ႉ။ ၵမ်းၼႆႉ ဢၢႆႈတၢင်းဢွၵ်ႇၵေႃႈ ႁဵတ်းၵၢၼ်တၢင်းဢွၵ်ႇ၊ ဢၢႆႈတၢင်းတူၵ်းၵေႃႈ ႁဵတ်းၵၢၼ်တၢင်းတူၵ်း၊ လဵင်ႉႁိူၼ်းလဵင်ႉယေးလဵင်ႉမေး ႁင်းၽႂ်ႁင်းမၼ်း ၵူႈဝၼ်းၵူႈၶိုၼ်း၊ ၽူႈတိုၼ်းဢမ်ႇၽၢတ်ႇဢမ်ႇယၢၼ် ၽႂ်ၵေႃႈၵူဝ်ၽၢၼ် ၵူဝ်ဢမ်ႇလႆႈသႂ်ႇတွင်ႉလႄႈ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈၸဝ်ႈႁွင်ႉၶုၼ်ယွၼ်းၵေႃႈ ထုၵ်ႇလႆႈသႂ်ႇ ထုၵ်ႇလႆႈသၢမ်းထၢမ်းလႄႈ ၶႃႈၵေႃႈ ၸင်ႇလႆႈၶတ်းၸႂ်ၵျူဝ်းၵျႃး တႃႇဝူၼ်ႉၽူၼ်ၽွၼ်း တွၼ်ႈလႆႈလဵင်ႉႁိူၼ်းလဵင်ႉယေး ႁင်းၽႂ်ႁင်းမၼ်းယူႇယဝ်ႉ။ ယဝ်ႉ ပေႃးဝႃႈလႆႈမႃးၼႃႈ တင်း 2 ပီ 3 ပီမႃးတႄႉ ၵမ်းၼႆႉ ဢၢႆႈတၢင်းဢွၵ်ႇၼႆႉ ၶႃၽူဝ်မေးၼႆႉ ၸင်ႇလႆႈၸပ်းတွင်ႉပႃးတူဝ်မႃးယဝ်ႉ ၵမ်းၼႆႉ။ ၵူၺ်းၵႃႈ မေးမၼ်းတႄႉ ပဵၼ်ၵေႃႉမၢၼ်ႈလႆႈ ၽူဝ်မၼ်းတႄႉ ဢမ်ႇမၢၼ်ႈၵေႃႈ ယူႇဝႃႈ ၶႃၽူဝ်မေးမၢၼ်ႈၼႆ ယူႇဝႃႈ ၽူဝ်မၼ်းပႃး ၽူဝ်မၼ်းၽွင်ႈႁႃႉ ယူႇဝႃႈၼႆ။ ၽူဝ်မၼ်းတႄႉ ဢမ်ႇမၢၼ်ႈ မေးမၼ်းၼႆႉ မၢၼ်ႈဢဝ်ၼႃႇ။ ဢဝ် ၵမ်းၼႆႉ ပေႃးဝႃႈမၢၼ်ႈမႃးၼႆၵေႃႈ ဢေႃႈ ၵမ်းၼႆႉ တေမီးလုၵ်ႈယဝ်ႉ ၵျႃႉယဝ်ႉ ဝႃႈၼႆမႃး။ ၵမ်းၼႆႉ မီးလုၵ်ႈယဝ်ႉ။ ၵူၺ်းၵႃႈ ဢၢႆႈတၢင်းတူၵ်းၵၼ် မေးမၼ်းတေပႃးမၢၼ်ႈ ပႃးမၢၼ်ႈၵေႃႈ ဢမ်ႇႁူႉၵေႃႈလႆႈ ဝႃႈၼႆလႄႈ။ ၼႆၵေႃႈ မၢၼ်ႈၸူမ်းၸူမ်းသိူဝ်းသိူဝ်း ဝႃႈတေမီးလုၵ်ႈၵျႃႉ ဝႃႈၼႆလူးၼေႃႈမႃး။ 2 လိူၼ်တၢမ် 3 လိူၼ်ၼႆႉ 4 လိူၼ် 5 4 လိူၼ်ၵေႃႈဝႃႈ 5 လိူၼ်ၵေႃႈတူၵ်း 6 လိူၼ်ၵေႃႈထိုင်မႃး 7 လိူၼ်ၵေႃႈႁိုင် 7 လိူၼ်ၵေႃႈႁိုင် 8 လိူၼ်ၵေႃႈႁိုင် 9 လိူၼ်ထိုင်မႃး 10 လိူၼ် ၵိူတ်ႇတႄႉ ၵမ်းၼႆႉ ၼၢႆးတၢင်းဢွၵ်ႇၼႆႉ ၵိူတ်ႇလုၵ်ႈမႃးၼႃႇ။ ၵိူတ်ႇမႃးသမ်ႉပဵၼ်လုၵ်ႈၸၢႆးဝႃႈ၊ ၵိူတ်ႇမႃးသမ်ႉပဵၼ်လုၵ်ႈၸၢႆး လၢႆးလင်လမ်ၽိတ်းဝႃႈ ၵမ်းၼႆႉ။ ၵိူတ်ႇမႃးသမ်ႉပဵၼ်လုၵ်ႈၸၢႆး လၢႆးလင်လမ်ၽိတ်း သီၶျူဝ်းၽိတ်းတၢင်ၵေႃႈ သူၺ်ႇဢဝ်မႆႈၼႃႇ၊ ႁူၵေႃႈလူၺ်ႈဝႃႈ ၵမ်းၼႆႉ။ ဢမ်ႇႁၢင်ႈလီယဝ်ႉၼႃႇ။ တိုၼ်းႁၢင်ႈလီဢႃႈ။ ၵမ်းၼႆႉ ၵွႆပႃဝႆႉမႃး သမ်ႉဝႃႈတႃမၼ်း ႁၼ်လႆႈၵႂႃႇလူး၊ မွတ်ႇမွတ်ႇမႃး တီႈမိူဝ်ႈၼႂ်းတွင်ႉၼေႃႈ မႃးၼႆၵမ်းၼႆႉ သမ်ႉဝႃႈႁၼ်ၼၢင်းမိူင်းၵူၼ်းၼႆၵႂႃႇ။ ဢူႈမႄႈၶဝ်ၵေႃႈ ဢမ်ႇၸႂ်ႈႁိုဝ် ၼႆဝႃႈ။ လုၼ်ႈယဝ်ႉ လုၼ်ႈယဝ်ႉ လုၼ်ႈယဝ်ႉ။ ၼင်ႇၼၼ်ၼႆႉ ၵိူတ်ႇမႃးမီးလုၵ်ႈၸၢႆးဢွၼ်ႇၵေႃႉၵေႃႈ ႁၢင်ႈၸႃႉပႃႇယၢတ်ႇ။ ဢူဝ်း ယႂ်ႇမႃးတႄႉ ၶဝ်ႈၵၢတ်ႇၵေႃႈၵၢတ်ႇဝႆႉၼႆ ၶဝ်ႈပွႆးၵေႃႈပွႆးဝွတ်ႈဢိူဝ်ႈၼႆ။ ဢလူဝ်း လိူဝ်သေၼၼ်ႉ ၵႃႈပၢႆတႃ တႃမၼ်းယင်းဢမ်ႇမီးလူးၵွၼ်ႇၼႆ။ ၶိုၵ်ႉယဝ်ႉ ၶိုၵ်ႉယဝ်ႉ ၼႆမႄႈ။ ယဝ်ႉ ၵမ်းၼႆႉ ၼၢႆးတၢင်းတူၵ်းသမ်ႉမၢၼ်ႈဝႃႈမႆႈ။ ပေႃးၼၢႆးတၢင်းတူၵ်းသမ်ႉမၢၼ်ႈ ၸၵ်းပတိသၼ်ႇထေႇတႄႉမႆႈ။ ထိုင်မႃးတၢၼ်ႇၼႂ်ၼႆႉ ႁႂ်ႈမႃးတၵ်ႉၽူဝ်မၼ်းဝႃႈ ႁႃၵိၼ်ၶဝ်ႈမႆႈ။ သူဝႃႈသူ ၼႆဝႃႈ။ ဢီႈသင်ဢေႈ သူၶႂ်ႈထၢမ်ႁဝ်းၸိူင်ႉႁိုဝ်သူ။ ၵူၺ်းၵႃႈ ႁဝ်းမီးမၢင်ႇၵထႃႉ ႁဝ်းၶႂ်ႈတႃႉသူ တွင်းသူ ၵႄႈလႆႈႁႃႉ ၵႂၢမ်းႁဝ်းသူ။ ၵႄႈလႆႈၵႂၢမ်းဢေႃႈ။ မီးယိင်းတၵ်ႉၵူၼ်းၸၢႆးဝႃႈ ဢမ်ႇႁူႉလၢႆးမဵဝ်း ဢမ်ႇၸႂ်ႈၵႃႈ။ တီႈၵေႃႈ ၵူၼ်းၸၢႆးလၢႆးမေႃ ႁဵတ်းၼမ်သူၵႃႈ။ ၸၢႆးႁိုဝ် တၵ်ႉၼႄႁဝ်းတူၺ်းလႄႈ ႁဝ်းမီးပိၺ်ႇၺႃႇ ပၼ်ႁႃၸိူင်ႉႁိုဝ် သူၶႂ်ႈတၢႆ ႁဝ်းၵေႃႈတၢႆလႄႈ ႁဝ်းၵူၼ်းၸၢႆးတၢၼ်ႇၵႄႈလႆႈမီးၵႃႈ ၼႆဝႃႈ။ ပေႃးသူၶႂ်ႈၵႄႈလႆႈၼႆၵေႃႈ ႁဝ်းတေလၢတ်ႈၼႄသူ ႁဝ်းတေတႃႉတူၺ်းသူ ၼႆ တႃႉတူၺ်းလႄႈ။ ပေႃးတူဝ်မၼ်းမႃး သမ်ႉႁၼ်ယူႇ၊ ပေႃးတူဝ်မၼ်းမႃးၼႆ သမ်ႉႁၼ်ၼႆ ယင်းဢႃႈ ပေႃးတူဝ်မၼ်းမႃး သမ်ႉႁၼ်၊ ပေႃးတူဝ်မၼ်းမႃး သမ်ႉႁၼ် ပဵၼ်သင်ဢႃႈသူ။ ဢေႃႈ မၼ်းၵေႃႈ ၵႆႉယၢပ်ႇသူၵေႃႈ ၸိူင်ႉၼႆၵေႃႈ မႃးတၵ်ႉၵၼ်ဝႃႈ ဢေႈ ပိူၼ်ႈယိၼ်းမႃး ပိူၼ်ႈယိၼ်းမႃး ပေႃးၽင်ႉဢဝ်မႃးၵေႃႈ ဢီႈသင်လႃႇ ယိင်ႈသုမ်းၸေးလႃႇ။ ပေႃးတူဝ်မၼ်းမႃး သမ်ႉဝႃႈဢမ်ႇႁၼ်ဝႃႈ၊ ပေႃးတူဝ်မၼ်းမႃး သမ်ႉဝႃႈႁၼ်ၼႆ ၸၢင်ႈပဵၼ်သင်ဢႃႈ။ မၼ်းပဵၼ်ၵူၼ်းတႃမူဝ်းသူၵေႃႈ မၼ်းပဵၼ်ၵူၼ်းထဝ်ႈ။ ပေႃးတႃမၼ်းမူဝ်းယဝ်ႉ မၼ်းဢမ်ႇႁၼ်။ ပေႃးတႃမၼ်းမူဝ်း မၼ်းႁၼ်ယူႇဝႃႈၼႆ။ ၸႂ်ႈႁႃႉသူ။ ၸႂ်ႈ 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 ၸႂ်ႈ။ ယင်းၸႂ်ႈဢီးလၢၼ်သူဝၢင်း ၸႂ်ႈဢီးလၢၼ်ႁဝ်းဝႃႈၼႆ။ ၸႂ်ႈသူ ဢမ်ႇၸႂ်ႈ။ ယင်းဢႃႈ ပိူၼ်ႈဝႃႈၼႆ ပေႃးၸီးမိူင်းဢႃႈ ဢေးၼႆႉ ဢေးၼႆႉ ပေႃးတႃမၼ်းမူဝ်း ပေႃးတူဝ်မၼ်းမႃးၼႆဝႃႈ သူၶႂ်ႈႁူႉ။ ပေႃးတႃမၼ်းမူဝ်း ပေႃးတူဝ်မၼ်းမႃးၼႆဝႃႈ ပိူၼ်ႈဝႃႈၼႆ သူၶႂ်ႈႁူႉ။ ပေႃးတႃမၼ်းမူဝ်း ႁၼ်ၼႆဝႃႈ တေႃႈဝႃႈ ပေႃးတူဝ်မၼ်းမႃး ဢမ်ႇႁၼ်ၼႆ၊ ပေႃးတႃမၼ်းမူဝ်း သမ်ႉႁၼ်ၼႆဝႃႈ၊ တေႃႈဝႃႈ ပေႃးတူဝ်မၼ်းမႃး သမ်ႉႁၼ် ဝႃႈၼႆ ပဵၼ်ဢၼ်ၼႆ။ ၸႃႉ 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 ၸဝ်ႈပဵၼ်ဢၼ်လႂ်လႃႇ ထိုင်သူဢမ်ႇလၢတ်ႈၼႄႁဝ်းလႃႇ။ ဢၼ်ႁဝ်းထၢမ်သူၼႆႉ သူဢမ်ႇၵႄႈလႆႈႁႃႉသူ။ မဝ်ႇၵႄႈလႆႈ မဝ်ႇၵႄႈလႆႈၼၢင်း မဝ်ႇၵႄႈလႆႈ။ ပေႃးသူဢမ်ႇၵႄႈလႆႈၵေႃႈ ႁဝ်းတေမွၵ်ႇသူ မဵဝ်းမၼ်းသူၵေႃႈ တီႈယူႇလႃႇ။ ပေႃးတူဝ်မၼ်းမႃး ဢမ်ႇႁၼ်ၼႃႇ။ ပေႃးတူဝ်မၼ်းမႃး သမ်ႉႁၼ်ၼႃႇ။ မိူဝ်ႈလဵဝ်ၼႆႉ ႁဝ်းမႃးၼေႃႈလူးသူ ႁဝ်းမႃးၼေႃႈလူး မႃးၼႆဝႃႈၼၼ်လႃႇ။ မိူဝ်ႈတူဝ်မၼ်းပႆႇမႃးၼႆႉ လိူၼ်ပူၼ်ႉလိူၼ်ပၢၼ်ႉ ႁဝ်းႁၼ်ယူႇလူး။ မိူဝ်ႈတူဝ်မၼ်းမႃး မီးၼႂ်းပုမ်ႁဝ်းၼႆႉ ႁဝ်းဢမ်ႇႁၼ်ၼေႃႈ မၼ်းလိူတ်ႈယဝ်ႉလႄႈ သူဝႃႈ။ ပေႃးတူဝ်မၼ်းမႃးတႄႉ ႁဝ်းႁၼ်ယူႇၵူႈလိူၼ် သူၶႂ်ႈႁူႉ။ မိူဝ်ႈလဵဝ်ၼႆႉ တူဝ်မၼ်းမႃး မၼ်းႁၼ်ယဝ်ႉ ႁဝ်းမႃးယဝ်ႉဢႃႈ။ ပဵၼ်ၼၼ်ၼေႃႈ ပဵၼ်ၼႆ ႁႃႉ ယၢပ်ႇတႄႉ။ ယိင်ႈဝႃႈ သူပဵၼ်ၵူၼ်းၸၢႆး တေမေႃလၢႆလၢႆး တေႁူႉႁဝ်းၼႆလႃႇသူ။ မၼ်းမိူၼ်ၵၼ် ၵူၼ်းၸၢႆးလႄႈမႄႈယိင်း သူလိင်းႁွႆႈၵူၼ်ႈလူး။ ၶဝ်ၵေႃႈလႆႈလၵ်းသူ ၼၼ်ႉလႄႈ။ မႃးယဝ်ႉ ၵမ်းၼႆႉမႃးယဝ်ႉ ၼၢႆးတၢင်းတူၵ်းၵေႃႈ မီးမႃးၵႃႈဢူၵ်းၵၢင် ၸႂ်ယႂ်ႇမႃးလွႆးလွႆးၵေႃႈ ၽၵ်းငႃႈၽႃႉ ၽၵ်း ယႂ်ႇမႃးလွႆးၵေႃႈ ႁူမ်ႈၽၵ်းပႃး တုမ်ႇပုမ်ၵွင်ယဝ်ႉ။ ၼၢႆးတၢင်းတူၵ်းၵေႃႈ ပုမ်မၼ်းၵေႃႈယႂ်ႇ သူတ်ႇတႄႉၼႃႇဝႃႈ ထိုင်ပွင်လိူၼ်တမ်းမႃးယဝ်ႉ 2 လိူၼ် 3 လိူၼ်ၵေႃႈ မိူၼ်ၼင်ႇၵႂၢမ်းၶၢၼ်ယဝ်ႉ။ 4 လိူၼ် 5 လိူၼ် လွႆးလွႆး ဢမ်ႇၵၢင်ႉယၢၼ်ယႂ်ႇထွၼ် 6 လိူၼ် 7 လိူၼ် 8 လိူၼ် လႆႈထိုင်မႃးယဝ်ႉယႃႇ 8 လိူၼ် 9 လိူၼ် တႄႉၼႃႇဝႃႈ ၶႄႇၶႄႇ ပုမ်ၵႂ်ႈပီႈပွင် သႂ်ႇမႃး 10 လိူၼ်တႄႉ သႂ်ႇမႃး 10 လိူၼ်တႄႉ ၵိူတ်ႇပႃးၶႃႈဝၼ်းလီ ၸႃႇၼႃႇၸၢင်ႇမွၼ်းၼၢင်းၵၢင်ၶၢဝ်ၵေႃႈ ယႃႇၼႃႇသေ ပုမ်သႅင်လႃႇၽေး ဢွၵ်ႇၵႃႈၼႆႉလႄႈ ၵိူတ်ႇပဵၼ်လုၵ်ႈယိင်းမႄႈတႄႉဢေႃႈ။ သမ်ႉၵိူတ်ႇပဵၼ်မႄႈယိင်းဝႃႈၵမ်းၼႆႉ ဝႆႉတူဝ်ၵူမ်ႈတွႆႇၼွႆႉ ႁၢင်ႈၸွႆႈၽၢင် ဢသႂ်ႇၽႅၼ် ပေႃးဢၢမ်းယိူင်ႈမိူၼ်ၶမ်းသွၼ်းတေႃႇ ႁၢင်ႈလီတႄႉၼင်ႇဝႃႈ မိူၼ်ၼႃႇ ပေႃးတၼ်းလုၵ်ႈလိူၼ်ပေႃႇပဵၼ် ပေႃးတၼ်းလုၵ်ႈလိူၼ်ပေႃႇ ၼႂ်းဝၢင်းၵုၼ်ၸုၼ် မၼ်းပဵၵ်ႉဝႆႉထူၼ်ႈ လႃႈပႃႉတင်ႈတႄႇသေ ၶႃႈတႄႉတႄႉဝႃႈဝႃႈ တူၺ်းၼႃႈပေႃးတၼ်း ပေႃးယိူင်ႈ ပေႃးၼင်ႇယိူင်ႈ လိူၼ်ၼႃႈပေႃႇ ၽွင်းမိူဝ်ႈယၢမ်းသႂ်ႇယဝ်ႉ ၸႃႇၼႃႇသင်ယၢမ်းမႃးၼၼ်ႉ ပဵၼ်ၼၼ်လဝ်ႈတွၼ်း ဢမ်ႇမီးၽႂ်တႅၵ်ႈလႆႈ ႁႂ်ႈၵွမ်ႈပေႃးမေႃႁႆႈဝႃႈ။ ၵိူတ်ႇပဵၼ်လုၵ်ႈယိင်းမႃး ႁၢင်ႈလီဝႆႉ လႃႈပႃႉတင်ႈတႄႇၶႄႇၶႄႇလဝ်ႈၼႃႇဝႃႈၵမ်းၼႆႉၼေႃႈ။ တွင်ႉၶႂ်ႈၵိၼ်ၵေႃႈ ဢမ်ႇပေႃးမေႃႁႆႈ၊ တွင်ႉမႆႈၵေႃႈ ဢမ်ႇပေႃးမေႃႁွင်ႉ။ လႄႈ ၵမ်းၼႆႉ ဝႃႈငၢႆႈထွမ်ႇၵႂၢမ်းၼႃႇ၊ ဢမ်ႇပေႃးလႆႈသင်ႇသွၼ်သုင်းမႃး၊ ပေႃးမၢင်ပွၵ်ႈ တေၸႃႉမႃး ဢီးဢီး မႄႈၵေႃႈ ယႂ်ႇမေႃလုၵ်ႈယိင်း မႄႈၼႆႉၵေႃႈ ယဵၼ်လူင်ၵႂႃႇ၊ ယႂ်ႇမေႃလုၵ်ႈယိင်း ပေႃႈၼႆႉၵေႃႈ ယဵၼ်လူင်ၵႂႃႇ။ ထွမ်ႇၵႂၢမ်းၼႃႇ ဢမ်ႇလႆႈလႃႇ ဢမ်ႇလႆႈပွင်ႉ ဢမ်ႇလႆႈႁွင်ႉ ဢမ်ႇလႆႈၶႃႈ ဢမ်ႇလႆႈဝႃႈ ပႃႉပေႃႈမႄႈ ဢမ်ႇလႆႈဢဝ်မီႈလွၵ်ႇ သိူဝ်ႈလွၵ်ႇ ဢမ်ႇလႆႈပူပၢတ်ႇလွၵ်ႇ ဢမ်ႇလႆႈသင်ယွၵ်ႇ ယဵၼ်တိၵ်းတိၵ်း။ ယႃႇမေႃလႆႈၶမ်းမႄႈၸဝ်ႈၼႆႉၵေႃႈ ယဵၼ်ၵႂႃႇၵမ်းလဵဝ်။ ယဝ်ႉ လုၵ်ႈဢၢႆႈတၢင်းဢွၵ်ႇလႆႈၵႂႃႇ ပေႃးဝႃႈမၼ်းလႆႈႁႆႈၼႆၵေႃႈ တၼ်းသႂ်ႇမၼ်းတေၶၢတ်ႇ ႁႆႈ မႄႈၶဝ်ၵေႃႈၸင်း လုၵ်ႈၶဝ်ၵေႃႈၸင်း လႃႇၵမ်းလႂ်ၵေႃႈ ထၢမ်ႁႃၽိူဝ်ႇမႃးၵိၼ်ၼႆႉ ၽိူဝ်ႇမႃးၵိၼ် ၽိူဝ်ႇမႃးယမ်ႉၼႆႉ ၽိူဝ်ႇမႃးယၵ်ႉ ၽိူဝ်ႇမႃးႁၵ်းၼႆႉၼေႃႈ။ ပႅတ်ႈလၢႆ တၢႆၵေႃႈၼၢၼ်း တၢႆမူၺ်ႉၵေႃႈၼၢၼ်းမူၺ်ႉ မွတ်ႇ မွတ်ႇၵေႃႈၼၢၼ်းမွတ်ႇ။ ထႃႈၼၢၼ်းထွတ်ႇၸႂ်မႂ်း ပေႃးပဵၼ်တၢၼ်ႇၼႆႉ ၶႂ်ႈၵေႃႈမႂ်းႁႆႈႁၢႆႉ တႃမႂ်းၵေႃႈဢမ်ႇႁၼ်မိူင်းၵူၼ်း လမ်လႆႈလမ်သၽေႃးတၢႆၶၼ်မီး ဢီႈသင်ၸီႉမႂ်းၼႆႉၵေႃႈယဝ်ႉ ၼႆဝႃႈ လူဝ်ႇလုမ်းလႃး လူဝ်ႇလုမ်းလႃး ၶႂ်ႈတၢႆ မိူဝ်ႈလႂ်တၢႆ တၢႆၵေႃႈဢမ်ႇလူဝ်ႇသေလၢႆ တၢႆၵေႃႈဢမ်ႇမီးလူမ်းႁႆႈ ၶွင်ယိင်ႈလုၵ်ႈၸိူင်ႉၼႆၼႆႉ ပွႆႇပီႈပႅတ်ႈၸွမ်းႁိမ်းၽီၽႆးၼၼ်ႉၼႆႉ ဢေႃႈ ဢမ်ႇပေႃးသူႈဢမ်ႇတူၺ်း ဢမ်ႇပေႃးလီႁၵ်ႉ ဢမ်ႇပေႃးလီၸူမ်း ၼုင်ႈၵေႃႈ တေလႆႈပၼ်ၵိၼ်တၢၼ်ႇတၢၼ်ႇ လႃႈလႃႈ ပၼ်ၵိၼ်ၵေႃႈဢမ်ႇဝႃႈ ၵေႃႈမႃးယၵ်ႉတူၺ်းၼႃႈမၼ်း ထုၵ်ႇၸႂ်ၼႃႇ။ ဢလူဝ်း ၵမ်းၼႆႉ ပီႈၼၢင်းၵေႃႈ ယႃႇယႃ ၼႆဝႃႈ တႃမၼ်းႁၼ်ၼႆ တေပွႆႇတၢႆ တေႃႇၸိူဝ်းပူၼ်ႉဝူၼ်ႉ ၼႆဝႃႈ။ သမ်ႉပေႃးသူႈပီႈၼၢင်းၵေႃႈ ၵွႆးၵႃႈ မၢင်ပွၵ်ႈၵေႃႈ ပဵၼ်ႁူႉလႆႈ ပဵၼ်တီႈဢိတ်းတီႈဢီႈ မၢင်ပွၵ်ႈၵေႃႈ ၶီႈမၼ်းႁႄႉ ပေႃးၶီႈမၼ်းႁႄႉ မႄႈၶဝ်သမ်ႉဝႃႈ ၸၢႆးႁိူဝ်ႈ ၼႆဝႃႈ ဢဝ်ယႃႈမႃးပၼ်ၼႆလႄႈ သူၼႆႉ ဢူႈၶဝ်သမ်ႉၵေႃႈ ဢဝ်မၢၵ်ႇၶၢင်မႃးပၼ်ၵိၼ်ဝႃႈ ၵမ်းၼႆႉ သၵ်းၶိုၼ်းၼႆႉၼႃႇ။ ပေႃးမၢၵ်ႇၶၢင်မႃးပၼ်ၵိၼ်ၼႆ ၵမ်းၼႆႉ ၶီႈႁႄႉၼၼ်ႉ ဢဝ်ဢၼ်ယဝ်ႉၵၢင်ႁႄႉ ပႄႉသဵင်ႈသဵင်ႈလႄႈ ၵိုၼ်းဢၼ်ၵႅၼ်ႇဝႆႉ မႃးၵႅၼ်ႇႁႄႉၼႆႉ ၼႆဝႃႈ ဢိူဝ်ႈ ၼႆႉ ၼႆႉ မၢင်ပွၵ်ႈၵေႃႈ သမ်ႉပေႃႇလူမ်းငၢၼ်းၵေႃႈ တေဝႃႈလႃႈ ပေႃႇၼႆႉ ပေႃးပေႃႇလူမ်းငၢၼ်း တေဢဝ်သင်ပၼ်ၵိၼ်လႃႇ ဢဝ်သူမ်ႈမႃးမႅင်ၵိၼ်ၼႃႇ ၼႆ။ ဢဝ်သူမ်ႈပႄႉလူမ်းငၢၼ်း ပႄႉၵမ်းၼႆႉ သမ်ႉဢဝ်ၶႅၼ်းၼႆ ၼႆဝႃႈ။ ၵျႃႉတႄႉၼႆ ဝႃႈၼႆဝႃႈ။ မၼ်းသူပဵၼ်ၼင်ႇလူၵ်ႈၽီဝႆႉပုၼ်ႈၵေႃႈလႄႈ ပီႈလူၵ်ႈၵေႃႈ ပီႈလွၼ်ႉၵွၼ်ႇၵေႃႈ ၸႂ်ႈဢိူဝ်ႈ။ မၢင်ပွၵ်ႈၵေႃႈ ပုမ်မၼ်းၵႂ်ႈ ပုမ်မၼ်းပွင်းၵေႃႈ တူၵ်းတူၵ်းမႃး ပိုၵ်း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  ၶိုၼ်းၼႆၵေႃႈ ပုမ်ၵႂ်ႈ ပုမ်ပွင်း တေဢဝ်ပၼ်ၵိၼ်လႃႇ ဢဝ်မၼ်းလႅင်မႃးပၼ်ၵိၼ်လႃႇ။ ပေႃးမၼ်းလႅင်မႃးပၼ်ၵိၼ်လႄႈၵေႃႈ ထၢင်ႇဝႃႈ ပုမ်တေပွင်းထႅင်ႈ တေၵႅၼ်ႇထႅင်ႈမႃး တူတ်းလႄႈ ထူတ်ႉ ထူတ်ႉႁႂ်ႈၵေႃႈ မႅၼ်ႈၶႅၼ်ႇ ၶႅၼ်ႇ လႆႈ ၶႅၼ်ႇလႆႈဝႃႈ ၵေႃႈထၢင်ႇဝႃႈတေတၢႆ ၶႂ်ႈမၼ်းတၢႆလႄႈ ပၼ်ၵိၼ်ၼႃႇ တၢႆ ဢမ်ႇတၢႆ တိုၼ်းတၢႆလႃးလႃး ဝႆႉႁႂ်ႈ ယႂ်ႇမႃး ယႂ်ႇမႃး ၵူႈဝၼ်းၵေႃႈ လဵၵ်ႉၵႂႃႇလူး ၸၢႆးႁိုဝ်လႃႇ ဝၼ်းယဝ်ႉဝၼ်း လိူၼ်ယဝ်ႉလိူၼ် လိူၼ်ယဝ်ႉလိူၼ် 2 လိူၼ် 4 လိူၼ် 8 လိူၼ် မႃးဢႃႈ ၼႆႉၵူႈတီႈၽႆးလႄႈ ၵိၼ်ၵေႃႈၵႃႈၼၼ်ႉ ၼွၼ်းၵေႃႈၵႃႈၼၼ်ႉ ယူႇၵႃႈၼၼ်ႉ တီႈၼင်ႈထုၵ်ႇၼင်ႈထူဝ်း တီႈမိူဝ်ႈလဵၵ်ႉ တေႃႇပေႃးယႂ်ႇၼႆႉ တႄႉၽၵ်းၵေႃႈ လိုမ်းတဵင်တဵင် ဢမ်ႇၸႂ်ႈတီႈပိူၼ်ႈ။ မၼ်းႁၢင်ႈၸႃႉၼႃႇ မႆႈပီးၵူၼ်းပီးလီၼႃႇဝႃႈ။ ၵွႆးယႂ်ႇၵွႆးပီး ၵွႆးယႂ်ႇၵွႆးပီး ပီးဢဝ်ပီးပၵ်းၵူၺ်း ဢမ်ႇလီႁၵ်ႉ ပီးလီတင်းဝႆႉၵမ်းလဵဝ်။ ပီးၵူၼ်းလိုမ်းတဵင်တဵင်ဝႆႉၵမ်းလဵဝ်။ ဢႃႈ လူဝ်ႇ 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 ႁူဝ်ပေႃးသုၵ်ႉၸီႉၸီႉ ပီးတီႈပီးဝႃႈ။ ၼႃၵေႃႈဢမ်ႇပၢၵ်ႇ တၢင်ၵေႃႈႁူႉမၼ်းမီး ပီးၵူၼ်းမၼ်းတီႈ ႁႂ်ႈယူႇလီၵိၼ်ဝၢၼ် သမ်ႉၸၢင်ႈႁႂ်ႈလူပိၺ်ႇၺႃႇထၸ သမ်ႉမီးသင်သေမဵဝ်း တူဝ်ၵေႃႈမဵၼ်ၶဵဝ် ဢၼ်မေႃလဵၼ်ႈမီးလႃႇ မႃလဵၼ်ႈမႅဝ်းၵေႃႈ လဵၼ်ႈတင်းဝၼ်းတင်းဝၼ်းၼႃႇ ၸဝ်ႈဢိူၺ်း ၸဝ်ႈလဵၼ်ႈတဝ်ႈဢေႈ လဵၼ်ႈထၢၼ်ႇမီးဢေႈ။ ၼႆႉၶဝ်ၵေႃႈ မၢင်ဝၼ်းၵေႃႈ ဢၢပ်ႇၼမ်ႉပၼ်ဢေႈ 7 ဝၼ်း ဢၢပ်ႇပၼ်ပွၵ်ႈ 1 လိူၼ် ဢၢပ်ႇပၼ်ပွၵ်ႈ 2 လိူၼ် ဢၢပ်ႇပၼ်ပွၵ်ႈဢေႈ။ ၽိူဝ်ႇသိူဝ်မၼ်း ယူႇႁိမ်းၾႆး ၶႆးမၼ်းၵေႃႈ သမ်ႉၼမ်၊ ၽိူဝ်ႇသိူဝ်မၼ်းလမ် သမ်ႉၵေႃႈထၢၼ်ႇမီး။ လူဝ်ႇပူႇရႁၢင်ႈၸႃႉၼႆႉ သုတ်းတီႈၵႃႈၼၼ်ႉၵေႃႈ မၼ်းၸၢင်ႈမီးၵႃႈလႂ်ဢိတ်းလဵဝ်ၼေႃႈ။ သၢၵ်ႈလႆႈမႃး 2 ၶူပ်ႇ လၢမ်းတၢမ် 3 ၶူပ်ႇ လွႆးလွႆးၵေႃႈ ဢမ်ႇၸႂ်ႈဢိူဝ်ႈလႃႈလႃႈလႄႈ ဢမ်ႇတၢႆၵေႃႈ ဢမ်ႇၸၢင်ႈ ငႃႈၽင်လိပ်းမၼ်းၼင်ႇၵဝ်ႇဢႃႈ။ မၢင်ပွၵ်ႈၵေႃႈ ၵႂႃႇၸွမ်းမႄႈၵၢပ်ႇၼမ်ႉၵေႃႈ ၸၼ်တိၼ်သိၼ်မႄႈၵႂႃႇ၊ မၢင်ပွၵ်ႈၵေႃႈ ၵႂႃႇၸွမ်းဢူႈၵၢပ်ႇၼမ်ႉၼႆႉၵေႃႈ ၸၼ်တိၼ်ၵူၼ်ႈဢူႈၶွင်ၵႂႃႇ။ ၵႂႃႇဢၢပ်ႇၼမ်ႉဢၢပ်ႇၼွင်ၼႆႉၵေႃႈ ဢဝ်ယုပ်ႈယၢပ်ႈႁေ ပေႃးၶႂ်ႈၼႆၵေႃႈ လႆႈၶိုၼ်းမႃးဝႆႉႁိူၼ်းၼႆႉ ယူႇႁဵတ်းၼၼ်တႄႉတႄႉၼႆႉ မၼ်းၵေႃႈယႂ်ႇတႄႉတႄႉ မၼ်းဢဝ်ၶတ်းၸႂ်ယႂ်ႇ မၼ်းယူႇလၢႆငဝ်ႈ။ ဝၼ်းၵေႃႈၼႅတ်ႈယႂ်ႇဝၼ်း ဝူင်ႈၼႅတ်ႈယႂ်ႇဝူင်ႈ လိူၼ်ၼႅတ်ႈယႂ်ႇလိူၼ် 1 ပီၼႆႉ ၶႅၼ်းၼႅတ်ႈယႂ်ႇမႃး တီႈၵေႃႈမႃး ၶတ်းၸႂ်ယႂ်ႇ တီႈမၼ်းၵေႃႈယူႇလၢႆၼႃႇ ဢဝ်ၶၢၼ်ႉၵေႃႈယႂ်ႇၼႆၵေႃႈဝႃႈ ၵေႃႈလိုဝ်ႈႁိူဝ်ႉၵွႆၵွၼ်ႇ ၵေႃႈတၼ်းယႂ်ႇၼႆၵေႃႈဝႃႈ ၼႅတ်ႈယႂ်ႇၼႅတ်ႈၼွၼ်း လပ်းယူႇၵေႃႈယႂ်ႇ ၼင်ႈယူႇၵေႃႈယႂ်ႇ ၵိၼ်ယူႇၵေႃႈယႂ်ႇ ၼႅတ်ႈယႂ်ႇမႃး တီႈယႂ်ႇမႃး တီႈယႂ်ႇမႃး 6 ၶူပ်ႇ 7 ၶူပ်ႇ 8 ၶူပ်ႇမႃးၵေႃႈမႆႈ ၶႃၽူဝ်မေး တေႃႇမႃးတၢင်ႇ တေႃႇတေမႃးတၢင်ႇ ၸီႉဝၼ်းလုၵ်ႈၸၢႆးၶႃ မိူဝ်ႈၶႃတေတၢင်ႇ မႃးတိူင်ႇပၢင်ႇၵႂႃႇၵွၼ်ႇမႆႈ မေးဝႃႈ ဝႃႈသူၼႆဝႃႈ ၸိုဝ်ႈဢၢႆႈၼႆႉ တေတၢင်ႇဝႃႈ ႁိုဝ်လႃႇ သူဝႃႈ ၵႂႃႇမႃးတၢင်ႇ တၢင်ႇၸိုဝ်ႈႁိုဝ် ဢၼ်ၼႆႉ တေဝႃႈႁိုဝ် ပေႃးဢမ်ႇမီးၸိုဝ်ႈမီးသဵင်ၼႆ ယၢပ်ႇ သူၶဝ် သူတေတၢင်ႇမၼ်းဝွတ်ႈၵၼ် ဢၢႆႈတႃဝွတ်ႈၼႆယဝ်ႉၼေႃႈ။ မၢင်ၵေႃႉ ပိူၼ်ႈသမ်ႉၶႂ်ႈႁွင်ႉၵေႃႈလႆႈ သူၵေႃႈ ၸႂ်ႈ ဢၼ်ပိူၼ်ႈလဵၵ်ႉႁဵၼ်းမၼ်းၼၼ်ႉ ၵေႃႈယူႇပိူၼ်ႈသမ်ႉလႆႈဢၢၼ်းၼႃႇ ၵေႃႈၵႃႈလႆႈတီႈတၢင်ႇတိင်ႇလူင်ၵႂႃႇ ၵေႃႈမၼ်းပဵၼ်ၵေႃႈလႃႇ သူတေဝႃႈႁိုဝ်လႃႇ ဢၢႆႈတႃဝွတ်ႈယဝ်ႉၼၼ်ႉၼႃႇသေ မၢင်ၵေႃႉလဵၵ်ႉႁဵၼ်းမၼ်းၼၼ်ႉ ၶႂ်ႈႁွင်ႉ သူၶႂ်ႈႁူႉ တီႈတၢင်ႇပၼ်ၸိုဝ်ႈပၼ်သဵင် ၵမ်ႉၸၢင်ႈမေႃတၢင်ႇယိင်ႈၵဝ် ၸိူင်ႉၼႆ သူတေဝႃႈ မၼ်းပေႃးဢမ်ႇမီးတႃယဝ်ႉ ၸၢင်ႈဢဝ်ၵႂႃႇဢဝ်ၸိုဝ်ႈမႂ်ႇသႂ်ႇၸိုဝ်ႈလီၵေႃႈ လႆႈမႃးထႅင်ႈလူးၵွၼ်ႇ။ လမ်ပေႃးတၢၼ်ႇထၢၼ်ႇမီး ပေႃးဝႃႈဢၢႆႈလမ်မၼ်းသမ်ႉ တေဢမ်ႇၵျိူၵ်ႈၵဝ်လူး။ ပေႃးဝႃႈတႃမွတ်ႇမၼ်းၵျိူၵ်ႈၵေႃႈ သမ်ႉတေဝႃႈႁိုဝ်လႃႇ သူဝႃႈ။ ၸဵၼ်ႇၸႃႇ ၸဵၼ်ႇၸႃႇ လိူၵ်ႈတၢင်ႇ လိူၵ်ႈတၢင်ႇပၼ်မၼ်းၼႃႇ သူၵေႃႈၸႂ်ႈ ဝႃႈႁိုဝ်လႃႇ။ တေဝႃႈဢၢႆႈၶမ်း သူတီႈမၼ်းၼမ်ႉမႄႈၶႅၵ်ႇ၊ တေဝႃႈဢၢႆႈသႅင် မၼ်းၼမ်ႉမႄႈလုၵ်ႈ၊ တေဝႃႈဢၢႆႈငိုၼ်း မၼ်းၼမ်ႉမႄႈတႅၵ်ႈ၊ တေဝႃႈႁိုဝ် သူဝႃႈ တေဝႃႈဢၢႆႈၽူင်းလီၽူင်း မၼ်းမီးၵႃႈလႂ်လမ်ၽိတ်းဝႆႉၼႆ၊ တေဝႃႈဢၢႆႈမွၼ်းၼၼ်ႉ ပဵၼ်မွၼ်း မွၼ်းဢဝ်မွၼ်းထၢၼ်ႇမီးၵေႃႈ ယူႇၸိူင်ႉၼႆ တေဝႃႈႁင် ၵေႃႈၸိူင်ႉၸႂ်ႈလႄႈ။ ပေႃးၼၼ်ၵေႃႈ ပေႃးၸုမ်ႇမေႃတၢင်ႇၵေႃႈ ဢဝ်တၢင်ႇႁိုဝ် တႃႇ ၸႂ်ႈလႃႈ သူၵိူတ်ႇၵေႃႈ သူတၢင်ႇ။ ပေႃးၼၼ်ၼႆၵေႃႈ ႁဝ်းတေတၢင်ႇပၼ်ၸိုဝ်ႈ မႂ်းဢၢႆႈဢိူၺ်း ဢၢႆႈ မႂ်းထွမ်ႇၵႂၢမ်းမႄႈလႄႈ ဝႃႈၵႃႈၶမ်းၸၢႆးဢိူၺ်း ဢၢႆႈဢႃႈတူဝ်လၢႆး ပေႃးတၼ်းၵႆပၢၼ်ၼေႃႈ ပိၺ်ႇၺႃႇၺၢၼ်ႇမႂ်းၵေႃႈမီးယဝ်ႉ ၵွပ်ႈပိူဝ်ႈတႃၵေႃႈမဝ်ႇသီႇ မိၵ်ႉၸီႉသွင်ႁူၺ်ႇတူၺ်းၽေႃႇ လႅဝ်တႅၵ်ႇယူႇ လႅဝ်တႅၵ်ႇလူႉ ၵွႆးယၢၼ် ၵွႆးႁၢင်ႈ ၵွႆးယၢၼ် ယၢၼ်ၶိင်း ၵွႆးဢႃႈ ၵွပ်ႈပိူဝ်ႈပဵၼ်တၢင်းၵူၼ်းလပ်းတႃ မဝ်ႇဢႃႇႁၢၼ် တီႈမိူဝ်ႈပဵၼ်မႃး ၵူၼ်းၼႃႈသဝ်း ဢမ်ႇယၢၼ်တိင်ႇလႄႈ တႃမႂ်းမဝ်ႇႁၼ်ၸႅင်ႈ တၢင်ႇပၼ်ၸိုဝ်ႈမႂ်ႇမိူၼ်မႂ်းထႅင်ႈ။ ၸႂ်ႈဢၢႆႈဢၢႆႈ တၢင်ႇမႂ်း တၢင်ႇပၼ်ၸိုဝ်ႈမႂ်းဝႃႈ တုၵ်ႉၶၶတိယႃႇ ဝႃႈၼႆယဝ်ႉၵႂႃႇ။ ၸင်ႇႁိုဝ်မႂ်းၵေႃႈ သုတ်းတီႈဢမ်ႇႁၼ်ႁၢင်ႈယဝ်ႉလူး။ မၼ်းၼမ်ပွင်ႇသင်လႃႇၼၼ်ႉၼႆၼႆႉ မၼ်းမီးဢထိပ်ႉပႄႇႁႃႉ သူမီးလုၵ်ႈတၢင်ႇပၼ်ၵၼ်ၼႆႉ မီးၼေႃႈ သူၵေႃႈ ၵေႃႈမီးၽႂ်တေတၢင်ႇ တုၵ်ႉၶၶတိယႃႇၼႆႉ ဝႃႈႁိုဝ်လႃႇ ဢထိပ်ႉပႄႇမၼ်းသူ တုၵ်ႉၶ ၵွပ်ႈပိူဝ်ႈမၼ်းၸၢင်ႈၵႂႃႇၸၢင်ႈပႆ ၵွပ်ႈပိူဝ်ႈမၼ်းၸၢင်ႈႁႃၵိၼ်ႁႃယမ်ႉသင်လႄႈ တွင်းဝႃႈတုၵ်ႉၶၼႃႇသူ။ ၶတိၼၼ်ႉလူး ၶတိၼႆႉၵေႃႈ မၼ်းၶတိတီႈလႆႈငၢမ်းယၢမ်း ယႃႇပေၵႂႃႇ ယႃႇပေႁဵတ်းသင် ဝႃႈၼႆ။ ယႃႇပေမေႃးမႄး ၶဝ်လႆႈလုၵ်ႉလုၵ်ႉၼွၼ်းၼွၼ်းၵႂႃႇ ဝႃႈၼႆ။ ယႃႇၼၼ်ႉလူး ယႃႇပေၵႂႃႇတႂ်ႈမိုဝ်းၼိူဝ်ၼႆ။ ယႃႇပေၵႂႃႇလၢင်ႉၵႃႇလိၼ်ၼႆ။ ၸၢင်ႈဢဝ်လႃႈ ၵွပ်ႈပိူဝ်ႈမၼ်းၸၢင်ႈၵႂႃႇၵေႃႈ ဢမ်ႇပၼ်ၵႂႃႇယဝ်ႉၼႃႇ သူၵေႃႈ ယႃႇၵႂႃႇလႂ်ၼႆ ၵူဝ်ၵႂႃႇ ယႃႇၵႂႃႇၽႃႇမူး ယႃႇၵႂႃႇၽႃႇၵၢႆး ဝႃႈၼႆယဝ်ႉၵႃႈ သူၵေႃႈ တူဝ်ဝႃႈ တုၵ်ႉၶၶတိယႃႇ ဝႃႈၼႆ။ ဢေႃႈ ပေႃးၶိူဝ်းမႄႈလုၵ်ႈ မေႃတၢင်ႇပၼ်ၸိုဝ်ႈၵၼ်ၵေႃႈ ၵဝ်ယင်းၸူမ်းယဝ်ႉ ၵဝ်တႄႉဢမ်ႇမေႃတၢင်ႇဢဝ်လူးၵဝ် ၵဝ်ၵေႃႈႁူႉၸိုဝ်ႈမၼ်း ႁွင်ႉမႃးဝႃႈ ဢၢႆႈတႃမွတ်ႇ တေမိူဝ်ႈလဵၵ်ႉၵေႃႈယဝ်ႉ ယဝ်ႉၼႆ ဝႃႈၼႆယဝ်ႉၵေႃႈမႆႈ သႃႇၼသင်ႇ တႃႇလႆႈၼႄပၼ် လွႆးလွႆး တွႆႇၼွႆႉ ၽၢၼ်ႇၶူပ်ႇ ၽူမ်ႇမႃးလမ်ယၢမ်းမႃး လွႆးလွႆးၵေႃႈ ၶူဝ်ပၢၼ်သွႆးႁၢင်ႈႁၢၼ် တႃႇလႆႈမႃးတေႃႇတႅင်ႇၶႆႈထႅင်ႈ လုၵ်ႈယိင်းမႃးဝၼ်းတူၵ်းၼၼ်ႉ မိူဝ်ႈၵႆႈပႆသဵင်ႈလၢႆတၢၼ်ႇ ၸိုင်ၸမ်ၶိုၼ်းဝႃႈ တူၺ်းၼႃႈၼၢင်းတႄႉၶဝ်ၶျေႃး ယဝ်ႉ ၼၢင်းၼႆႉၵေႃႈ ယႂ်ႇမႃး ယႂ်ႇမႃး ပေႃႈမႄႈပိူၼ်ႈ ၸင်ႇလႆႈမႃးသႂ်ႇၸိုဝ်ႈယဝ်ႉ။ ၸိုဝ်ႈဝႃႈႁိုဝ်လႃႇၼႆ ၼၢင်းသတိ သမႃႇထိ တုင်ႇမၼီႇဝႃႈ။ ၼၢင်းသတိ သမႃႇထိ တုင်ႇမၼီႇဝႃႈ။ သတိၵေႃႈ ပိူဝ်ႈသင် ထွမ်ႇၵႂၢမ်းမႄႈလႄႈ ဢမ်ႇႁွင်ႉဢမ်ႇႁႆႈ။ ၵမ်းၼႆႉၼႃႇ သမႃႇထိၵေႃႈ ပိူဝ်ႈဢိၼ်ႇတရေႇမီးသေယဝ်ႉလႄႈ မီးလွင်ႈတၢင်းၵူဝ် တၢင်းဢႃႇ ႁိရိဢေႃးတပ်ႉပ မီးယဝ်ႉ။ တုင်ႇမၼီႇ ပဵၼ်မႄႈယိင်း ၸႅတ်ႈၸႅတ်ႈၸၢင်ႇၸၢင်ႇ ၼႃႈၵေႃႈပၢင်ႇ တႃၵေႃႈသႂ် ၶႅၼ်ၵေႃႈလီ ႁၵ်ႉဢဝ်မႆႈတႄႉ။ ယႂ်ႇမႃးလူး ၼၢင်းသတိ သမႃႇထိ တုင်ႇမၼီႇၼႆႉ ၶၢဝ်ၵေႃႈၶၢဝ်တဵမ်လိၵ်ႈဢႃႈ။ ယႂ်ႇမႃး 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 2 ၶူပ်ႇ 3 ၶူပ်ႇ 4 ၶူပ်ႇ 5 ၶူပ်ႇ 6 ၶူပ်ႇ 7 ၶူပ်ႇ လမ်းလွႆး လမ်းလွႆး ဢၢႆႈၼၼ်ႉတႄႉတႄႉ။ ပေႃးဢၢႆႈလႆႈ 8 ဢိင်လႆႈ 7၊ ပေႃးဢၢႆႈလႆႈ 9 ဢိင်ယဵပ်ႇၶဝ်ႈ 8၊ ပေႃးဢၢႆႈလႆႈ 10 ဢိင်ၵေႃႈလႆႈ 9။ လမ်းလွႆး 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 လမ်းလွႆးၵၼ်ၼေႃႈ ၵႂႃႇယဝ်ႉၼႃႇ။ မႄႈၶဝ်ၼႆႉတႄႉ တင်ႈတႄႇဢဝ်မိူဝ်ႈ ၼၢင်းယင်းပႆႇႁူႉၵႂၢမ်းယဝ်ႉ ဝႃႈသင်ၵေႃႈ ဝႃႈတီႈၼၼ်ႈၼႃႇ။ ၸီႇၸႂ်ယွၼ်ႉမႂ်းတႄႉလႄႈ ဢီႈဢိူၺ်း ဝႃႈၼႆၵေႃႈ ဢိင်ၵေႃႈ ဝၼ်းပွၵ်ႈၼႆႉ လႆႈဝႃႈယူႇသေႇသေႇ ဝႃႈယူႇၵူႈဝၼ်းၼႃႇ။ မႃးပွၵ်ႈၵၢင်ၼႂ် ဢမ်ႇတၼ်းဝႃႈ ဝၢႆးဝၼ်း ဝၢႆးဝၼ်း ဢမ်ႇတၼ်းဝႃႈႁူဝ်ၶမ်ႈ။ ၶီႈၸႂ်မႂ်းတႄႉလႄႈ ဢီႈဢိူၺ်း ၶီႈၸႂ်ယွၼ်ႉမႂ်းတႄႉလႄႈ မႄႈ ဝႃႈၼႆၵေႃႈ ဢိင်ၵေႃႈ ဝၢတ်ႈၼႆႉ ဝၢတ်ႈတီႈမိူဝ်ႈၼၼ်ႉ ပႆႇႁူႉၵႂၢမ်းၵူၼ်းၼႆႉ မၢင် တူဝ်ဢသၢၵ်ႈ 8 ၶူပ်ႇၵေႃႈဝႃႈ တီႈတူဝ်ဢသၢၵ်ႈ 9 ၶူပ်ႇဝႃႈ တူဝ်ဢသၢၵ်ႈ 11 12 ၵေႃႈဝႃႈ တူဝ်ဢသၢၵ်ႈ 13 14 15 မႃးယင်းဝႃႈ တီႈၼႆႈ ဝႃႈမၼ်းပွၵ်ႈပွၵ်ႈၵၼ်ၵူၺ်းၼေႃႈ။ ဢၢႆႈၶီႈၸႂ်ယွၼ်ႉမႂ်းတႄႉလႄႈ ဢီႈဢိူၺ်း ဢီႈ ဝႃႈၼႆ။ ထိုင်မႃး ဢသၢၵ်ႈ 16 ၵေႃႈ မႃးထႅင်ႈဝႆႉ ဢူဝ်ႈ ဢၢႆႈၶီႈၸႂ်ယွၼ်ႉမႂ်းတႄႉလႄႈ ဢီႈဢိူၺ်း ဢီႈ။ မႄႈၶဝ်ဝႃႈယဝ်ႉ လုၵ်ႈယိင်းမၼ်းၼႆႉ တူၵ်းၸႂ်လူး ဝႃႈၵၢင်ၼႂ် ဝႃႈၵၢင်ၶမ်ႈ ဝႃႈၵၢင်ၶမ်ႈ ဝႃႈၵၢင်ဝၼ်း မၼ်းၵေႃႈတၼ်းဝႃႈ သီႇသီႇႁဵတ်းၼၼ်ႉၼႃႇ ၵမ်းၼႆႉ မႄႈယိင်းၼႆႉ တွင်ႈလႆႈထၢမ်ဝႃႈၼႃႇ ၵမ်းၼႆႉ ဢၼ်ပဵၼ်လုၵ်ႈယိင်းမၼ်းၼႆႉ ဢေႃႈ မႄႈႁဝ်းၶႃႈ ၼႆဝႃႈ ႁဵတ်းသင်လႄႈ မႄႈႁဝ်းဝႃႈၸိူင်ႉၼႆ ၵူႈဝၼ်း ၵူႈဝၼ်း ၸဵမ်မိူဝ်ႈလုၵ်ႈယိင်းႁူႉၵႂၢမ်းၵူၼ်းမႃးၼႆႉ မႄႈဢိူၺ်း မႄႈ ဢမ်ႇၼမ်ၵေႃႈ ဝၼ်းယႂ်ႇပွၵ်ႈပွၵ်ႈ ၵၢင်ၼႂ်မႄႈဢမ်ႇတၼ်းၵေႃႈ ၵၢင်ဝၼ်းမႄႈဝႃႈ ဢမ်ႇတၼ်း ဝႃႈဢမ်ႇတၼ်းမိူဝ်ႈလႃႈၵေႃႈ ဝၼ်းမိူဝ်ႈၸဝ်ႉ ဢမ်ႇတၼ်းမိူဝ်ႈၸဝ်ႉ ဝၼ်းမိူဝ်ႈလႃႈ ဢမ်ႇတၼ်းမိူဝ်ႈလႃႈ ဝႃႈမိူဝ်ႈၶမ်ႈ မၼ်းပွၵ်ႈၵႂၢမ်းယၢင်ႇမႄႈဢိူၺ်း ဝႃႈၶီႈၸႂ်ယွၼ်ႉလုၵ်ႈယိင်းမႃးၼႆႉ မႄႈဢိူၺ်း မႄႈ ဢူဝ်ႈ ၶီႈၸႂ်ယွၼ်ႉမႂ်း မူႇဢိူၺ်း ၶီႈၸႂ်ယွၼ်ႉလုၵ်ႈယိင်းႁဵတ်းသင် ၶီႈၸႂ်လုၵ်ႈယိင်းႁၢင်ႈ ဝႃႈလႃႈၵေႃႈ ပေႃးလုၵ်ႈယိင်းယႂ်ႇမႃး ၵႃႈသုင်မႃးသေၼႆႉၼႆႉ တေပဵၼ်ၽူႈလၵ်ႉၵူၼ်းၸူၼ်လူင်ႁႃႉ၊ ပဵၼ်ၵူၼ်းၸူၼ် ၵူၼ်းလၵ်ႉၸဝ်ႈဢဝ်ၽူဝ်ပိူၼ်ႈႁႃႉ၊ ဝႃႈလႃႈၵေႃႈ လုၵ်ႈယိင်းၼႆႉ တေပဵၼ်ၵူၼ်းမိူၵ်ႈၵူၼ်းလိူင်ႇၵႂႃႇႁႃႉ မႄႈဢိူၺ်း၊ တေပဵၼ်မဵဝ်းၸိူင်ႉလႂ် မႄႈဢိူၺ်း ပႆႇၶီႈၸႂ်ယွၼ်ႉၶႃႈ။ ဢေႃႈ ဢၼ်ၼၼ်ႉဢၼ်ၼႆႉတႄႉ ၵမ်းဝႃႈမၼ်းၶႂ်ႈႁူႉ ၵမ်းဝႃႈၵွႆးၵႃႈ မၼ်းမီးမဵဝ်းမၼ်းဢိူဝ်ႈ မႂ်းႁူႉဢိူဝ်ႈ၊ မဵဝ်းၸိူင်ႉလႂ် မဵဝ်းဢမ်ႇလႆႈပၼ်လုၵ်ႈ ႁႆႈ ႁဵတ်းၼႆၼႆႉ မႂ်းႁူႉဢိူဝ်ႈ၊ ၵဝ်ၸႂ်လမ် ဢိူဝ်ႈ မႂ်းဝႃႈ ဢေႃႈ ၸႂ်လမ်ၸိူင်ႉႁိုဝ်ၼၼ်ႉ ဢူႈသူၼႆႉ လႄႈဢၢႆႈတၢင်းဢွၵ်ႇၼၼ်ႉ လႄႈဢူႈဢၢႆႈတၢင်းဢွၵ်ႇၼၼ်ႉ လႆႈလၢတ်ႈၵၼ်ဝႆႉ ၸဵမ်မိူဝ်ႈၵဝ်ယင်းပႆႇဢဝ်ဢူႈသူ ၸဵမ်မိူဝ်ႈၶႃၽူဝ်မေးယင်းပႆႇလႆႈၵၼ်မိူဝ်ႈၼၼ်ႉၼၼ်ႉ ဢူႈသူၼႆႉ ဢသၢၵ်ႈသွင်ႁႃလႆႈ 12 ဢၢႆႈတၢင်း ၶိင်းတၢင်းဢွၵ်ႇၼၼ်ႉ ဢူႈမၼ်းဢသၢၵ်ႈလႆႈ 13 မႃးထၢမ်တူၺ်း ဢူႈသူၼႆႉဝႃႈ ၽႂ်မီးလုၵ်ႈယိင်းလုၵ်ႈၸၢႆး ႁႂ်ႈၶဝ်ဢဝ်ၵၼ် ဝႃႈၼႆ ၵမ်ႈၽွင်ႈ လၢတ်ႈၵၼ်ဝႆႉ ၸဵမ်မိူဝ်ႈလႂ်ယဝ်ႉၼႆႉ လႄႈ ၵမ်းၼႆႉ ဢမ်ႇၸႂ်ႈလႄႈ ၵဝ်ၵေႃႈ ၶုၵ်းၸႂ်လႆႈ ၵႂၢမ်းၵဝ်ႇၼဝ်ႈႁိုင်ၼၼ်ႉ လႄႈ ၵဝ်ၵေႃႈ ဢီးလူၸႂ်မႂ်း လုၵ်ႈယိင်းၵဝ် ၵူဝ်မႂ်းလႆႈၵႂႃႇလႆႈ ၵဝ်ၵူဝ်မႂ်းၵႂႃႇလႆႈ ဢၢႆႈတၢင်းဢွၵ်ႇ ဢိူဝ်ႈ မႄႈ ယႃႇလႆႈဝႃႈ ၵဝ်သီႇၸႂ်ယွၼ်ႉမႂ်း ဢၼ်ၼႆႉဢႃႈ မူႇဢိူၺ်း ၵဝ်ဝႃႈ ၵူႈဝၼ်း ၵူႈဝၼ်းၼႆႉ ဢမ်ႇတၼ်းမိူဝ်ႈၸဝ်ႉ ၵဝ်ဝႃႈ မိူဝ်ႈၶမ်ႈ ဢမ်ႇတၼ်းမိူဝ်ႈၶမ်ႈ ၵဝ်ဝႃႈ မိူဝ်ႈၼႂ်ၼႆႉ ပဵၼ်ဢၼ်ၼႆႉဢႃႈ မႄႈႁဝ်းၵေႃႈ မၼ်းပဵၼ်ႁိုဝ်ဝႆႉလႄႈ ပေႃးသီႇၸႂ်ယွၼ်ႉလုၵ်ႈတၢၼ်ႇၼၼ်ႉ ဝႃႈလႃႈၵေႃႈ မၼ်းၸႂ်ႈၵူၼ်းၸၢႆး မၼ်းပဵၼ်ၽၢႆးၵိၼ်ၵူၼ်းၼႃႇ မႄႈဢိူၺ်း။ မၼ်းပဵၼ်သိူဝ်ဢမ်ႇလီ မၼ်းပဵၼ်မီၸၢင်ႈယၵ်းယၢႆး မၼ်းပဵၼ်ၵူၼ်းၸၢႆးၵေႃႈ တူၵ်းပူႇပမႃႇၵွႆးၶႃႈ မၼ်းပဵၼ်မဵဝ်းယၢင်ႇလႄႈ မႄႈဢဝ်ပႆၶီႇၸႂ်ယွၼ်ႉလုၵ်ႈ ႁႃႉ ၵဝ်ၶၢၼ်ႉလၢတ်ႈမူႇဢိူၺ်း။ မၼ်းႁၢင်ႈၸႃႉ မၼ်းႁၢင်ႈၸႃႉ ဢလူဝ်း မၼ်းသႃႇ မၼ်းလမ် ၵိူတ်ႇမႃးၵေႃႈ ယႃႇလီပိမ်ႇထုၵ်ႇ မၼ်းမႃးလီႁၵ်ႉ မၼ်းၶႂ်ႈဝႃႈ မၼ်းလီမၵ်း မၼ်းလီမိုတ်ႈ ဢမ်ႇတူၺ်းလႃႈ သမ်ႇပၢၼ်မၼ်းယင်း တႃမၼ်းၵေႃႈယင်းမီး ပီႈၵေႃႈပီႈမူၼ်း တုမ်ႉႁူဝ်မူၼ်းသုမ်ႉၸိၵိ ယူႇႁိမ်းၽီၽႆးယူႇ ၶႂ်ႈပေႃးလမ်ၽိတ်း ဝိတ်ႉထၢၼ်ႇ မီးတၢင်းဝၼ်းတၢင်းဝၼ်း မိုဝ်းပေႃးလမ်ပႃႇယႃႇ တူင်ႇဝႆႉၼူၺ်ႇ ဢလူဝ်း ဢၼ်ၼၼ်ႉၼႃႇ ၵဝ်ၸႂ်ၼႃႇ ၵဝ်ၸႂ်ၼႃႇ ၵွပ်ႈပိူဝ်ႈၵတိသဵတ်ႈၸႃႇ သူလႆႈမီးဝႆႉတီႈၵၼ် တီႈမိူဝ်ႈပၢၼ်ဢူႈသူၼႆႉ ၵဝ်ၸႂ်လမ်ၼႆလႄႈ ၵဝ်ဝႃႈ ပဵင်းမႄႈဢိူၺ်း ၼႂ်းၵႃႈႁူႉလေႃးၵ ၵူၼ်းၶူင်းၵၢင်ၼႆႉ မႄႈဢိူၺ်း မႄႈ ၵတိလီ ဢၼ်ဝႃႈၼၼ်ႉၵေႃႈ ယုင်ႈၸၢင်ႈလီယူႇယဝ်ႉ။ သုတ်းတီႈဝႃႈ ပႃးလႆႈၵၢမ်ႇလုၵ်ႈယိင်း မႄႈဢိူၺ်း ပေႃႈမႄႈယင်းပႆႇဢဝ်ၽူဝ် ၶႂ်ႈယင်းပႆႇၽေႃႇၼမ်ႉၽေႃႇတူဝ်မၼ်း ပေႃးသမ်ႉပႆႇလၢတ်ႈဝႆႉၸိူင်ႉၼၼ်ၼႆ မၼ်းထုၵ်ႇလႆႈၸိူင်ႉၼၼ်တီႈယဝ်ႉမႄႈ။ ပေႃးမႃးသင်မိုဝ်းၸဝ်ႈဢူႈသူလူၼ်ႉယဝ်ႉ လူၼ်ႉယဝ်ႉ။ ၵွႆးၵႃႈ ၵဝ်ပၼ်ၺၢၼ်ႇမႃး လုၵ်ႈယိင်းဢိူၺ်း ၶႂ်ႈဢုပ်ႇၽႂ်ဢုပ်ႇ ၶႂ်ႈၵဝ်းၽႂ်ၵဝ်း လုၵ်ႈၸၢႆးၽူႈလႂ်လဝ်း လုၵ်ႈၸၢႆးၽူႈလႂ်ၸႃႉ လုၵ်ႈပီႈၼွင်ႉၵူၼ်းၵႃႉ လုၵ်ႈၸဝ်ႈမႃႉ လုၵ်ႈၸဝ်ႈဝူဝ်း လုၵ်ႈၸဝ်ႈၶူဝ်း လုၵ်ႈသထေး လုၵ်ႈဢမၢတ်ႈ မႂ်းၶႂ်ႈလၢတ်ႈတေႃႇၽႂ်လၢတ်ႈ ဢမ်ႇပဵၼ်သင် ဢမ်ႇလူဝ်ႇဢဝ်ၵႂၢမ်းဢူႈသူၼၼ်ႉ ၵႂၢမ်းလႆႈလွင်ႈ ၵႂၢမ်းလႆႈတႃ ၵႂၢမ်းၵတိသဵတ်ႈၸႃႇ ၸွမ်းတူင်ႈၸွမ်းၼႃး ၸွမ်းပၢင်ၸွမ်းလႅင်း ၵႂၢမ်းလႆႈၶေႃႈ ၵႂၢမ်းလႆႈယိင်ႈ လၢတ်ႈယဝ်ႉၵေႃႈ ႁူင်သဵင်ႈဢေႈ။ မႂ်းဢဝ်ထႅဝ်တၢင်ႇၵေႃႉၼႆႉ မူႇဢိူၺ်း၊ မႂ်းယႃႇပေၵႂႃႇ ၸႂ်တိတ်းၸႂ်ႁွႆႈ။ ဢၼ်ပိူၼ်ႈမီးၵႂၢမ်းၵတိသဵတ်ႈၸႃႇၼႆႉၼႃႇ မႂ်းဢမ်ႇလူဝ်ႇဝႃႈ မူႇဢိူၺ်း။ မၼ်းႁၢင်ႈၸႃႉၼႃႇ လူဝ်ႇဝႃႈ မၼ်းႁၢင်ႈၸႃႉၼႆႉ။ မၼ်းၸၢင်ႈၵႂႃႇၸၢင်ႈပႆဢိတ်းၼၼ်ႉၼႆႉ။ ဢဝ် မၼ်းၸၢင်ႈၵႂႃႇ မၼ်းၸၢင်ႈၵႂႃႇဢိတ်း။ ဢေႃႈ မၼ်းပဵၼ်ယူႇဝႆႉမႄႈ။ ဢၢႆႈၵေႃႈ ၶႂ်ႈမိူဝ်းႁၼ် ၽၼ်ဝႃႈၶႂ်ႈတၢႆၵွၼ်ႇၵႃႈ။ ႁိူၼ်းၶဝ်မီးၵႃႈလႂ်မႄႈ၊ မီးတင်းတူၵ်းသုတ်းၼႆႉ။ ပေႃးၵႂႃႇၵေႃႈ မိူဝ်းၸွမ်းတၢင်းပူၼ်ႉမႃးလၢင်းၵႃႈ ဢီႈၼေႃႈ တူဝ်ႁူဝ်ၵိုၼ်ႇၶဝ်ၵမ်းလဵဝ်ဢႃႈ။ ဢေႃႈ မၼ်းတိုၼ်းပေႃးႁၢင်ႈလီၼေႃႈ မႄႈၼေႃႈ၊ မၼ်းတိုၼ်းႁၢင်ႈလီၼၼ်ႉၼႃႇ။ ဢေႃႈ ၼေႃႈ ၶႂ်ႈႁၼ်မိူဝ်းတူၺ်းလူး မႃးၵေႃႈ။ ဢေႃႈ ပေႃးလုၵ်ႈယိင်းၶႂ်ႈႁၼ် တေမိူဝ်းတူၺ်းၶႃႈလႄႈၼေႃႈ မႄႈၼေႃႈ။ ၸၢႆးဢိူၺ်း ၵတိသဵတ်ႈၸႃႇ ပေႃးလၢတ်ႈလႆႈ ဢွၼ်တၢင်းၶႃႈၼႃႇၼႆႉ ၽွင်းလိူဝ်လွတ်ႈလႆႈလူး မႄႈဢိူၺ်း မႄႈ။ ဢူဝ်းလႄႈဝႃႈၸိူင်ႉႁိုဝ်ၼႆၵေႃႈ တေလႆႈႁဵတ်းၸွမ်းၵႂၢမ်း၊ ဢူဝ်းမႄႈဝႃႈၸိူင်ႉႁိုဝ် တေလႆႈႁဵတ်းၸွမ်းၵႂၢမ်းမႄႈ။ ဢူၼ်ႈၵဝ်ၸဝ်ႈ မႂ်းဢုပ်ႇပိူၼ်ႈၼႆလူး။ ဢၼ်ၵဝ်ၸဝ်ႈ မႂ်းဢုပ်ႇပိူၼ်ႈ မႂ်းဢမ်ႇႁဵတ်းၸွမ်းၵႂၢမ်းၵဝ်ဢႃႈ။ ဢၼ်ၵဝ်ၸဝ်ႈ မႂ်းဢဝ်တၢင်ႇၵေႃႉၼႆႉ ႁဵတ်းၸွမ်းၵႂၢမ်းၵဝ်ဢႃႈ။ တႄႉတႄႉၸဝ်ႈၶႃႈ ၶွင်ၶိူဝ်းၵူၼ်းသွင်ၵေႃႉ ၵႂၢမ်းမိူၼ်ၵၼ်ၶႃႈယဝ်ႉ။ သင်ဝႃႈ သွင်ၵေႃႉဝႃႈၶေႃႈလဵဝ်ၵၼ်ၵေႃႈ ဢဝ်ၶႃႈ။ ၶွင်မႄႈသမ်ႉတၼ်းလိုၼ်း ဢူဝ်းသမ်ႉတၼ်းဢွၼ်ၶႃႈလူး။ တေလႆႈဢဝ်ၵႂၢမ်းဢူဝ်းဝႆႉၶႃႈ။ ဢိူဝ်ႈ ၸၢႆးဢိူၺ်း ၶွင်မႄႈဢမ်ႇဝႃႈဝႆႉတၢင်းၶႃႈယဝ်ႉ မႄႈဢိူၺ်း၊ ဢူဝ်းသမ်ႉတၼ်းဢွၼ်တၢင်းဢဝ်ယဝ်ႉ။ ဢိူဝ်ႈ မိူဝ်းတူၺ်းၵွၼ်ႇ မိူဝ်းတူၺ်းၵွၼ်ႇ။ ဢေႃႈ ဢေႃႈ ယဝ်ႉ ၵမ်းၼႆႉ ယူႇ ပီၼၼ်ႉတႄႉ မိူဝ်ႈ မႄႈၶဝ်တေဝႃႈ ၵူႈဝၼ်းၼႃႇ ဢေႃႈ ၶီႇၸႂ်မႂ်းယွၼ်ႉတီႈလႂ် ဢိူဝ်ႈ ၶီႇၸႂ်ယွၼ်ႉမႂ်းတီႈလႂ် ဝႃႈၵူႈဝၼ်းၵေႃႈ ဢသၢၵ်ႈၼၢင်းလႆႈ 17 မႃးၵေႃႈ မၼ်းပဵၼ်ႁိုဝ် မႄႈပေႃးပေဝႃႈတၢၼ်ႇၼႃႈဢေႈ လၢႆဝၼ်းၵေႃႈ တေမိူဝ်းတူၺ်းၵွၼ်ႇ ၸႃႉ ထိုင်မႃးတႃႇပွင်တႄႉ ၵမ်းၼႆႉ ဢၢႆႈၼႆႉၵေႃႈ ဢသၢၵ်ႈလႆႈ 18 ယဝ်ႉလူးၼေႃႈ။ သမ်ႉၶႂ်ႈလႆႈမေးၼႃႇ ၵမ်းၼႆႉ ၶႂ်ႈလႆႈမေး ၶႂ်ႈလႆႈမေး ၸၢင်ႈႁဵတ်းႁိုဝ် တၢမ်ႇၶႂ်ႈလႆႈမေးၼၼ်ႉ တိုၼ်းမီးယဝ်ႉၼႃႇ။ ၼွၼ်းယူႇၵေႃႈ ၸႂ်ၸပ်း၊ လပ်းယူႇၵေႃႈ ၽၼ်ၶွပ်ႈ။ မၼ်းၵေႃႈ ၼွၼ်းယူႇ ၽူႈၽီၽႆး ၽူႈလုၵ်ႈၽူႈၼွၼ်းယူႇ ႁဵတ်းဢၼ်ၼင်ႇမၼ်း။ ထိုင်မႃးတႃႇဝၼ်း ဢူႈၶဝ်တႄႉ မီးႁိူၼ်း မႄႈၶဝ်တႄႉ မီးႁိူၼ်း ၵမ်းၼႆႉ မၼ်းၼွင်ႉထၢမ်မႄႈၶဝ် မႄႈ မႄႈ ဢီႈသင် ၼႂ်းဝၢၼ်ႈႁဝ်းၼႆႉ မီးသၢဝ်ဢႃႈ ဢေႈ။ မႂ်းတေလူဝ်ႇဢီႈသင်၊ လူဝ်ႇဢီႈသင်ဝႃႈၼႃႇ လူဝ်ႇဢုပ်ႇဢိူဝ်ႈ။ မီးယူႇဢိူဝ်ႈ ၸွင်ႇလဝ်ႈၵေႃႈႁႃႉ။ လဝ်ႈ လဝ်ႈၸၢင်ႈဢီႈသင်လႃႇ၊ ဢိူဝ်ႈ ၸၢင်ႈဢီႈသင် လူဝ်ႇဢုပ်ႇၼၼ်ႉယဝ်ႉ။ မႄႈမၢႆႈၵေႃႈ မီးယူႇယဝ်ႉ။ မီးဢိူဝ်ႈ။ မႄႈႁၢင်ႉၵေႃႈ မီးယူႇယဝ်ႉ။ မီးဢိူဝ်ႈ။ တႃႇၶႂ်ႈဢုပ်ႇႁၢင်ႉ ဢုပ်ႇသၢဝ် ဢုပ်ႇမၢႆႈ ဢေႈ ၸၢင်ႈႁိုဝ် ၶႂ်ႈဢုပ်ႇပၼ်ၵႂႃႇလႃႇ။ ငိုၼ်းၼိူဝ်ၵႃႇလႃႇ မႄႈဢဝ်ၵေႃႈ သုတ်းတိမ်ႇၸၢင်ႈၵႂႃႇယဝ်ႉ။ ၸၢင်ႈၵႂႃႇမႃးၼၼ်ႉ ၶႂ်ႈလႆႈပိူၼ်ႈၼႃႇ၊ ၶႂ်ႈလႆႈၼေႃႈ မႄႈဢိူၺ်း၊ ၶႂ်ႈလႆႈတင်းဝၼ်းတင်းဝၼ်းၼႃႇ၊ ၶႂ်ႈလႆႈဝႃႈ ၶႂ်ႈလႆႈဢႃႈ။ မႂ်းတေဢဝ်ဢီႈသင်၊ ဢဝ်ႁဵတ်းၵၢၼ်လဵင်ႉၶႃႈဢိူဝ်ႈ၊ ဢဝ်ႁဵတ်းၵၢၼ်လဵင်ႉၶႃႈဢိူဝ်ႈ။ မႂ်းတေဢဝ်သင်လဵင်ႉပိူၼ်ႈ။ ထၢပ်ႈလဵင်ႉၸဝ်ႈမႄႈဢဝ်ၵေႃႈ ပေႃးလႆႈမႃး ၶဝ်ႁဵတ်းလဵင်ႉႁဝ်းၼေႃႈ မႄႈဢဝ်ၵေႃႈ။ ပွင်တၼ်းလႆႈပႆဢဝ်သေ သၢမ်သီႇၵေႃႉ လႆႈမႃးၵေႃႉဢိတ်းၵေႃႉၼွႆၵေႃႈ ပိူၼ်ႈမႃးလဵင်ႉႁဝ်း ယင်းဢမ်ႇသဵင်ႈလႆႈၵွၼ်ႇ။ မႄႈဢိူၺ်း မႄႈ ၸူးၸႂ်တႄႉ ၶႂ်ႈလႆႈၼမ်ဢိတ်းၵွၼ်ႇ။ ပေႃးလႆႈၵေႃႉလဵဝ်ၵေႃႈ ယင်းမၼ်းၼင်ႇတုၵ်ႉၶၵွၼ်ႇ။ ပေႃးလႆႈမႃးသၢမ်သီႇၵေႃႉ ၶဝ်မႃးလဵင်ႉႁဝ်းၵေႃႈ ယင်းၵုမ်ႇလႆႈ။ ၽႂ်ဢမ်ႇဢဝ်မႂ်း ဢၢႆႈဢိူၺ်း ဢၢႆႈ ႁၢင်ႈၸႃႉပွင်ႇမႂ်းၼႆႉ မႄႈၵေႃႈလႆႈ ယင်းပႆႇၵႂႃႇထၢမ်ပိူၼ်ႈဝႃႈ ၽႂ်ဢမ်ႇဢဝ်မႂ်းဝႃႈ။ ၸွင်ႇမႄႈႁူႉၸႂ်ပိူၼ်ႈႁိုဝ်လႃႇ။ ႁူႉၸႂ် ႁူႉၸႂ်ၵေႃႈလႆႈ မႂ်းႁၢင်ႈၸႃႉလူး ဢၢႆႈ၊ မႂ်းႁၢင်ႈၸႃႉလူး ဢမ်ႇလႆႈလွင်ႈလႆႈသႆႉလူး မႂ်းဝႃႈ။ မႄႈၵေႃႈလႆႈ ႁၢင်ႈၸႃႉဝႃႈ၊ ႁၢင်ႈၸႃႉဝႃႈ ဢမ်ႇလႆႈမေးဝႃႈ၊ ႁၢင်ႈၸႃႉသုင်းလီလူင် မႄႈၵေႃႈ။ သုင်းလီဢီႈသင်၊ မႄႈဢမ်ႇတူၺ်းၵဵင်း ၵဵင်းၼႆႉ လမ်တၼ်းလႄႈ ၽႂ်ဢမ်ႇပႅတ်ႈလႆႈ၊ ယင်းတင်ႈၵိၼ်ယူႇ ၵူႈၼႂ်ၵူႈဝၼ်း မႄႈဢိူၺ်း။ ၸဝ်ႈမၼ်းမိူၼ်ၵၼ်ယူႇ တင်းၵဵင်းတင်းမႂ်း မိူၼ် ၶႃႈၵေႃႈ ဢမ်ႇၽၢတ်ႇၽီၽႆး မိူၼ်ၵဵင်းဢေႃႈလူး၊ မႃးပိူင်ႈၵၼ်ၼႃႇ မႄႈဢိူၺ်း။ မႂ်းမီးတႃဢိူဝ်ႈ၊ မႂ်းမီးတႃဢိူဝ်ႈ။ ပေႃးဢမ်ႇမီးတႃၵေႃႈ သမ်ႉမိူၼ်မႆႉၵေႃႈၼေႃႈ မႄႈ။ မႆႉၼႆႉ ပေႃးမၼ်းမီးတႃ ပိူၼ်ႈယင်းဢမ်ႇၶႂ်ႈလႆႈႁိုဝ်၊ ပိူၼ်ႈၶႂ်ႈလႆႈ ဢၼ်ပေႃးမီးတႃၼၼ်ႉၵွၼ်ႇ။ မႄႈဢိူၺ်း မႄႈ ၵူၼ်းၼႆႉၵေႃႈ လူဝ်ႇဢၼ်ပေႃးမီးတႃ။ မႂ်းၼႆႉ ဢမ်ႇၸႂ်ႈလူး ဢၢႆႈဢိူၺ်း ဢၢႆႈ၊ ပိူၼ်ႈလၢတ်ႈတၢင်းႁဝ်း မႂ်းဝႃႈၼၼ်ႉ ၸွင်ႇၶႄႇၵူၼ်းမိူၼ်မႆႉၵေႃႈ ဢမ်ႇၸႂ်ႈ။ မၼ်းမိူၼ်မႆႉမီးတႃၼၼ်ႉ ၵေႃႈယူႇပိူၼ်ႈၶႂ်ႈလႆႈ။ မႄႈဢဝ် ၸုင်ၶႃႈၵႂႃႇလႄႇသၢဝ်ဢိတ်းၼိုင်ႈ ၶမ်ႈၸူဝ်ႈ ၵႂႃႇဢုပ်ႇႁၢင်ႈဢုပ်ႇသၢဝ်ဢိတ်းၼိုင်ႈ။ ၽႂ်ဢမ်ႇၸုင် ၽႂ်ဢမ်ႇၸုင်၊ မိူဝ်ႈဢူႈသူမႃးလႄႇၵဝ်ၵေႃႈ ပိူၼ်ႈဢမ်ႇၸုင်မႃးလႄႇၵဝ်ႁႂ်ႈပွၵ်ႈ။ မႃးၵွႆးမႃးၼႃႇ ၼႆႉ ပေႃးၶႂ်ႈလႆႈၵေႃႈ ၵႂႃႇဢုပ်ႇၵွႆးမႃး ႁႃၵဝ်ႉၵွႆးမႃးလူး။ မၼ်းမိူၼ်ၵၼ်လႄႈ မၼ်းမိူၼ်ၵၼ်လႄႈ။ ၵဝ်လုၵ်ႈၸၢႆးတႄႉတႄႉ မၼ်းဢမ်ႇမိူၼ်ပိူၼ်ႈလႃႈ၊ ဢူႈႁဝ်းတႄႉ မၼ်းႁိုဝ်လႆႈၵႂႃႇၸုင်ၵႂႃႇလႃႈ။ ဢွင်ႈလုၵ်ႈၸၢႆးၼႆႉတႄႉ ၽႂ် ၵွပ်ႈပိူၼ်ႈတေဝႃႈ ၶႃႈပဵၼ်လုၵ်ႈၵူၼ်းၼုမ်ႇ ၸဝ်ႈပိူၼ်ႈဝႃႈ လုၵ်ႈၶိင်းထဝ်ႈၼၢႆးထဝ်ႈ မၼ်းၼႆႁိုဝ် ထဝ်ႈယဝ်ႉလူး။ လူဝ်ႇလႆႈၸုင်ၵႂႃႇ။ ပူၼ်ႉၼီတႃၸိူင်ႉမိူဝ်ႈၼႆႉ မႃးၶႂ်ႈလႆႈလုၵ်ႈၶႂ်ႈလႆႈမေး။ ဢူဝ်း ၵဝ်ၶႂ်ႈၶူၼ်ၼႃႈမႂ်းဝႆႉ။ ယႃႇပေၶႂ်ႈၶူၼ်ၼႃႈလူး မႄႈဢိူၺ်း။ ႁႃပၼ်ႁေၵမ်း ၵႂႃႇ ၸုင်ၵႂႃႇဢုပၼေၵမ်း ၸႂ်ႁိုဝ် ၶႂ်ႈလႆႈၼႃႇဝႃႈ။ ပေႃးဢူႈသူမႃးၶၢမ်ႇၸူင်ႇဢႃႈ ႁိုဝ် ၸုင်မႃးၵႂႃႇလႄႈ။ ဢေႃႈ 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 တမ်ႈဢူႈၶဝ်မႃးၵေႃႈ မႃးပႃးၵၢၼ်မႃး ဢဝ်ၶၢမ်ႇမႃး မႃးၵိၼ်ၶဝ်ႈၵိၼ်သင် ဢူႈဢႃႈ ဢူႈ ယင်း ၼႂ်းဝၢၼ်ႈႁဝ်းၼႆႉ မႄႈႁၢင်ႉဢၼ်လဝ်းလဝ်း မႄႈဢူႈ မိူဝ်ႈလဵဝ်ဢၢႆႈ ဢဝ် ဢူႈ ၵႂႃႇၶႂ်ႈလႆႈလူး။ ဢႃးလူဝ်း ၵဝ်ယၢပ်ႇယွၼ်ႉမႂ်း ဢၢႆႈဢိူၺ်း ဢၢႆႈ ၵဝ်ယၢပ်ႇယွၼ်ႉမႂ်း။ ၵႅၼ်ႇၸူး ဢၼ်ဢူႈမႄႈၶဝ် ယၢပ်ႇယွၼ်ႉၶႃႈၼႆႉ ၸင်ႇဝႃႈ ၶႃႈၶႂ်ႈလႆႈမေးၼႃႇ ၼႆၶႃႈၼႃႇ။ ပေႃးၶႂ်ႈလႆႈမေး တေႁိုဝ် ပေႃးယၢပ်ႇယဝ်ႉလႃႇ။ ၸႂ်ႈႁိုဝ် ၵၢၼ်မႄႈၼႆႉၵေႃႈ မီးၶႃႈၸွႆႈၼႆယဝ်ႉၼႃႇ ယၢပ်ႇႁႃႉ ပေႃးယၢပ်ႇၼႃႇ။ ၶိုၵ်ႉဝႃႈ ၶိုၵ်ႉတႄႉမႂ်းၼႃႇ။ ပိူၼ်ႈဝႃႈ မၢၵ်ႇႁိၼ်ၵိင်ႈလွႆ ၶိုၵ်ႉဢႃႈ မႂ်းလႆႈၼၢႆ မၢၵ်ႇႁိၼ်ၵိင်ႈလွႆဢႃႈ။ ၶိုၵ်ႉဝႃႈ ၶိုၵ်ႉလွႆၼႆ။ ဢူႈၵေႃႈ ပဵၼ်ၵူၼ်းလႅမ်ႈၶိုၵ်ႉၼႆ ယင်းလႆႈလွင်ႈႁၢင်ႈလႃႇ လူဝ်ႇႁိုင်ၶိုၵ်ႉၶိုၵ်ႉလိုၵ်ႉလိုၵ်ႉ ဢိူဝ်ႈ။ ဢူႈၵေႃႈ လူဝ်ႇၶိုၵ်ႉလူဝ်ႇလိုၵ်ႉ ဢိူဝ်ႈ ဢူႈဢိူၺ်း။ ဢူႈၸူဝ်းၵဝ်ၵႂႃႇလဵၼ်ႈသၢဝ်ဢိတ်းၼိုင်ႈ ၸူဝ်းၵဝ်ၵႂႃႇႁႃမႄႈမၢႆႈဢိတ်းၼိုင်ႈ ၸုင်ၵဝ်ၵႂႃႇလႃႈ ဢူႈဢိူၺ်း ၸုင်ၵဝ်ၵႂႃႇလႃႈ။ ၵႂႃႇမႃးၸုင်ဢၢႆႈ ၵႂႃႇမႃးၸုင် မႂ်းယႂ်ႇၵိူဝ်းလႃႈ။ ၸႂ်ႈႁိုဝ် ပေႃးႁူႉ မၼ်းလူဝ်ႇလၢတ်ႈ ၶိုၼ်းလုၵ်ႈၶိုၼ်းမေးဢႃႈ။ လၢတ်ႈၼေႃႈ ဢူႈၵေႃႈ ပေႃးဢမ်ႇလၢတ်ႈ မၼ်းၵေႃႈယဝ်ႉလႃႈ။ ၸႂ်ႈႁိုဝ် ၶႂ်ႈလႆႈဢဝ်လူး။ မႂ်းတေဢဝ်သင်ဢႃႈ။ ဢဝ်ႁဵတ်းမေး ဢိူဝ်ႈ။ ယၢပ်ႇယႃႇ ယၢပ်ႇယႃႇ။ ၵမ်ႇၸၢင်ႈသဵၼ်ႈၸႃး ၵမ်ႇမႃးၸုင်ၵႂႃႇ ၵဝ်ဢၢႆပိူၼ်ႈ ဢၢႆဢိူဝ်ႈ ၵဝ်ဢၢႆပိူၼ်ႈမူႇဢိူဝ်ႈ။ ၸုင်ဢဝ်လုၵ်ႈၸၢႆးၵႂႃႇႁုပ်ႈ ႁႃဢုပ်ႇႁႃဢုပ်ႇသၢဝ်လႄႈ ၵဝ်တိုၼ်းဢၢႆပိူၼ်ႈၼႃႇ ဢၢႆပိူၼ်ႈၼႃႇ။ ၽိူဝ်ႇဢၢႆပိူၼ်ႈ တႃႇဢၢႆလုၵ်ႈၸၢႆးလူး၊ လုၵ်ႈၸၢႆးၶႂ်ႈဢုပ်ႇပေႃး ဢမ်ႇၸုင်ဢဝ်ၵႂႃႇ တႃႇဢၢႆလုၵ်ႈလူး။ ဢမ်ႇမႃးဢၢႆမႂ်းၼႃႇ ဢၢႆပိူၼ်ႈၼႃႇ ၵမ်ႈသုၵ်းဝႃႈ မႂ်းၼွၼ်း ၼွၼ်းဢႃႈ ၵဝ်ၶႂ်ႈလပ်းဢႃႈ ဢူႈၶဝ်မိူဝ်းၼွၼ်းဝႆႉယဝ်ႉ။ ဢူႈၶဝ်ၵေႃႈ ဢမ်ႇၸုင်ၵႂႃႇတႄႉယူႇ မိူဝ်ႈၽုၵ်ႈမႃးၵေႃႈမႆႈ ယဝ်ႉ ဢလိူဝ်ႇ ဢလိူဝ်ႇ ဢီႇၼႆႉ တေမိူဝ်းလႄႇဝၢၼ်ႈၶဝ်ဢႃႈ ၵေႃႈမႆႈ ၼင်ႈသတိသမႃႇထိ တုင်းမၼ်းၼႆႉၼႄႇ ႁဝ်းတေမိူဝ်းလႄႇဝၢၼ်ႈ ဢၢႆႈတုၵ်ႉၵတႃႇၶဝ်ၼၼ်ႉ။ မႄႈ မႄႈ ႁိူဝ်ႈ ယင်းလူး ၸွင်ႇႁိူၼ်းၶဝ် ဢမ်ႇမီးမႃမႅဝ်ဝႃႈ ပီၵၢႆဢႃႈ။ ဢၼ်လႂ် ဢၼ်ဝႃႈ ဢမ်ႇႁၼ်တႃ ဢၼ်ဝႃႈ ဢိူဝ်ႈ ဢေႃႈ ၼၼ်ႉၼႃႇ မီးမႃမႅဝ် ၵဝ်တေမိူဝ်းလႄႇႁိုဝ် ၵဝ်ႁႃမိူဝ်းမႃးဝႃႈ မိူဝ်ႈသိုၼ်းၵူၺ်းၼႆႉ ၵဝ်ႁၼ်မၼ်းဢူႈ။ ပေႃးၼၼ် လုၵ်ႈယိင်းမိူဝ်းလႄႇတူၺ်းမႄႈ ဢိူဝ်ႈ ၽႂ်ႁူႉမႄႈမႃးလူး ပေႃးမိူဝ်းငိူဝ်ႈၵေႃႈမိူဝ်း ဢိူဝ်ႈ ၸၢင်ႈဝႃႈလႃႇ မိူဝ်းဝႃႈ ပေႃးမိူဝ်းငိူဝ်ႈၵေႃႈမိူဝ်း ၵေႃႈမိူဝ်းလႄႈ ၸၢင်ႈပဵၼ်ၼင်ႇ ၼၢင်းသမ်ႉမႃးမီးႁၢင်ႈၶိူင်ႈထႅင်ႈလူး။ ၽိူဝ်ႇသေမၼ်းလဝ်ႈ ၼႃႈမၼ်းပၢင်ႇ သမ်ႉမီးမုၼ်တၢင်ႇ ဢဝ်သမ်ႉၼပ်ႉၶႃးထုၵ်ႇလူးၼေႃႈ။ သမ်ႉဢဝ်ၼမ်ႉႁွမ်ၽုၵ်ႇ ၶဵင်ႇငၢမ်းငၢမ်း သမ်ႉပၵ်းမွၵ်ႇဢၼ်ႁွမ် မိူဝ်ႈယၢမ်းၼၼ်ႉ ပိူၼ်ႈဢွၼ်ၵၼ်တိုဝ်းၵုပ်းယေႃးတႃႇလဵၼ်ႈႁၢင်ႈလီလီလႄႈမႆႈ မိူဝ်းလူး ၼိုင်ႈၼင်ၶူမ်းမႂ်ႇ မႂ်ႇဢၼ်ၼႆႉမိူဝ်းလႄႈ ပၢႆတိၼ်ပၢႆမိုၼ်း ပေႃးသိမ်ႇၸဝ်ႈၼၼ်ႉ ပေႃးလႅင်ၸွင်ႇႁၢင်ႈလူး။ ၼၼ်ႉ ပေႃးပၢင်ႇသဵင်ၵဵမ် ပေႃးၶွင်သွင်သီႇသိူဝ်း ပေႃးလႅင်ၸွင်ႇႁၢင်ႈ ပေႃးလူမ်းထွင်ႇမႃးလႄႈ ၶွင်သဵဝ်ႁွမ် ၶွင်ႁိုင် လႄႈ ၸၢင်ႈဝႃႈ ဢေႈ ၼႆႉ ႁၢင်ႈလီၼႆႉ မိူဝ်းၵမ်းၼႆႉ မိူဝ်းၽႅဝ်ၵႂႃႇႁူႉၵိူၼ်ႇတႄႉ ၼၢင်းၵေႃႈ မိူဝ်းႁွင်ႉထၢမ်ၼၢႆးၼၼ်ႉတႄႉ မႄႈပႃႈ မႄႈပႃႈဢိူၺ်း ဢိူဝ်ႈ ဢီႈသင်ဢႃႈၼၢင်း ဢီႈသင်ဢႃႈ မႄႈပႃႈဢမ်ႇၵႂႃႇဢဝ်ၽိုၼ်းၼႃႇ။ ဢေႃႈ ဢမ်ႇၵႂႃႇ။ ဢီႈသင်ၼၢင်းမႃးႁွင်ႉၸူးမႄႈပႃႈလႃႇ မိူဝ်ႈၼႆႉ။ ၵူၼ်းဝၢၼ်ႈႁဝ်း ပိူၼ်ႈၵၢၼ်တၢင်းၶႃႈသဵင်ႈဢႃႈလႄႈ ၶႃႈဢမ်ႇတၼ်းၶိုတ်းပိူၼ်ႈ။ ယူႇမႄႈပႃႈၶႂ်ႈဢဝ်ၽိုၼ်းၶႃႈ ၶႂ်ႈၵႂႃႇၸွမ်းမႄႈပႃႈဢေႃႈ။ ဢူဝ်း မိူဝ်ႈၼႆႉ မႄႈပႃႈဢမ်ႇၵႂႃႇၽိုၼ်းၼၢင်းဢိူၺ်း မႄႈပႃႈဢမ်ႇၵႂႃႇ။ ပေႃးမႄႈပႃႈဢမ်ႇၵႂႃႇၵေႃႈ ၶႃႈၶိုၼ်းမိူဝ်းယဝ်ႉဢေႃႈ။ ဢိူဝ်ႈ မႃးၼိူဝ်ႁိူၼ်းၼႆႉၵွၼ်ႇတႄႉ မႃးၼိူဝ်ႁိူၼ်းၼႆႉၵွၼ်ႇတႄႉ။ ၸၢႆးဢိူၺ်း မႄႈပႃႈဝႃႈ ဢမ်ႇတွၼ်ႈမႃးဝၢင်းႁူဝ်ႁႂ်ႈပွၵ်ႈ ဢမ်ႇတွၼ်ႈၶိုၼ်ႈႁူဝ်ႁႂ်ႈပွၵ်ႈ ၶိုၼ်ႈမႃးၼိူဝ်ႁိူၼ်းၼႆႉတႄႉ။ ၸၢႆးဢိူၺ်း မႄႈပႃႈဢမ်ႇၵႂႃႇၵေႃႈ လႆႈဢုပ်ႇၵၼ် ဢူဝ်းၵၼ် လဵၼ်ႈၵၼ်ဢိတ်းၵမ်းမႃးၵေႃႈ မၼ်းပဵၼ်သဵင်ၽႂ်ၼႆမႄႈ။ သဵင်ၽႂ်ၵေႃႈယဝ်ႉဢႃႈ မၼ်းလူဝ်ႇထၢမ် ၶႂ်ႈထၢမ်ၼႃႇ လူးႁၢင်ႈသဵင်လီထွမ်ႇၼႆ။ သဵင်သၢဝ်ၶဝ်ဢိူဝ်ႈ ၸႂ်ႈမႄႈႁိူၼ်းၵဝ်ၼေႃႈ ၸႂ်ႈသၢဝ်ဢိူဝ်ႈ မႃးလႄႈၼႃႇ ဢိူဝ်ႈ မႃးၼိူဝ်ႁိူၼ်းၼႆႉ မႄႈပႃႈဝႃႈ မႃးလႄႈ ဢေႃႈ ၶႃႈပေႃးဝၢင်းမိူဝ်းဝႃႈၼႆဢေႃႈ။ ၶိုၼ်ႈမႃးၼိူဝ်ႁိူၼ်းၼႆႉၵွၼ်ႇလႄႈ။ ဢေႃႈ ပေႃးမႄႈပႃႈဢမ်ႇၵႂႃႇၽိုၼ်းဢေႃႈ ၶႃႈပေႃးဝၢင်းမိူဝ်းဢေႃႈ။ ၵေႃႉၼိုင်ႈၵႂႃႇၵေႃႈယူႇ ၵေႃႉၵၢင်ႇၵေႃႈ ဢိူဝ်ႈ။ မၼ်းဝႃႈ ၶႃႈၶႃႈၵမ်းလဵဝ်ၵေႃႈ ဢိူဝ်ႈ။ ၼႆႉ ၶိုၼ်ႈမႃးၼႃႇ ၶိုၼ်ႈမႃးၼႃႇ ၼၢင်းၵေႃႈ ၶႅပ်းၶိုၼ်ႈမႃးတႄႉမႆႈ မႃးၼင်ႈပႃႇၽၵ်းတူမႃးၼႆၶႃႈ မႃးလွင်ႈတူၺ်းမၼ်းဢဝ်လူး မၼ်းၼႆႉ ဢမ်ႇၸႂ်ႈႁိုဝ် ၸၢင်ႈလၢတ်ႈၸႂ်ႈႁိုဝ် ႁႅၼ်ၼႃႈႁႅၼ်တႃ ၶိုၼ်ႈၶိုၼ်ႈၵႂႃႇလႄႈ လႄႈမႆႈ ၼွၼ်းတႄႉၵေႃႈဢမ်ႇၸႂ်ႈ ၼင်ႈတႄႉၵေႃႈဢမ်ႇပဵၼ် လဵၼ်ႈမိုဝ်းယဝ်ႉ လဵၼ်ႈၶျူပ်း လဵၼ်ႈပၢၵ်ႇယဝ်ႉလႄႈ မၼ်းတႄႉ ႁူဝ်ၵေႃႈယုမ်ႇၼႃႇ ၶႆႈၵေႃႈလမ်ၼႃႇ ၵမ်းၼႆႉ သြႃႇမီးယိင်းလႆႈယူႇတၢင်းၼွၵ်ႈလူးၼေႃႈ။ သြႃႇမုၼ်သြႃႇၶၼႃႇသၢပ်ႇၶႃႈ လူမ်ႉထူဝ်ႉၶဝ်ႈမႃး ၶွင်ဢဝ်ဝႆႉ သြႃႇမွၵ်ႇၵၼ်မႆႈ ၵမ်းၼႆႉ သြႃႇမၼ်းၶူးၼင်သီႇႁၢဝ် ဢဝ်ၶူးၼင်သီႇႁၢဝ်ယဝ်ႉ။ သြႃႇၶူးၼင် ႁဵတ်းမႃး ၵမ်းၼႆႉ မႄႈပႃႈၶဝ် ၵိၼ်ၶဝ်ႈၶႃႈ။ ဢေႃႈ ၵိၼ်ဢဝ်ၼႃႇ ဢိူဝ်ႈ ၵိၼ်ဢဝ်။ မႄႈပႃႈဝႃႈ ၵိၼ်ၽၵ်းႁၢင်ႈၶႃႈ။ ၵိၼ်ၽၵ်းၶဵဝ်ဝႃႈ ၵိၼ်ၽၵ်းၶဵဝ်ဝႃႈ။ လၢၼ်ၼၢင်းၶဝ်လူး ၵိၼ်ၽၵ်းႁၢင်ႈမႃးလႃႈ။ ဢေႃႈ ၵိၼ်ၽၵ်းၵမ်ႇၽႃႇၶႃႈဝႃႈ မႄႈပႃႈဢိူၺ်း။ ဢူဝ်း ၽၵ်းႁၢင်ႈၵေႃႈၼႆႉ ၽၵ်းၵမ်ႇၽႃႇဢေႃႈ။ ၽၵ်းလႂ် မႃးၸႂ်ႈၸႂ်ႈ မႃးတူၺ်းမႃး။ ဢီႇၼၢင်းၶဝ် ၵိၼ်ၽၵ်းၵမ်ႇၽႃႇဝႃႈ ၵမ်ႇၽႃႇႁူႉဢီႈတေႃႇၵဝ် ဢၢႆႈ ၽၵ်းၵမ်ႇၽႃႇၼႆႉ မႄႈႁဝ်းယင်းၵိူတ်ႇတၢင်းၶႃႈယင်းႁူႉ၊ ၶႃႈသမ်ႉၵိူတ်ႇဝၢႆးမႄႈႁဝ်းႁိုဝ်ႁူႉၼႆႉ ၸဵၼ်းၸၢႆးယၢပ်ႇယူႇ။ ဢိူဝ်ႈ ဝႃႈၵိူတ်ႇတၢင်း ဝႃႈၵိူတ်ႇဝၢႆးၼႃႇ မႂ်းၵေႃႈ ပေႃးထိုင်ႁူႉယူႇႁူႉ မႂ်း ၵူၺ်းၵႃႈ ပေႃးၶႃႈလၢတ်ႈတႄႉၵူဝ် ပိူၼ်ႈၽိတ်းၸႂ်ဝႆႉ။ ဢိူဝ်ႈ ၽၵ်းၵမ်ႇၽႃႇၼႆႉတႄႉ ပွင်ႇၸႂ်ယူႇ။ ဢိူဝ်ႈ ၸႂ်ႈ ၸႂ်ႈတႄႉ ဝႃႈလႆႈၼႃႇ မဵဝ်းၼႆႉ။ ပွင်ႇတၢၼ်ႇၸႂ်ၼႆႉၵေႃႈ ႁိုဝ်ၸႂ်ႈ။ ဢိူဝ်ႈ ၶႂ်ႈလၢတ်ႈတႄႉ ၶႂ်ႈလၢတ်ႈယူႇ ၽၵ်းၵမ်ႇၽႃႇၼႆႉ ႁူႉတႄႉႁူႉယူႇ ယွမ်းမၼ်းမိူၼ်ၵၼ်ယဝ်ႉ။ ဢိူဝ်ႈ လၢတ်ႈတူၺ်းလႆႈ ၼၢင်းၽိတ်းၸႂ်ၵေႃႈယဝ်ႉ လၢၼ် ၽၵ်းၵမ်ႇၽႃႇၼႆႉ ဢၢႆႈႁူႉဝႃႈ ဢေႃႈ လၢတ်ႈၶႃႈလႄႈ ပီႈ ၸဝ်ႈပဵင်းၶႃႈ၊ ပေႃးဝႃႈၸႂ်ႈၵေႃႈ ၼွင်ႉဝႃႈၸႂ်ႈ၊ ပေႃးဝႃႈဢမ်ႇၸႂ်ႈၵေႃႈ ၼွင်ႉဝႃႈဢမ်ႇၸႂ်ႈ ၼၼ်ႉဝႆႉၶႃႈယဝ်ႉ။ ၽၵ်းၵမ်ႇၽႃႇၼႆႉ ပေႃးဝႃႈၼၼ်တႄႉ ၶႄႇပဵၼ်ၵူၼ်းၸၢင်ႈၵႃႇလႃႇၼႆႉ ယဝ်ႉပဵၼ်ၵမ်ႇၽႃႇလူင်ယဝ်ႉ။ ယွင်မၼ်းမႃးဝၢၵ်ႇတၢင်းႁဝ်းၼႆႉ။ ဢိူဝ်ႈ ဢမ်ႇၸႂ်ႈၶႃႈပီႈဢိူၺ်း ဢမ်ႇၸႂ်ႈ။ ဢမ်ႇၸႂ်ႈဝႃႈမႂ်းဢၢႆႈ။ ပေႃးဢမ်ႇၸႂ်ႈတႄႉၵေႃႈ ဢမ်ႇၸၢင်ႈလၢတ်ႈထႅင်ႈယဝ်ႉလႆႈၼေႃႈ။ ပဵၼ်ၽၢင်လႃႇၼၢင်းဢိူၺ်း တႃႉတႄႉ ၼႆႉပႃႈဝႃႈ ၶဝ်ၵေႃႈ ပိူဝ်ႈႁဝ်းၵေႃႈ ဢမ်ႇႁူႉလႆႈၼေႃႈ။ တူဝ်ထဝ်ႈၶဝ်တုမ်ႇ တူဝ်ၼုမ်ႇၶဝ်လႅမ် မဵဝ်းၵၢၼ်ၸိူဝ်းၼႆႉ မၼ်းၼပ်ႉတူဝ်ႁူႉၵဝ်ႇ။ ဢေႃႈ ၶဝ်တေလၢတ်ႈၼႄ မႄႈပႃႈၶဝ်ၼေႃႈ။ ဢိူဝ်ႈ လၢတ်ႈလႆႈ လၢတ်ႈလႆႈ လၢတ်ႈလႆႈ။ ႁိူဝ်ႈ ယင်းၶႂ်ႈႁူႉဢၼ်ၼႆႉဢႃႈ။ ၶႄႇႁူထွမ်ႇယူႇတဵမ်ၵႆၼႆႉ။ ဢေႃႈ ပေႃးၶႂ်ႈႁူႉၵေႃႈ ၶဝ်တေလၢတ်ႈပၼ်ဢေႃႈ။ ၽၵ်းၵမ်ႇၽႃႇၼႆႉ ႁဝ်းၶႃႈၵိၼ်ၼမ်ႉၽိတ်ႉႁေမႃးဢေႃႈ။ ဢူဝ်း ၽၵ်းၵမ်ႇၽႃႇဝႃႈပဵၼ်ၼမ်ႉၽိတ်ႉလႃႇ လႃႇၼၢင်းဢိူၺ်း မႄႈပႃႈဝႃႈ။ ဢေႃႈ ၶႃႈၶဝ်တႄႉ ၶႂ်ႈဝႃႈပဵၼ်ၼမ်ႉၽိတ်ႉတႄႉ ပဵၼ်ၽၵ်းၵမ်ႇၽႃႇဢေႃႈ။ တီႈမိူဝ်ႈၸူဝ်ႈပူႇၸူဝ်ႈပေႃႈ တီႈမိူဝ်ႈၽူႈဢႃႇၸၢၼ်ႇၽြႃးသၢၵ်ႈၼႆႉ ၵိၼ်ၼိူဝ်ႉၵိၼ်ပႃၵေႃႈ ပေႃးဢမ်ႇလႆႈထၢမ်ႁၼ်ၼမ်ႉၽိတ်ႉၼႆႉ ယမ်ႉယဝ်ႉၶႃႈ။ တေလႆႈသႂ်ႇမၢၵ်ႇၽိတ်ႉထူၼ်ႈဢဝ်ၵေႃႈ လေႃးၵိူဝ်သေ လေႃးပႃးပႃးၵၼ်ႁေ ၸွင်ႇလႆႈၸၢင်ႈပိင်ႈၸၢင်ႈသႃႇၵိၼ်ဢေႃႈ၊ ၸွင်ႇလႆႈၸၢင်ႈႁုင်ၸၢင်ႈၵႅင်ဢေႃႈ။ ၼမ်ႉၽိတ်ႉယၢင်ႇဢေႃႈၵေႃႈ သမ်ႉပဵၼ်ၽၵ်းၵၢဝ်ႇၵေႃႈၶႃႈ။ ၽၵ်းၵမ်ႇၽႃႇၼႆႉ ၵိုၵ်းၵူၼ်းမႃးၶႃႈဢေႃႈ။ ၵိၼ်ၼိူဝ်ႉလၢႆလၢႆ တေႃႇထဝ်ႈတေႃႇတၢႆၼႆၶႃႈ။ ၵိၼ်ၼမ်ႉၽိတ်ႉၼႆႉ တီႈမိူဝ်ႈတႄႇၸႃႉ ၵိူတ်ႇပဵၼ်ၵူၼ်းမႃးၼႆႉ တေပေႃးမၵ်းၶဝ်ႈမၵ်းၽၵ်းၵေႃႈ တိုၵ်ႉၵႃႈၵိၼ်ၼမ်ႉၽိတ်ႉၼႆႉ ပဵၼ်ဢွၼ်တၢင်းပိူၼ်ႈသဵင်ႈသဵင်ႈ။ ၵူၼ်းၵေႃႉလႂ်လႄႈ ဢမ်ႇလႆႈၵိၼ်ၼမ်ႉၽိတ်ႉၼႆႉ မီးၶႃႈ မႄႈပႃႈဢိူၺ်း။ ဢူဝ်း ၸႂ်ႈတႄႉဢိူဝ်ႈ၊ ၸႂ်ႈတႄႉ ၸႂ်ႈတႄႉ ၼၢင်းဢိူၺ်း။ ဢလူဝ်း ဢမ်ႇၸၢင်ႈဝႃႈတႄႉ တၢင်းႁူႉယႂ်ႇ တၢင်းႁၼ်ၵႂၢင်ႈတႄႉတႄႉ။ မီးၽၵ်းသင်ၵေႃႈ ပေႃးၼိူဝ်ၶႅင်ႁဝ်း ယင်းမီးထုၼ်ႇဢဝ်ၽိတ်ႉၵိူဝ်တႄႉ ယင်းယဝ်ႉတႃႇလူး ၽၵ်းၵမ်ႇၽႃႇတႄႉ ၽႂ်ၵေႃႈဢမ်ႇလိူဝ်လွတ်ႈလႆႈတႄႉ။ ဢေႃႈ ဢၢႆႈ ပဵၼ်ၼႆ ဢိူဝ်ႈ မႂ်းဢၢႆႈ ပိူၼ်ႈႁူႉဢိူဝ်ႈမႃး မၼ်းမိူၼ်ၵၼ်ၼႃႇ မႄႈပိူၼ်ႈတႄႉ ပိူၼ်ႈႁၼ်တႃ ပိူၼ်ႈႁၼ်ၵူႈတၢင်းလူး။ ႁဝ်းၼႆႉ ဢမ်ႇႁၼ်ၵႃႈလႂ်ႁိုင်ဢႃႈ ပွင်ႇၸႂ်ႁဝ်းၼပ်ႉတေႃႇမႄႈ ဢိူဝ်ႈ မႄႈ။ ပေႃးမႄႈပႃႈဢမ်ႇၵႂႃႇၽၼ်းၽိုၼ်းၵေႃႈ ၶႃႈမိူဝ်းၼေႃႈ။ ဢူဝ်း မႄႈပႃႈတႄႉဢမ်ႇၵႂႃႇ မႄႈပႃႈဝႃႈၸႂ်ႈႁိုဝ်။ မႄႈဢမ်ႇၵႂႃႇၵေႃႈ တႃႉၶႂ်ႈၵႂႃႇသေ ၵႂႃႇၶႃႈလႄႈပီႈ ၵႂႃႇၶႃႈလႄႈပီႈ မႃးၶႃႈလႄႈ ႁဝ်းၵႂႃႇၸွမ်းၵၼ် ဝၼ်းႁဝ်းၶႃႈၽၼ်းၽိုၼ်း။ ဢိူဝ်ႈ ၸၢင်ႈႁဵတ်းႁိုဝ်ႁဝ်းၼႆႉတႄႉ ပေႃးတေဝႃႈ ၵႂႃႇၽၼ်းၽိုၼ်းၼႆတႄႉ ပေႃးဢမ်ႇတူၺ်းၵႂႃႇတႄႉ ဢမ်ႇႁဵတ်းဢေႈ။ ၵူဝ်ပိူၼ်ႈလႅၼ်ႈပႅတ်ႈႁဝ်းၵဝ်ႇလူး။ ပိူၼ်ႈလႅၼ်ႈပႅတ်ႈႁဝ်းၼႆ မၼ်းယၢပ်ႇၵႂႃႇမဵဝ်းၼႆႉ။ ပေႃးပိမ်ႇၵႂႃႇၵေႃႈ ၼွင်ႉမိူဝ်းၼႃႈ။ မိူဝ်းလွႆးလွႆးလႃႈ။ ပေႃးလူမ်ႉလုၵ်ႉႁေလႃႈ။ မိူဝ်းလွႆးလွႆး မိူဝ်းလွႆးလွႆး မႄႈပႃႈၶႃႈ မိူဝ်းလွႆးလွႆး။ ၸႂ်ႈ မိူဝ်း မႄႈပႃႈဝႃႈ မႄႈပႃႈဢမ်ႇၵႂႃႇမိူဝ်ႈၼႆႉ မိူဝ်းမႃး ၸွင်ႇမိူဝ်း ပတ်ႉမိူဝ်းၽဵဝ်ႈ တေၼိူဝ်လႃႈ လုၵ်ႈယိင်းဢိူၺ်း မႄႈ လႆႈႁၼ်မႃး တွင်းထုၵ်ႇၸဝ်ႈၼႂ်းၶေႃး တွင်းသၽေႃးမိူဝ်းမႄႈၼိူဝ်မႄႈ ယႃႇႁိုဝ် တွင်းၶႅမ်ႉ။ ဢေႃႈ ၸဝ်ႈဝႃႈ မႄႈဢိူၺ်း သွင်လၢတ်ႈတေႃႇမၼ်းၵေႃႈ ႁႃႉလုၵ်ႈ။ ဝႃႈတၵ်းဢိူဝ်ႈ ဢဝ်သႄႉ ၶွင်မၼ်း ဢႃႈ လုၵ်ႈမႄႈၵေႃႈ တေႃႇႁၢင်ႈၸႃႉလုၵ်ႈ။ ႁၢင်ႈၸႃႉတႄႉၵေႃႈ ဢမ်ႇဝႃႈ ႁၢင်ႈၸႃႉၵေႃႈ ၶႃႈဢမ်ႇဝႃႈ မႄႈဢိူၺ်း။ ၼႂ်းလေႃးၵၼႆႉ တၢင်းႁၢင်ႈၸႃႉ ၽႂ်ဢမ်ႇသူးတွင်းဢဝ် မႄႈဢိူၺ်းဝႃႈ။ ၼႂ်းလေႃးၵ တဵမ်ၵူၼ်းလီ တင်းၽီၵူၼ်းႁၢင်ႈလီၼႆႉ သူးတွင်းလွၼ်ႉလွၼ်ႉၶႃႈ၊ သူးတွင်းပဵၼ်ၽီလီၵူၼ်းလီၵွႆးၵွႆးၶႃႈယဝ်ႉ။ မီးတီႈဢၵုသူဝ်ႇတြႃးတင်းသဵင်ႈၶႃႈ။ ႁၢင်ႈၸႃႉၵေႃႈ ၵၢမ်ႇတြႃး ႁၢင်ႈလီၵၢမ်ႇတြႃး မႄႈဢိူၺ်း မႄႈ။ လုၵ်ႈယိင်းတႄႉ ဢမ်ႇလိူၵ်ႈၵူၼ်းႁၢင်ႈလီႁၢင်ႈၸႃႉ မႄႈဢိူၺ်း။ ၵဝ်ထွမ်ႇမႃးၼႆႉ ဢၢပ်ႇမႃးၶႂ်ႈလႆႈယူႇၼေႃႈ။ ၶႂ်ႈလႆႈတႄႉ ဢမ်ႇၶႂ်ႈလႆႈၶႃႈ။ သင်ၵတိပေႃး ဢမ်ႇလႆႈလၢတ်ႈဝႆႉတႄႉ ၶႃႈဢမ်ႇဢဝ် ၶႃႈဢမ်ႇဢဝ်ၵဝ်။ မႄႈ ယင်း တွင်းႁၢင်ႈလီဢႃႈ ဢဵၼ်မႃးၼႆႉမႄႈ။ ၼႂ်းဝၢၼ်ႈႁဝ်းလႆႈယင်းမီးၽႂ် ၼႂ်းမိူင်းႁဝ်းလႆႈယင်းမီးၵေႃႉလႂ်မႃး။ ဢေႃႈ ၼေႃႈ တွင်းယုမ်ႉတေႃႇၵဝ်ဢႃႈမႄႈ။ မႃးလႆႈၽႃႇလႅမ်ႇယုမ်ႉမႃး မူၼ်ႉတြူႇမၼ်းမၢၵ်ႇပၵ်းၼႃႇ။ ၵေႃႈၵႃႈယုမ်ႉႁူဝ်ၵွႆးၵွႆးၵႂႃႇမႃးၵေႃႈ မႄႈၵေႃႈ ၸႂ်ႈသႅၼ်ဝႃႈ သႅၼ်ပၵ်းသႅၼ်ဝႃႈၵေႃႈလၢႆတေႃႇ ယုမ်ႉမိူၼ်မၢၵ်ႇပၵ်းဝႃႈ မူၼ်ႉမိူၼ်မၢၵ်ႇပၵ်းဝႃႈ ယုမ်ႉႁၵ်ႉလႄႈ ယုမ်ႉၸင်း ၸွင်ႇမိူၼ်ၵၼ်ၸႃႉ။ ၸိုဝ်ႈလႃႇ ယုမ်ႉႁၵ်ႉ ယုမ်ႉၸင်းၵမ်ႇႁူႉ ၵဝ်ၼႆႉ ဢမ်ႇတွၼ်ႈလဵၼ်ႈၸိုဝ်ႈလူး ဢူႈသူၵေႃႈ မႃးလဵၵ်ႉၵဝ်ၶႃႈ မႄႈလႄႈ ဢဝ်ၵၼ်ၼၼ်ႉၼႃႇ။ တွၼ်ႈယုမ်ႉတေႃႇၵၼ် ႁဝ်းၼႆႉ မႃးဝႃႈ ယုမ်ႉႁၵ်ႉပဵၼ်လိူဝ် ယုမ်ႉၸင်းပဵၼ်လိူဝ် မႃးလၢတ်ႈၼႄၵဝ်လူး။ ပေႃးယုမ်ႉႁၵ်ႉၼႆ ပိူၼ်ႈတူၺ်းတၢင်းတူဝ်ပိူၼ်ႈ ၶူဝ်ၵေႃႈ ပိူၼ်ႈဢမ်ႇတူၺ်းသိုဝ်ႈၼႃႈမႄႈဢႃႈ။ သူပ်းတႄႉဢုပ်ႇပိူၼ်ႈ တႃတႄႉ သူပ်းတႄႉဢုပ်ႇပိူၼ်ႈ ၼႃႈတႄႉဝၢႆႇၸူးပိူၼ်ႈယူႇ။ ဢဝ်မၢၵ်ႇတႃဢွၼ်ႇ ဢွင်ႉဢဝ် ဢွင်ႉဢဝ် ယုမ်ႉမႃးပဵၼ်ၵႂၢမ်းပဵၼ်ၵႂၢမ်းၼႆ ပိူၼ်ႈဝႃႈယုမ်ႉႁၵ်ႉဝႃႈ မႄႈၶႂ်ႈႁူႉ။ ပေႃးဝႃႈယုမ်ႉၸင်းဝႆႉၼႆတႄႉ ဢဝ်တႃပၵ်းသႂ်ႇပေႃးၽိူၵ်ႇသၢၵ်ႇလၢၵ်ႇ ဢဝ်ၼႃႈၽၢၵ်ႇယႅၵ်ႉတူၺ်း သမ်ႉပႃႈတႃပေႃးၽိူၵ်ႇသီႇလိၵ်ႈ ယႅၵ်ႉတူၺ်းတိၵ်းတိၵ်း ယႅၵ်ႉယႅၵ်ႉၶူဝ်ၶူဝ်ၼႆ ပိူၼ်ႈဝႃႈ ယႅၵ်ႉတင်းတူဝ်ၼႆႉ မၼ်းဢမ်ႇပေႃးလီမႄႈ မၼ်းပဵၼ်ယုမ်ႉၸင်းဝႃႈ ၸိူင်ႉၼၼ်မႄႈ ၶႂ်ႈႁူႉ ၶႂ်ႈၶူဝ်လွင်ႈတၢင်းႁၢင်ႈၸႃႉႁၢင်ႈၸႃႉဝႃႈ ၶႂ်ႈၶူဝ်လွင်ႈတၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉဝႃႈ မႄႈ ၶႂ်ႈႁူႉ။ ပေႃးတေတူၺ်းၸရိူဝ်ႇၸရႃႇလႄႈ တူၺ်းသိုဝ်ႈၼႃႈၵၼ်လႄႈ ၶူဝ်ၵၼ်ၼႆတႄႉ မၼ်းၸႂ်ႈဢၼ်ႁၵ်ႉၵၼ်မႄႈဝႃႈ။ ပေႃးမၼ်းႁၵ်ႉၵၼ်ၼႆ မၼ်းပေႃးတေႃႇၼႃႈမႄႈ မၼ်းဢဝ်မၢၵ်ႇတႃဢွၼ်ႇ ဢွင်ႉဢဝ် ဢွင်ႉဢဝ် မႄႈ ၵႂႃႇယၢမ်ႈႁူႉတူၺ်းလႃႈ ဢၼ်မိူဝ်ႈဝႃးၼႆႉ ၵႂႃႇယၢမ်ႈႁူႉတူၺ်းဢိတ်းဢႃႈ။ ၼေႃႈ ထွမ်ႇလၢတ်ႈၵႂၢမ်းၼႆႉ ဢၢပ်ႈၵဵဝ်ႇၵဝ်ဢေႈ ၼင်ႇလၢတ်ႈတေႃႇၵဝ်လီမႃး။ ၵဵဝ်ႇၵဝ်လီ ၵႂႃႇႁူႉၸႂ်မၼ်းမႃးၵေႃႈ ၽိူဝ်ႇၵမ်းမၼ်းဢဝ်ဢူႈၶဝ်မႃးယဝ်ႉလႃႈ။ ၶႃႈမႃးဢုပ်ႇၶဝ်မႃး။ ယၢင်ႇ ၵေႃႈဝႆႉလႆႈဢုပ်ႇသၢဝ်မိူဝ်ႈၼႆႉ။ ဢုပ်ႇသၢဝ်ယၢင်ႇ ယူႇတၢင်းတူၵ်းၼႆႉ ၽႂ်မႃးဢၼ်ၼႆႉ ၽႂ်မႃးၼၼ်ႉၼႆႉ။ ဢၼ်ၼၼ်ႉၼႃႇသူ ဢၼ်ၼၼ်ႉၼႃႇ ဢၼ်ၼၼ်ႉၼႃႇ။ ဢၼ်လႂ်။ ဢၼ်လၢတ်ႈၵၼ်ဝႆႉ တီႈမိူဝ်ႈႁဝ်းယင်းပႆႇဢဝ်ၵၼ်ဝႃႈဢႃႈ ၵေႃႉၼၼ်ႉၼႃႇ။ ဢေႃႈ ဢီႇၼၼ်ႉမႃး။ ၸႂ်ႈ။ ဢၼ်လႂ် ဢၼ်လႂ်ၼၼ်ႉ ၶိုဝ်းလၢတ်ႈၵၼ်ၼၼ်ႉ။ ၸၢင်ႈဢၼ်လႂ်မႃးၵေႃႈ လၢတ်ႈၵၼ်ဝႆႉၸိူင်ႉႁိုဝ်ၼၼ်ႉဢေႈ။ ၸိူင်ႉႁိုဝ် ဢၢႆႈ လွၵ်ႈၶႃႈၶႂ်ႈၵႂႃႇလႄႇႁိူၼ်းၶဝ်ၵႄႈၼႆႉ။ ၸႂ်ႈ ၸူဝ်ႈၶႃႈမိူဝ်းလႄႇႁိူၼ်းၶဝ်ဢိတ်းၼိုင်ႈ၊ ၸုင်ၶႃႈမိူဝ်းဢိတ်းၼိုင်ႈ။ ဢၢႆႈ ပိူၼ်ႈပေႃးမႃးႁိုဝ် မိူဝ်ႈၼႆႉ မႃးလႄႇမိူဝ်းႁိူၼ်းပိူၼ်ႈၼႆႉႁိုဝ်။ မႄႈယိင်းမႃးဢဝ်ဝၼ်းလူးဢူဝ်ႈ။ ပေႃးမႄႈယိင်းမႃးၵၢင်ဝၼ်းၵေႃႈ ၵႂႃႇဢဝ်ဝၼ်းလူး၊ ႁဝ်းတေႁၢမ်ႈလူမိူဝ်းဢဝ်ၶိုၼ်းႁဝ်းၼႆႉ လူမိူဝ်းၵၢင်ၶမ်ႈ။ မႄႈယိင်းဢဝ်ဝၼ်း ႁဝ်းဢဝ်ၶမ်ႈၼေႃႈ။ ၸုင်ၶႃႈမိူဝ်းလႄႈဢူဝ်ႈ။ ဢဝ်လႃႈ ၵႂႃႇမႃးၸုင်ဢၢႆႈ။ မိူဝ်ႈတိုၼ်းၶႂ်ႈလႆႈတႄႉတႄႉႁႃႉ၊ ၶႂ်ႈလႆႈတႄႉတႄႉ။ ဢူႈသူဢႃႈ မႂ်းႁူႉၵေႃႈ လၢတ်ႈၼႄမႂ်းဢၢႆႈဢၢႆႈ။ တီႈမိူဝ်ႈႁႃးပႆႇဢဝ်ၵၼ်ၼႃႇ ၶဝ်မီးလုၵ်ႈယိင်းလုၵ်ႈၸၢႆး ဢဝ်ၵၼ်ၼႆဝႃႈ ၶႃၵိၼ်ၼၼ်ႉ တူၵ်းဝႆႉၵႃႈတီႈၵၼ်ၼႆႉ သမ်ႉၵိူတ်ႇမႃးပဵၼ်မႄႈယိင်းဝႃႈၼႆ မႃးလႄႇမႂ်းမိူဝ်ႈၼႆႉၼၼ်ႉၼႃႇ ဢၼ်ဢူႈသူလၢတ်ႈဝႆႉၼၼ်ႉ တေပဵၼ်မေးမႂ်းဝႃႈၼၼ်ႉ။ ဢေႃႈ လၢတ်ႈၵၼ်ဝႆႉႁိုင်ယဝ်ႉ ႁိုင်ၼႃႇယဝ်ႉ။ ဢိူၺ်း ဝႃႈပဵၼ်ၼႆတႄႉ လုၵ်ႈၸၢႆးတေမီးမေးတႄႉ။ ၸွင်ႇလၢဝ်း လၢဝ်းၽႅဝ် ဢိူဝ်ႈ ၼပ်ႉတေႃႇဢူႈၼေႃႈ ႁဝ်းဢၢင်ႈၸႃႉတေလႆႈမေးလၢဝ်းၼႄႇ ယႃႇဢူႈၼေႃႈ။ ၵႂႃႇမိူဝ်းထၢမ်ပၼ်လူး ဢူႈဢိူၺ်း၊ ၵႂႃႇမိူဝ်းထၢမ်ပၼ်လူး။ မိူဝ်ႈၽုၵ်ႈၵႂႃႇၼႃႇ မိူဝ်ႈၼႆႉတႄႉ ၶမ်ႈယဝ်ႉလူးဢၢႆႈ။ ယိူၼ်ႉၶိုၼ်းၼႆႉၵွႆးၼေႃႈ ဢူႈၼေႃႈ။ ဢိူဝ်ႈ ဢႃးလူဝ်း မၼ်းၵေႃႈၼွၼ်းလပ်းတႄႉ ၼင်ႈတုၵ်းၼင်ႈသူ ႁူၶဝ်ႈ ႁူလုၵ်ႉႁူၼွၼ်း တင်းၶိုၼ်း။ ဢႃးလူဝ်း မၼ်းၶႂ်ႈလႆႈၼႆႉယဝ်ႉ။ ဢႃးလူဝ်း ၶႂ်ႈလႆႈဝႃႈ ၶႂ်ႈလႆႈ ၶႂ်ႈလႆႈဝႃႈ ၶႂ်ႈလႆႈ။ မိူဝ်ႈလႅင်းမႃးၵေႃႈ ၵမ်းၵမ်း ဢူႈ ၶဝ်ႈမႃး ဢူႈၶဝ်ၶိုၼ်းပေႃႇမႃး ဢူႈ ဢၼ်ၶမ်ႈဝႃး ယႃႇလိုမ်း ဢူႈ ၵႂႃႇမွၵ်ႇပိူၼ်ႈၵမ်းလဵဝ်လႄႈ ၸူဝ်းၵူၼ်းပီႈၼွင်ႉၼႂ်းဝၢၼ်ႈႁဝ်းၼႆႉ ၵႂႃႇလႄႈ ဢူႈ ၸူဝ်းပႃးတဵမ် ဢူႈၶဝ်ၵေႃႈ မိူဝ်ႈလဵဝ်ၼႆႉ ၸဝ်ႈ ဢႃးၵူႈဢဝ်ၶဝ် ပေႃႈလွႆၶဝ်ဢိတ်းၼိုင်ႈ ႁိုဝ် ဢၢႆႈႁိူၼ်းႁဝ်းၼႆႉ ၶႂ်ႈလႆႈဢီႇတင်းတူၵ်းၼႃႇ ၼၢင်းသတိသမႃႇထိ တူဝ်မၼီႇဝႃႈ ဢမ်ႇထပ်းၵႂႃႇ ၸဝ်ႈဢိူၺ်း ၸဝ်ႈ။ မဵဝ်းၼၼ်ႉၼႆႉ ၵႂႃႇထၢမ်မႃးပၼ် ပဵၼ်လုၵ်ႈပႂ်ႉလုၵ်ႈပႃးသူၼႆႉ တီႈမၼ်းၸႂ်ႈမဵဝ်းပိူၼ်ႈ ၽႂ်မႃးပၼ်သူၸဝ်ႈ။ မၼ်းၸၢႆးဢိူၺ်း ဢၵျေးၵိုၼ်း ဢၵျေးၵီႇၼႃႇ သူၸဝ်ႈၸဵၼ်းၸႃးတူၺ်းလႃႈ။ ၸၢႆးဢိူၺ်း မိူဝ်ႈလဵဝ်ၼႆႉၵေႃႈ ၶႃႈဢမ်ႇၸၢႆးဢိူၺ်း ႁဝ်းၶႃႈဢၢႆပိူၼ်ႈ ႁဝ်းၶႃႈဢမ်ႇႁတ်း ႁတ်း ႁတ်းၵႂႃႇထၢမ်ၸွႆႈ။ ယႃႇဝႃႈၼၼ်ၶႃႈ ၵႂႃႇၸွႆႈၼိုင်ႈ ၵွပ်ႈပိူဝ်ႈလႆႈလၢတ်ႈၵၼ်ဝႆႉ တေမီးၵႃႈတီႈ တေမိူဝ်ႈလဵၵ်ႉမိူဝ်ႈလႅင်ဢႃႈ။ တေမိူဝ်ႈၶႃႈၵေႃႈ ဢသၢၵ်ႈ 13 ၼႆႉ ထၢမ်ဝႆႉ တေမိူဝ်ႈဢူႈၶဝ်ၼင်ႇယင်း ဢသၢၵ်ႈ 12 ဝႆႉ မၼ်းတၼ်းလႆႈၶႃႈ။ လႆႈလၢတ်ႈၵၼ်ဝႆႉႁႃႉ လၢတ်ႈၵၼ်ဝႆႉတီႈဢူႈၶဝ်ၶႃႈ။ ပေႃးထၢၼ်ႈၼၼ်ႉ ႁဝ်းၵႂႃႇလႆႈ ပေႃးၼၼ် ႁဝ်းၵႂႃႇၸွႆႈ ႁဝ်းၵႂႃႇ ထွမ်ႇၵႂႃႇယိၼ်းၸွႆႈၵွၼ်ႇၼေႃႈ ဝႃႈၶႃႈ ၸူမ်းဝႆႉ။ ဢဝ်ၵေႃႉၼႆႉၵေႃႈ တၼ်းၵႂႃႇၶႃႈယူႇ။ ဢေႃႈ တၼ်းၶႃႈ ၵမ်းၼႆႉၶႃႈၵႂႃႇ။ ဢဝ်ၵၼ်မႃးပၼ်ႇ ပဵၼ်ႁႂ်ႈမဵဝ်းၼႆႉၼေႃႈ။ ဢေႃႈ ၸၢႆးႁိုဝ်ၶႃႈ ဢမ်ႇၵႂႃႇမဵဝ်းႁႃႉၼႆ။ ၵႂႃႇဢိူဝ်ႈ ၶူဝ်ၶူဝ်ၶႃႈၶႃႈၶိုၼ်းၵႂႃႇ ပေႃးၶဝ်ပႅတ်ႈၶိုၼ်းၵႂႃႇ ပေႃးလႆႈၵေႃႈ မႄႈၶဝ်ၼႆႉတႄႉ မႄႈဢီႇၼၼ်ႉၼႃႇ လူဝ်ႇ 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 ဢူဝ်ႈ ဢႅဝ်ၵေႃႈငၢႆႈၼႆဝႃႈ ႁႃႉလူဝ်ႇ ၸႂ်ၵေႃႈမၼ်းၸႂ်လမ်ၼႃႇ မႄႈၶဝ်ၼႆႉတႄႉ ၼႃႈပေႃးၵူတ်ႉလွင်ႈဝၵ်ႉ သုမ်းၸွင်ႇလႅင်ဝီႈဝီႈယဝ်ႉၼႃႇ ၽိတ်းဢွၵ်ႇၽိတ်းၸႂ်ၼႆႉ မႃးႁူႉၸႂ်မႄႈၶဝ်ၼႆႉ သဵင်တုၵ်ႉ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  လႄႈၵေႃႈ ဢႅဝ်လႆႈႁုတ်းၶဝ်ႈ ႁုတ်းၶဝ်ႈ ၵမ်းမႆႈၵမ်းၵတ်းဢဝ်ၼႃႇ တႄႉလမ်ၼႃႇ ပေႃးလႆႈမႃးထၢမ်လုၵ်ႈယိင်းမၼ်းဢဝ်လူး မႄႈၶဝ်ၼႆႉ သူပ်းၸွၵ်း ၸွၵ်းသိမ်း တေႃႇၶေႃးၵိၼ်ႇ တႄႉဢမ်ႇၸၢင်ႈၶဝ်ဝႆႉ ၸလပ်းယၢင်ႇၼၼ်ၼႃႇၼေႃႈ တႃႇဝႃႈ သီႇရီႇယႃႇ တႄႉဢမ်ႇၸၢင်ႈလူးဝႃႈ တႄႉလမ်ၼႃႇ သူပ်းပတုၵ်ႉတုၵ်ႉၵူဝ်လူး တႄႉၵေႃႈမႄႈ ၶဝ်မႃး လုၵ်ႈယိင်းၶဝ်တႄႉ တင်ႈၼမ်ႉလႃႈသႃႇယႃႇယူႇၼႆႉ လဵင်ႉပီႈလဵင်ႉၼွင်ႉၶိုၼ်ႈမႃးမႄႈ ၶဝ်မႃးလႄႈ ၶဝ်မႃးလႄႈ ဢလူဝ်း ဢူၺ်းၵေႃႉ သင်ဢႃႈ မႂ်းၶႂ်ႈထဝ်ႈဢီႈႁႃႉလႃႇဢေႈ။ ထဝ်ႈၼေႃႈဢၢႆႈ သုတ်းတီႈၵေႃႈ ဢမ်ႇလႆႈၼမ်ဢီႈမႂ်းႁိုဝ် ဢသၢၵ်ႈမႂ်းၵေႃႈ ၽႂ်ၵေႃႈဢမ်ႇသူႈၸႂ်ၽႂ် ၽႂ်ၵေႃႈဢမ်ႇမႃးသူႈႁၼ်ၽႂ်ၼေႃႈဢေႈ။ ႁူဝ်ဝၢၼ်ႈၵၢႆႇလၢႆဝၢၼ်ႈဢိင်ၵၼ်ၵေႃႈ မႃးသူႈတွၼ်းၼႆႉၺႃးၵၼ်ၼေႃႈ။ ၽႂ်ၵေႃႈၵၢၼ်ႁိူၼ်းၵၢၼ်ယေး ၵၢၼ်လဵင်ႉမေးလဵင်ႉလုၵ်ႈ ပေႃးဝႃႈဢၢႆႈဢေႈ ၸၢႆးႁိုဝ်မႂ်းၵေႃႈ ဢေႃႈ ဢၢႆႈၸၢႆးႁိုဝ်ဢၢႆႈဢိူၺ်း ဢၢႆႈမႂ်းမႃးသင်ၵေႃႈဢေႈ။ မႃး မႃးဢိူဝ်ႈ။ မႃးႁႃးဢိူဝ်ႈ ၸဝ်ႈဝႃႈၼၼ်။ မႃးယၢင်ႇလႂ် မႃးၸႂ်သူႇၸႂ်ယဵၼ် ပေႃးပဵၼ် ပဵၼ် ပေႃးပဵၼ်ၶမ်ႈၼႆႉဝႆႉၼႃႇ။ ပဵၼ်ၼင်ႇဢေႈ ပဵၼ်သထေး ပဵၼ်ၼင်ႇဢႃႈ ပဵၼ်ၸိူင်ႉႁိုဝ် ပဵၼ်ၼင်ႇၵေႃႈပဵၼ်မူတ်း။ ၵူၼ်းၸၢႆးၼႃႇ မၼ်းၵေႃႈ လၢတ်ႈယဝ်ႉတၼ်းၸႅင်ႈတၢႆမူတ်းဝႃႈ။ ယၢင်ႇဢႃႈ လၢတ်ႈယဝ်ႉတၼ်းၸႅင်ႈတၢႆဢႃႈ။ ယၢင်ႇႁူႉၼႆႉဢႃႈ မၼ်းဢမ်ႇတွင်းဢႃႈ တွင်းႁၢင်ႈ မႂ်းလိုမ်းယဝ်ႉႁႃႉ။ လိုမ်းယဝ်ႉဢႃႈ။ မိူဝ်ႈဝၼ်းၼၼ်ႉၼႃႇ။ ဝၼ်းၼၼ်ႉဝၼ်းလႂ်။ မိူဝ်ႈပီၼၼ်ႉၼႃႇ။ မိူဝ်ႈပီလႂ်။ မိူဝ်ႈၵမ်းပူၼ်ႉၼႃႇ။ ပူၼ်ႉၵႂႃႇတၢင်းလႂ်။ ႁိုင်ယၢဝ်းဢႃႈ။ ယၢဝ်းၸိူင်ႉႁိုဝ်။ မႂ်းလိုမ်းတႄႉတႄႉဢႃႈ။ လိုမ်းတႄႉတႄႉဢၼ်လႂ်။ မၼ်းဢမ်ႇတွင်းဢိတ်းလူးႁႃႉ။ ယင်းဢမ်ႇတွင်းဢိတ်း။ ၶႂ်ႈဝႃႈႁိုဝ်ၵေႃႈဝႃႈလႆႈ လၵ်းလႆႈၼႃႇ။ ၼၼ်ႉယဝ်ႉၼႃႇ တူဝ်ၼႃႇ မႂ်းၵေႃႈ ၵူၼ်းထၢမ်ၵေႃႈထၢမ်ပၢႆၵၼ် ဝႃႈယၢင်ႇၼၼ်ၸိူင်ႉၼႆဢႃႈ။ မိူဝ်ႈလႂ်ၵေႃႈဝႃႈ မိူဝ်ႈၼၼ်ႉယဝ်ႉၵႃႈ။ သူလႆႈဝႆႈသင်ၵၼ်ၵေႃႈ ၵွႆးသူတိုၵ်ႉတူဝ်သူဢႃႈ။ ႁဵတ်းၼႆသေ မႄႈၼၢင်းၶဝ်ၼႆႉ ၸဝ်ႈဝႃႈ ဢေႈ မႄႈၼၢင်းၶဝ်ၼႆႉ မၼ်းၸၢင်ႈဝႃႈၸိူင်ႉၼႆသေ သူ ဢူၺ်းၵေႃႉဝႃႈ ဢေႈ ၸၢႆးႁိုဝ်ၼေႃႈ မၢင်ပွၵ်ႈၵေႃႈ ထုၵ်ႇမႄႈယိင်းထႃႉၵေႃႈ ထုၵ်ႇထႃႉ၊ မႄႈယိင်းထုၵ်ႇလႆႈပွင်ႉၵေႃႈ ထုၵ်ႇလႆႈပွင်ႉ။ ၸၢႆးဢိူၺ်း ၸဝ်ႈၵေႃႈဝႃႈ ၸဝ်ႈႁူမ်ႈၶီႈလီႁူမ်ႈၸၢမ်ႇၼႆႉ မႄႈယိင်းလႄႈႁဝ်းၼႆႉ မၼ်းပဵၼ်ၼႆၸိုင် ႁိုဝ်ႁႃတၢတ်ႈၵိၼ်သႂ်ႇလႄႈ ၸင်ႇဝႃႈ ၸဝ်ႈဝႃႈ ႁၢင်ႈၵၢင်ဝၼ်းလႆႈႁႃၽိတ်းၵၼ်လႆႈ ၵၢင်ၶမ်ႈလႆႈႁႃၽိတ်းလႆႈၵေႃႈ ၸိုင် ဢေႈ ၼႆဢိူဝ်ႈ ၼႆၼႃႇဢၢႆႈ ၼႆၼႃႇဢၢႆႈ။ ၵွပ်ႈၼႆလႄႈ ၵွပ်ႈပိူဝ်ႈမႃးယဝ်ႉ ဢၢႆႈဢိူဝ်ႈ။ ၵွပ်ႈပိူဝ်ႈမိူဝ်ႈဝႃးတႄႉ ၽိတ်းၵၼ် ပေႃးႁၼ်ၵႃႈၶမ်ႈၼႆႉ ၽိတ်းလႆႈၼၼ်ႉၼႃႇ။ ၵွပ်ႈပိူဝ်ႈဢၼ်မႃးၼႆႉ ၵွပ်ႈၼႆၵေႃႈ ဢၢႆႈဢိူဝ်ႈ။ ဢၼ်လႂ်ၼၼ်ႉ ဢၼ်လႂ် ဢၼ်လႆႈလၢတ်ႈၵၼ်ၵေႃႈ ၸိုဝ်ႈလဵင်ႉဝူဝ်းလဵင်ႉၵႂၢႆး ၵၢင်ပၢင်ႇၼၼ်ႉၼႃႇ။ လုၵ်ႈယိင်းၽႂ် လုၵ်ႈၸၢႆးၽႂ်၊ ၽႂ်မီးလုၵ်ႈယိင်း ၽႂ်မီးလုၵ်ႈၸၢႆး ဢၼ်ဝႃႈၸိူင်ႉၼႆၼႃႇ။ ၸၢႆးႁိုဝ်ၼႆတႄႉ ၸဵၼ်ႇၸႃႇတႄႉ ဢၢႆႈဢိူဝ်ႈ။ တၢင်းၼၼ်ႉတႄႉၵေႃႈ မၼ်းလူဝ်ႇလိုမ်းမႃးၼေႃႈ ၵႂၢမ်းၵတိၼႆႉ။ ပေႃးတေလိုမ်းလမ်းလူင်းၵႂႃႇတႄႉ မၼ်းပဵၼ်ႁိုဝ်ၶႃႈသေ ပေႃးလႆႈလၢတ်ႈၵၼ်ယဝ်ႉ ဝၼ်းၼႆႉတႄႉ မၼ်းၸၢင်ႈဝႃႈ မိူၼ်မႃးႁိၼ်ႁပ်ႉၵပ်းလႆႈၼႃႇ။ ၼၼ်ႉၼႃႇ လႆႈလၢတ်ႈၵၼ်လူၺ်ႈၵႂၢမ်းၸိူင်ႉၼၼ် ၵေႃႈၶႃႈၵေႃႈဢမ်ႇၸွမ်းႁူႉၵေႃႈ လႆႈလၢတ်ႈၵၼ်တႄႉ ပေႃးၶႃႈမီးလုၵ်ႈၸၢႆး မၼ်းမီးလုၵ်ႈယိင်းၵေႃႈ ဢဝ်ၵၼ်ဝႃႈ၊ မၼ်းမီးလုၵ်ႈၸၢႆး ၶႃႈမီးလုၵ်ႈယိင်း ဢဝ်ၵၼ်ဝႃႈၼႆၶႃႈ။ ဝႆႉၵႃႈ တွင်းၸႂ်ၵႂၢမ်းၶေႃႈၼႆႉႁိုဝ် ဢၼ်ၵေႃႉမႃးၼႆႉ ၸႂ်ႈၼေႃႈ ဢမ်ႇၸႂ်ႈၸိူင်ႉႁိုဝ် ၵွပ်ႈပိူဝ်ႈၸိူင်ႉၼႆၼႃႇ။ ၸၢင်ႈဝႃႈႁိုဝ်မႃးၵေႃႈ ဢဝ်ၵေႃႈဢဝ် ပၼ်ၵေႃႈပၼ် ဝႆႉၵႃႈ မိူဝ်ႈလဵဝ်ၼႆႉၵေႃႈ ႁႂ်ႈထၢမ်တူၺ်း ဢီႇၼၢင်းလူးၵွၼ်ႇ ပေႃးလႃႈပေႃး ဢၼ်ပိူၼ်ႈၶႂ်ႈလႆႈမႂ်းဢႃႈမႃး သမ်ႉမႃးထၢမ်ၵဝ် ဢၼ်ၵဝ်ၼႆႉ ပိူၼ်ႈၶႂ်ႈလႆႈၵႃႈႁိုဝ်ၵေႃႈ သမ်ႉမႃးထၢမ်ၵဝ် ၵဝ်သမ်ႉၶိုၼ်းထၢမ်မႂ်း တေႃႈလဵဝ်ဢဝ်ပိူၼ်ႈႁိုဝ် ၵွပ်ႈပိူဝ်ႈပိူၼ်ႈလၢတ်ႈၵႃႈႁိုဝ်မႃးၼႆဝႃႈ ႁဝ်းၵႂႃႇထၢမ်မေးဝႃႈၼႆဝႃႈ ၶဝ်ပိူၼ်ႈမႃးထၢမ်မႂ်းလူး မႃးထၢမ်ၵဝ်လူးၼႆ ပၼ်ႁဝ်းမႃးၼႆ ပေႃးဢၼ်ၵဝ်ၼႆႉ ပိူၼ်ႈၶႂ်ႈလႆႈၵႃႈႁိုဝ်ၵေႃႈ သမ်ႉမႃးထၢမ်ၵဝ် ၵဝ်သမ်ႉၶိုၼ်းထၢမ်မႂ်း တေႃႈလဵဝ်ဢဝ်ပိူၼ်ႈႁိုဝ် ၵွပ်ႈပိူဝ်ႈပိူၼ်ႈလၢတ်ႈၵႃႈႁိုဝ်မႃးၼႆဝႃႈ ႁဝ်းၵႂႃႇထၢမ်မေးဝႃႈၼႆဝႃႈ ၶဝ်ပိူၼ်ႈမႃးထၢမ်မႂ်းလူး မႃးထၢမ်ၵဝ်လူးၼႆ ပၼ်ႁဝ်းမႃးၼႆလူး မႂ်းဝႃႈလႃႈ မႂ်းဢဝ်ႁိုဝ် ဢေႃႈ ပဵၼ်ၶႃႈ ၵွပ်ႈပိူဝ်ႈဝႃႈ ပေႃႈလႆႈလၢတ်ႈဝႆႉတဵမ်ပိုင်းၶွင်ၶႃႈယိူင်ႈ ပေႃႈဢိူၺ်း။ ၼင်ႇႁိုဝ်လႄႈ သမ်ႉပေႃးၵႂၢမ်းၵတိသဵတ်ႈၸႃႇပေႃႈၼၼ်ႉ ပေႃးမႅၼ်ႈပေႃးမၢၼ်ႇ ၸွမ်းၼင်ႇဢၶိင်ႇဢၶႃႇမၼ်းၼၼ်ႉ လုၵ်ႈယိင်းၵေႃႈ တေလႆႈၸုင်ႁူမ်ႈႁွမ်းၸွမ်းဢဝ် ၵႂၢမ်းပေႃႈၼၼ်ႉဢေႃႈၶႃႈဢေႃႈ။ ၸႂ်ႈၵႃႈလႆႈဢဝ်ဢေႃႈ။ ဝႃႈလႃႈ မႄႈၶဝ် သမ်ႉပေႃးလႆႈႁိုဝ်။ ၶႃႈၶိင်ႇၵူၼ်းႁိုဝ် ၵူႈၽွမ်ႉငိူဝ်ႈတိၵ်းလႃႈ ၸႂ်ႈႁိုဝ်။ ငိူဝ်ႈမႃးၼႃႇ လႆႈလၢတ်ႈၵၼ်လူးသူ ၸႂ်ႈႁိုဝ် ဝႆႉၸႂ်လီလီ ဝႆႉၵႃႈတီႈႁိုဝ် မိူဝ်ႈလဵဝ်ၼႆႉၼေႃႈ ၸဵၼ်ႇၸဝ်ႈၶႃႈ ပေႃးလႆႈၵေႃႈဝႃႈ ဝႃႈတေၶိုၼ်ႈၶူၺ်ၶႃႈ ၶိုၼ်ႈပႂ်ႉၶႃႈ ၶိုၼ်ႈပႂ်ႉဢႃႈ ၶိုၼ်ႈပႂ်ႉ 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 ၶိုၼ်ႈၶူၺ်ၼႆႉ မီးတီႈယူႇႁဝ်းၼႆႉ ၶိုၼ်ႈပႂ်ႉၵမ်းလဵဝ် ၶိုၼ်ႈပႂ်ႉၵမ်းလဵဝ်။ ၼၢႆးမႃးၶိုၼ်ႈပႂ်ႉဝႆႉ ၶိုၼ်ႈပႂ်ႉၵေႃႈၸႂ်ႈၶႃႈ။ ပေႃးၶိုၼ်ႈၶူၺ်ၼႆ လုၵ်ႈယိင်းသူၸဝ်ႈလႆႈၸႂ်ႉ၊ ပေႃးၶိုၼ်ႈပႂ်ႉၼႆၵေႃႈ သူလုၵ်ႈယိင်းသူၸဝ်ႈလႆႈၸႂ်ႉ ၵိၼ်ယၢင်ႈၶႃႈယိူင်ႈ။ ၸႂ်ႉၸႂ်ႉၵေႃႈယဝ်ႉၶႃႈယဝ်ႉ။ ၵူႈၶူၺ်ဢဝ်မႃးၵေႃႈ ၸဝ်ႈမႃးယၢင်ႇၵဝ်ႇ။ ဢဝ်မႃးပဝ်ႇၾႆးၶႃႈ။ မၼ်းမေႃပဝ်ႇၾႆးၵႄႈဢၢႆႈၼေႃႈ။ မၼ်းမေႃပဝ်ႇၾႆးၵႄႈၶႃႈ။ ၵမ်းၼႆႉႁႃႉ ၶႃႈမီးလုၵ်ႈႁူဝ်ၵူႈၵၼ်တင်းႁိူၼ်းၵေႃႈ ၼႆႉ ယင်း ပေႃးထၢမ်ဢဝ်ၼႆ လႆႈယွၼ်းၵၼ်ယွၼ်ႇယုမ်ႇမႄႈဝႃႈ ယွၼ်းဢိူဝ်ႈ ပေႃးယွၼ်းၵၼ်ၼႆ တေလႆႈၵႂႃႇယွၼ်းၵၼ်လႄႈ မႄႈဝႃႈဢေႈ။ ၽႂ်တေႁူႉ ပိူၼ်ႈပႆႇဢုပ်ႇၵၼ်မႃးယဝ်ႉ ပိူၼ်ႈပႆႇထၢမ်ၵၼ်ၼႃႇ မႂ်းၵေႃႈ ဢၼ်ၼေႃႈ ပေႃးလႆႈၵၼ်တႄႉ ပေႃးမႃးႁိူၼ်းႁဝ်းတႄႉ ၼွၼ်းႁိမ်းၽီၽႆးၼႆ ယုမ်ႇမႄႈ။ ၽႂ်တေႁူႉ ၵေႃႈပႆႇလၢတ်ႈ ပႆႇလၢတ်ႈတႄႉ ပႆႇလၢတ်ႈမူတ်း။ ဢူဝ်း ၶဝ်ၼႆႉ ၼၢၼ်းမႃးၵျၢင်ႉၵေႃႈ လႆႈဢမ်ႇလႆႈ ယင်းဢမ်ႇႁူႉၸိူင်ႉၼႆၼေႃႈ။ မၼ်းပႆႇမႆႈၼႃႇ မႂ်းၵေႃႈ ၵမ်းပိူၼ်ႈမႃးလႄႈ ၵမ်းမႆႈ မိူဝ်ႈႁႆႈၼေႃႈ လိုၵ်ႉၵေႃႈလိုၵ်ႉယဝ်ႉ ဢၼ်တႃႇတေယွၼ်းၵၼ်ၼႆႉ ဝႆႉၶမ်ႈႁိုဝ်ဝႆႉႁႆႈဢႃႈ။ ပေႃးၶႃႈတေမႃးယွၼ်းၵမ်းလဵဝ်ယဝ်ႉ ဢၢႆႈၵေႃႉဢိူၺ်း။ ၸဝ်ႈပဵင်းဢႃႈ လီယူႇၶႃႈၼႃႇ။ လုၵ်ႉၵၼ်မိူဝ်းၽိူဝ်ႇမႃးၼေႃႈ။ ၶႃႈ ၶႃႈ ၶီႈလုၵ်ႉမိူဝ်းမႃး ၸႂ်ႈ။ ၵူၺ်းၵၼ်တိုဝ်ႉတိုဝ်ႉတႃတႃလႄႈမႃး လႆႈဢမ်ႇလႆႈပႆႇႁူႉၼေႃႈ။ လူဝ်း ၸႂ်ဢၢႆႈတႄႉ တေဢမ်ႇၸၢင်ႈဝႆႉဝႃႈ။ သဵင်တုၵ်ႉ တုၵ်ႉ တုၵ်ႉ ၼႆ မိူဝ်ႈတိုၵ်ႉဢူႈၶဝ် တိုၵ်ႉၽုၺ်ႇႁဝ်း ၵူႈၵိူတ်ႇၼႆႉ ၶဝ်ႈမႃးၼေႃႈ။ တင်းမူႇၸဝ်ႈၼႆႉ တင်းမုင်ႈမွင်း တၢၼ်ႇတႃႇႁိုဝ် မိူၼ်တဵင်ႈပိူၼ်ႈတေၽုၺ်ႇထီႇၼၼ်ႉၼႃႇ၊ မိူၼ်တဵင်ႈပိူၼ်ႈတေၽုၺ်ႇထႆးသၢမ်တူဝ် တေတိူဝ်ႉတိူဝ်ႉၼႆ မူႇၸဝ်ႈ ၵႅတ်ႇၶိုၼ်ႈၼႃႇ၊ မၼ်းတိုၼ်ႇၸွမ်းၼၢဝ်လူး။ တီႈမူႇၸဝ်ႈမႃး ပုၵ်ႉ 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 လႄႈ လုၵ်ႉၵေႃႈဢမ်ႇၸႂ်ႈ ၼွၼ်းၵေႃႈၸႂ်ႈဝႃႈဢမ်ႇၸႂ်ႈၼႃႇ။ ၵူႈၵေႃႉၶိုၼ်း မႃးယဝ်ႉ။ ယင်း မႃးဝႆးဝႆးလႄႈ လုၵ်ႈၶႂ်ႈႁူႉယဝ်ႉယိူင်ႈ ၸွင်ႇလႆႈဢႃႈ ဢူႈ။ ၵူႈၵေႃႉဢမ်ႇတၵ်ႉသဵင်။ ဢူႈ ယႃႇ ၸွင်ႇလႆႈ လႆႈ လႆႈ မွၵ်ႇမၼ်းၼႄႇ သူၶႂ်ႈမၼ်း ၽူႈၽူႈၼၼ်ႉ ၼႆႉ ၵႆႉၼၼ်ႉ ၼၼ်ႉ ၵူၼ်းပွင်ဢၢၼ်းၼႆႉ။ လႆႈဢိူဝ်ႈ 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 လႆႈဢိူဝ်ႈ။ ၵႄႈတႄႉ လႆႈမႄႈ ယူႇတဵမ်လႆႈၼမ်ႉ ၼွၼ်းလပ်းလပ်းလႆႈဢိူဝ်ႈ။ ၶႃႈတေၼွၼ်းလပ်းလပ်းလႆႈ ဢူဝ်း။ ဢလူဝ်း ၵျႃႉတႄႉမႂ်း။ ဢလူဝ်း ပေႃႈမိူင်းလႅင်းမႃးယဝ်ႉ။ ဢူဝ်း ပေႃးၼႆဢႃႈ ၽၢႆႇမႄႈယိင်းၼႆႉဢႃႈ ဢမ်ႇၸၢင်ႈဝႃႈဢႃႈ၊ ပွင်ၵၢတ်ႇၼမ်ႉၵၢတ်ႇတႃၼႆႉ ၵူၼ်းၼႆႉ ဢမ်ႇၸၢင်ႈၶႆႈမၼ်းၼႆႉဢႃႈ၊ ၵူၼ်းၸၢႆးၼႆႉတႄႉ ၵႂႃႇဝႃႈႁင်းမၼ်းၼႆႉၼေႃႈ။ ဝႃႈၵႃႈၶမ်းလဝ်ႈဢွင်ႇယွင်ႇ မူႇၼွင်ၵၢင်ၶၢႆ ၵူၼ်းၸၢႆးမီးလၢႆၵေႃႉလၢႆၵူၼ်း ၵေႃႉၼွင်ႉၶၢဝ်ၼူၼ်းတၢၵ်ႈမႅင် ဝႃႈလႃႈ ၵူၼ်းတင်းမိူင်းၼႆႉ မီးၵေႃႉလဵဝ်ၵူၺ်း ဢဝ်ပိူၼ်ႈမႃးသႅင်သူလဝ်ႈ။ ပဵၼ်ၵူၼ်းပႄႉလီတၢၼ်ႇၼေႃႈ၊ ပဵၼ်ၵူၼ်းပႄႉလီတၢၼ်ႇၼေႃႈ၊ ယူႇၼႂ်းဝၢၼ်ႈလႄႈ ယူႇၼႂ်းဝၢၼ်ႈ ပေႃးဢမ်ႇတူၺ်းၵူၼ်းၼႆ လွၼ်ႉမႃးတူၺ်း ဢႄႇလူႇၽၢင်သႂ်ၼႃႈ လဝ်ႈဢၼ်ၶၢဝ်ၼူၼ်းပီႈ ဝႃႈၵႃႈတူဝ်ၵူမ်ႈဢွင်ႇယွင်ႈၼေႃႈ သူသုတ်းတွင်ပိူင်သင် ယိၼ်းၵၢင်ဝၼ်းငၢႆးၼေႃႈ ဢၢႆႈလဵၼ်းလၢႆးလၢင်လႃႈ ဢၢႆႈလဵၼ်းလၢႆးလမ်လၢင် ဢၢႆႈၼၼ်ႉၵေႃႈယဝ်ႉ ဢမ်ႇၸၢင်ႈလၢတ်ႈယဝ်ႉ ပိူၼ်ႈလႆႈမႃးတၢင်ႇပတ်ႉ ပိူၼ်ႈလႆႈမႃးၵၢႆႇပတ်ႉဢိင်တၢင်ႇသူၼွၼ်းယဝ်ႉ။ သွင်ဝႃႈ ဢၼ်ၵူၼ်းတႃလီတႄႉ ၸိုင်လႆႈၵွတ်ႇ ၵူၼ်းတႃမွတ်ႇသမ်ႉ တေလႆႈမိူဝ်းတႄႉ ၼင်ႇဝႃႈ ပွင်ဝၢင်းသေႃး ပွင်ဝၢင်းသိူဝ်းသွင် ၶဝ်ၸိုင်ပဵၼ်သေၵူၼ်းၼႃႈၸၢႆး ၵႅၼ်ႇယိၼ်းၼႃႈမွင်ၵေႃႈ ပွမ်ၵွႆးဢေႃႈ။ တုၵ်ႉတႃႇႁဝ်းပဵၼ်ၵူၼ်းတႃလီၼႆႉ ဢမ်ႇလႆႈတႅဝ်းၼေႃႈ၊ ၵူၼ်းတႃတမဵၼ်ၶဵဝ် သမ်ႉတေလႆႈၼႃႈၼေႃႈ သမ်ႉတေလႆႈၼၢင်းယွတ်ႈသၢဝ်သႅဝ်းဢိင်မီး ပဵၼ်ၵူၼ်းပဵၼ်ဢိၼ်းၸၼ်ၼေႃႈၸဝ်ႈ၊ ပဵၼ်ၵူၼ်းပဵၼ်ဢိၼ်းၸၼ်ၼႃႇၸဝ်ႈ။ သူယူႇဝၢၼ်ႈမိူင်းပႃႇရႃႇၼသီႇ ပေႃးဢမ်ႇတူၺ်းၵူၼ်းၼေႃႈၶမ်းၼေႃႈ။ ဢလူဝ်း ဢၢႆႈၼွင်ႉယိင်းဢိူဝ်ႈပီႈ ႁိုဝ် ၵႂၢမ်းထုင်းပိူၼ်ႈဝႃႈၼႆ လိူၼ်ဢွၵ်ႇမႃးၵၢင်ႁၢဝ် လၢဝ်ဢွၵ်ႇမႃးၵၢင်ၽႃႉၼႆတႄႉ ၺႃးတႄႉ ဢမ်ႇထၢၼ်ႇထွင်ႇၶဝ်ႈၽႅဝ်ၵၼ်ၼႂ်းၵူၼ်းထမ်းပုၼ်ႉယဝ်ႉ ၼွင်ႉဢိူဝ်ႈပီႈ။ ၽိူဝ်ႇသိုၵ်းၶမ်ႈသမ်ႉလပ်းသိင်ႇ ၽိူဝ်ႇသိုၵ်းဢၶိင်ႇဢမ်ႇႁၼ်တၢႆသေယဝ်ႉ သမ်ႉမႃးမီးယူႇၼႂ်းထမ်းၼႂ်းႁူး လိူၼ်ဢွၼ်ႇလႅင်း လိူၼ်ဢွၼ်ႇလႅင်း မၢပ်ႇမဵင်းမၢပ်ႇမဵင်း ယိင်ႈထွင်ႇၸွမ်းဝဵင်းၼႆႉ ယိင်ႈထွင်ႇၸွမ်းဝၢၼ်ႈၼႆႉ ႁဵတ်းၼႆ မိူဝ်းထွင်ႇၵၼ်ၼႂ်းထမ်းပုၼ်ႉၼႃႇ ၼွင်ႉဢိူၺ်း။ ဢၼ်ၼင်ႇႁဝ်းၵူၼ်းတၢႆလီတၢႆငၢမ်းၼႆႉတႄႉ ၵူၼ်းႁၢင်ႈလီႁၢင်ႈငၢမ်း လႄႈ ဢမ်ႇဝႃႈလႂ် ၵူၼ်းႁၢင်ႈၸႃႉတၼ်းတၼ်းယႃႇယႃႇ ၸိူင်ႉႁဝ်းၼႆႉ ၵူၼ်းႁၢင်ႈလီတၼ်းတၼ်း ႁဝ်းၸိူင်ႉႁဝ်းၼႆႉ ၵူၼ်းႁူလီတၢႆလႅင်းၼႆႉ ၸိုင်လႆႈႁၵ်ႉ ၸိုင်လႆႈၵွတ်ႇတူဝ် ၵူၼ်းတႃမွတ်ႇသမ်ႉ တေမႃးယွၼ်းၼႆႉ ႁၵ်ႉၶမ်ႈၽူၵ်ႈၶမ်ႈႁိုဝ်ၼႆ ယိၼ်းဝႃႈၼႆဢႃႈ။ ၸႂ်ႈဢိူဝ်ႈၶႃႈလႃႈ ပီႈဢိူၺ်း ၵတိပေႃႈမီးယဝ်ႉၶႃႈလူး။ ၵတိပေႃႈမီးၼႆႉ ဢမ်ႇၶႂ်ႈပၼ်ႁႂ်ႈမၼ်းလူႉဢေႃႈ။ ၵွပ်ႈပိူဝ်ႈပေႃႈလႆႈဝႆႉဢွၼ်တၢင်း ထိုင်မိူဝ်ႈၶၼၢင်းၶဝ်ယင်းပႆႇၵိူတ်ႇၶႃႈလူး ပီႈဢိူၺ်း။ ဢမ်ႇၸၢင်ႈႁဵတ်းႁိုဝ် သူပ်းလႆႈဝႃႈ ၽႃႉလႆႈဝၵ်း မၢၵ်ႇႁိၼ်ႁၵ်းဢမ်ႇၵဵပ်းလႆႈ မၢၵ်ႇႁိၼ်ႁၵ်းဢမ်ႇၵပ်းလႆႈ။ ၸူးၸႂ်ၼွင်ႉတႄႉၼႆၵေႃႈ သမ်ႉဢဝ်ၵႂၢမ်းပေႃႈတီႈဢဝ်ၶႃႈ ၵွပ်ႈပိူဝ်ႈၵႂၢမ်းပေႃႈဝႃႈဝႆႉ ဢွၼ်တၢင်းၶၼၢင်းၽွင်းလိူဝ်လွတ်ႈလႆႈ ပီႈဢဝ်ၶဝ်ဢိူၺ်း ၸၢင်ႈႁဵတ်းႁိုဝ်။ ၸႂ်ႈယဝ်ႉ ၸႂ်ႈယဝ်ႉ ၼွင်ႉယိင်းပီႈဢိူၺ်း။ မွၵ်ႇႁႅင်ႈလႄႈ မၼ်းၵႂႃႇၵီႈ ၵႂႃႇၵီႈၼႂ်းထၢင်ၼေႃႈ။ ၵူၼ်းမိူင်းၶူင်းၵၢင်ၼႆႉ ပိူၼ်ႈဝႃႈ ထၢင်မဵၼ်တၢၼ်ႇလႂ်သေတႃႉၵေႃႈ ႁဵတ်းႁႂ်ႈမွၵ်ႇၵီႈၼႂ်းမၼ်းၼႆႉ တေယိူၼ်ႉသုပ်ႇ တေယိူၼ်ႉၸုပ်ႇ တေယိူၼ်ႉၼူမ်ယူႇႁႃႉ။ ၼူမ်ၵေႃႈၸႂ်ႈၶႃႈလႃႈပီႈ၊ မွၵ်ႇၽူႈႁိမ်းထၢင်ၶီႈၵေႃႈ ပေႃးၵႂႃႇယုင်ႈႁွမ်ဢဝ်ၶႃႈယဝ်ႉ။ ဢလူဝ်း ပႄႉၸႂ်တၢၼ်ႇၼၼ်ႉၼေႃႈ။ ပႄႉၸႂ်ဝႃႈၶႃႈလူး ပေႃႈႁဝ်းလၢတ်ႈဝႆႉၶႃႈလူး ပီႈဢိူၺ်း။ ၸိူင်ႉႁဝ်းၼႆႉလူး ပႄႉၸႂ်ၼွင်ႉ။ တေလွင်ႈတၢင်းမီးၵေႃႈ လိူဝ်ႁဝ်းၼႆႉဢိူဝ်ႈ၊ လွင်ႈတၢင်းႁႃႁူလီတၢႆလႅင်း လိူဝ်ႁဝ်းၼႆႉဢိူဝ်ႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၵူတ်ႉၵၼ်ၵႂႃႇဝၼ်းၼႆႉဢိူဝ်ႈ။ ဝူၼ်ႉဝႆႉၵၼ်တႄႉ ၶမ်ႈၽုၵ်ႈ ၸင်ႇၵွႆႈမႃးယွၼ်းႁိုဝ်ၼွင်ႉ။ ၸႂ်ႈဢိူဝ်ႈ၊ ၵူၼ်းတႃမွတ်ႇဢၼ်ဝႃႈၼၼ်ႉ သူတုၵ်ႉၶယွၼ်ႉမၼ်းဢိူဝ်ႈပီႈ၊ လႆႈႁႃလဵင်ႉၵူႈဝၼ်း ၵူႈဝၼ်း တဵၵ်းၼမ်ႉဢၢပ်ႇ ဢၢပ်ႇၼမ်ႉသုၵ်ႈ ၶွင်ၼင်ႇလုၵ်ႈပိူၼ်ႈလႆႈလၢတ်ႈဝႆႉၵွႆးၼင်ႇၼၼ်ဢိူဝ်ႈပီႈ၊ ပႅတ်ႈဢႃႈ ပႅတ်ႈသူပ်းပႅတ်ႈၵႃႈမႄႈလႃႈ။ ၸႂ်ႈဢိူဝ်ႈ ၶႂ်ႈႁၢမ်ႈၵေႃႈ ပိူၼ်ႈႁၢမ်ႈႁႂ်ႈႁဝ်းဢဝ်သူၵႂႃႇ ဢီးလူၸႂ်သူဢိူဝ်ႈၼၢင်းဢိူဝ်ႈ။ ဢေႃႈ ၵႃႈယဝ်ႉမၼ်းၼႃႇ ၶႂ်ႈယဝ်ႉပီႈဢိူဝ်ႈ။ ၼွင်ႉယိင်းၼႆႉ ပီႈၼိူဝ်ၵေႃႈယဝ်ႉ ပဵၼ်ၵေႃႉၵေႃႈယႃႇ ၶႂ်ႈယဝ်ႉ ပီႈၼိူဝ်ၵေႃႈ တူင်ႇတိူင်း ၶႂ်ႈယဝ်ႉ ၼွင်ႉၸၢႆးဢိူဝ်ႈၶႃႈ။ ၵၢမ်ႇၵူၼ်းမုၼ်ၵူၼ်း ဢၼ်ဝႃႈၼႆႉတႄႉ ဢဝ်လၢင်းၵမ်ႉၵူႈသူဝႃႈၶႃႈပီႈဢိူဝ်ႈ၊ ႁဝ်းၶႃႈတႅမ်ႇၸၢႆးဢိူဝ်ႈ ၽွင်းလိူဝ်ပေႃႈလႆႈ ပီႈႁဝ်းၶႂ်ႈပဵၼ်ၵဝ်းလႃႈၵၼ်ၼႆၵွႆး ဢၼ်ၼႃႇဝႃႈၼႆလႄႈ။ ဢလူဝ်း ၵူၼ်းဝၢၼ်ႈၶဝ် ၸႂ်လမ် ၸႂ်လမ်ၵေႃႈ ႁႃးလူဝ်း ဝႃႈၼႃႇၵေႃႈ ယုတ်းၼွၼ်းၼႆႉ ၶမ်ႈၽုၵ်ႈ မိူဝ်ႈဝၼ်းၽုၵ်ႈမႃး ပေႃးလႆႈပိူၼ်ႈမႃးမိုဝ်းမႃးၵႅင် ႁိူၼ်းၶိင်းၼၼ်ႉၶဝ် လုၵ်ႉမႃး ႁိူၼ်းၶိင်းတၢမ်ႁၼ်ၶဝ်ၼႆႉ လုၵ်ႉမႃးမိုဝ်းမႃးၵႅင် ႁဵတ်းၶဝ်ႈႁဵတ်းၽၵ်းၵေႃႈ ၵမ်းၼႆႉ ဢူဝ်း ယင်း ပေႃးၵႂႃႇယွၼ်းၼႆႉ တွင်းၵဝ်ၸႂ်ၵႂႃႇ ၵႂႃႇဢိူဝ်ႈ ဢမ်ႇၵႂႃႇလႄႈ မႃးမတ်ႉမိုဝ်းၵိုၵ်းၵၼ်ႁိုဝ်လႃႇ။ ဢေႃႈ ၵႂႃႇၼႆႉ လႆႈၸုင်ၵႂႃႇယဝ်ႉဢူဝ်း။ ၸုင်ယင်း တွင်ႈၶီႈတၢႆ ဢမ်ႇၸႂ်ႈ။ တၢႆၵေႃႈ ပိူၼ်ႈၸုင်ႁူဝ်ၵႂႃႇ။ ပေႃးထၢၼ်ႈၼၼ်ႉ ႁၢမ်ဢဝ်ႁိုဝ်ဢူဝ်း။ ႁၢမ်ယင်း ပႆႇတၢႆဝႃႈႁၢမ်။ ဢူဝ်း ၵေႃႈၶိူဝ်းၶုၼ်လုၵ်ႈဢၼ်ၼၼ်ႉ ပေႃးၶႂ်ႈယဵပ်ႇလိၼ်လူး။ ၶိူဝ်းၶုၼ်ႁေႃၶမ်းလူး။ တႃပူႇတႃပႃႇ ၵွႆးမႃး မိူဝ်ႈၵေႃႈ တေႁိုဝ်လႃႇ ဢူဝ်းဝႃႈ ၵမ်းၼႆႉ ၶမ်ႈမႃး လူးမႆႉ ပိူၼ်ႈၼႆႉ ႁႅၼ်းၶူဝ်းႁႅၼ်းလဵင်း ပိူၼ်ႈၵႂႃႇမူတ်းယဝ်ႉၼႃႇ ၶူဝ်းၶူဝ်းၶႃႈၶႃႈ ၵႂႃႇမၼ်းၵေႃႈ ဢမ်ႇၸႂ်ႈ ၵမ်ႈၽွင်ႈသမ်ႉ ယွၵ်ႇလႄႈ ၵႂႃႇယဝ်ႉ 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 ဝၼ်းၼႆႉၵေႃႈ မၼ်းၵေႃႈၶုၼ်လုၵ်ႉတႄႉၵေႃႈ ၶဝ်ၵေႃႈမႃးဢဝ်မၼ်းၵႂႃႇမႄႈ တၢဝ်းၶႃႈ တၢဝ်းၶႅင်ႈ။ တၢဝ်းသၢႆႉ တၢဝ်းၶႂႃ လုၵ်ႉၶိုၼ်ႈ လုၵ်ႉလူင်း ၼမ်ႉၼႃႈၽႃၵၼ် ဢွၵ်ႇမႃးဝႆႉ။ ၶဝ်ၵေႃႈမႃးဢဝ်ၵႃႈ ၵႃႈလၢႆးမၼ်းၵေႃႈ ႁူဝ်ပိၵ်ႉၾႆးယူႇ။ မႄႈၶဝ်ဢမ်ႇတူၺ်းလႆႈဝႃႈလႆႈ ၸိုင်မႃးၼင်ႈ ၼႆႉ မႄႈၶဝ်ဝႃႈၼေႃႈ ႁဵတ်းမႃးၼင်ႈ ၼႆဝႃႈ ယိင်းဝႃႈၵႃႈလႃႈ ၽႂ်မႃးဢဝ်ၵဝ်ၵႃႈလႃႈၼႆ ၵူၺ်းၵႂႃႇသဵင်ႈဢဝ်ၼင်ႈလႄႈ ဢေႃႈ လႆႈၶိုၼ်းၼင်ႈႁႂ်ႈလႃႈဝႃႈ မၼ်းပဵၼ်ဢဝ်ၵႃႈလူး ဢိူဝ်ႈ ၵမ်းၼၼ်ႉ တေၼွၼ်းၵၼ်လႄႈလႃႈ မႄႈဢမ်ႇလၢတ်ႈလႃႈ ၵမ်းၼႆႉ ၼွၼ်းၼႂ်းႁိူၼ်း ဢိူဝ်ႈ တီႈၼွၼ်းယင်းမီးႁိုဝ် မၼ်းၼႆႉၵိူတ်ႇတီႈမိူဝ်ႈဢသၢၵ်ႈ တႃႇတေဝၼ်းၼႆႉ တေႃႇဢသၢၵ်ႈ 18 ၼႆႉ ၼႂ်းႁိူၼ်းၼႆႉ ၶဝ်ႈႁႂ်ႈပွၵ်ႈလူး။ မႄႈၶဝ်ဢဝ်မိူဝ်းၼႂ်းႁိူၼ်းၼႆႉပွၵ်ႈလူး။ မီးၾႆးတီႈၼိုင်ႈၼႃႇ တၢႆႁိုဝ်။ မႄႈၶဝ်ၵေႃႈ မိူဝ်းႁဵတ်းဝႆႉယဝ်ႉ တီႈၼွၼ်းၶႃၽူဝ်မေးၼၼ်ႉ တၢင်းတႂ်ႈႁဵတ်းတၢင်းတီႈ တီႈၼွၼ်းၶႃဢုၶဝ်ၼၼ်ႉၼေႃႈ။ ႁဵတ်းဝႆႉယဝ်ႉႁႃႉ တီႈၼွၼ်း ႁဵတ်းဢိူဝ်ႈ ဢေႃႈ ၵဝ်မိူဝ်းတူၺ်းမႄႈ မိူဝ်းတူၺ်းၼႃႇ ၵၢၼ်ၶူဝ် ၵၢၼ်ၶႃႈဢဝ်မိူဝ်းမႆႈ ၵၢၼ်ဢဝ် မိူဝ်းၽႅဝ်ပႃႇၽၵ်းတူၶိုၼ်း ၵၢၼ်ၶူဝ်ၶိုၼ်းမိူဝ်း ၵႂႃႇတၢင်းတီႈၼွၼ်းဢူႈၶဝ်မႄႈၶဝ်ဝႃႈ ၼႆႁႃႉ တီႈၼွၼ်းႁႃႉမႄႈ ၸႂ်ႈ တၢင်းတႂ်ႈၼႆႉ လုၵ်ႉၵႂႃႇၸွမ်းၽႃၼေႃႈ လုၵ်ႉၵႂႃႇတၢင်းတူၵ်းၼႃႇ ဢေႃႈ လုပ်ႇလပ်ႉ လုပ်ႇလပ်ႉလူင်းၵႂႃႇမႆႈ တူၵ်းၶိုၼ်ႈလုၵ်ႉလူင်းယဝ်ႉ ၵႂႃႇၺႃးတႄႉ ၼႆႁႃႉ တီႈၼွၼ်းႁႃႉ ဢိူဝ်ႈ ၼၼ်ႉယဝ်ႉ ဢေႃႈ ၼႆႉပဵၼ်တီႈၼွၼ်းၵဝ် ၼႆႉပဵၼ်တီႈၼွၼ်းၼၢင်း ၼႆႉပဵၼ်တီႈၼွၼ်းၵဝ် ၼႆႉပဵၼ်တီႈၼွၼ်းၼၢင်း ၼွၼ်းၶႅပ်ႇဢိူမ်ႈၽႃဝၢင်း မၼ်းမူၼ်ႈသုတ်းၵွႆ ၵူၼ်းတႃလီတႄႉႁိုဝ်ၺႃး ပိူၼ်ႈယင်းၵႅၼ်ႇႁၼ်ႁႃး ၸိုင်ပိူၼ်ႈပေႃးၶွႆႈ။ ဢူၺ်း ပေႃးတေလႆႈမႃးၵေႃႈ ဢမ်ႇၸၢင်ႈဝၢင်းၵေႃႈ ပႃၵႅမ်ႈၵိၼ်မႅင်းမီႈ ပၢင်ထုၵ်ႇပဵၼ်ၶီၵၼ်မႃး ႁွႆငူဝ်ႉၸၢင်ႈလႆႈၵိၼ်မႅင်းဝိၼ်ႇ မိူဝ်ႈၼိုင်ႈၵၢင်ႁၢဝ် ဝိၼ်ႇၼိူဝ်ၵၢင်ႁၢဝ် ၸၢင်ႈဝႃႈႁိုဝ် ဢလူဝ်းၵူၵ်း တၢင်းတူၵ်းၼႆႉပဵၼ်တီႈၼွၼ်းၽူဝ် တၢင်းဢွၵ်ႇၼႆႉပဵၼ်တီႈၼွၼ်းမေး။ ဢူၺ်း တေဝၢႆႇႁူဝ်မိူဝ်းႁွင်ႇၵႂႃႇသင်ၼႆ တီႈဝႃႈၼၼ်။ ၽၵ်းၵွပ်ႇသွင်ဢၼ်ၶၢင်းၵၼ် မူၼ်ႈၸႂ်သိူဝ်းၶေႇၶျႃႇ သမ်ႉတင်းမွၼ်ႁူၼ်သွင်လုၵ်ႈမၼ်း ယႃႇၼႃႇၼႃႇ ၼွၼ်းမူၺ်ၵၼ် ၼွၼ်းမူၺ်ၵၼ် သိူဝ်းၸႃႉတႄႉ ၼွၼ်းၵိင်ႇၵႃႇ ၵိင်ႇၶိုၼ်ႈ ပုၵ်ႉၵႃႇ ပုၵ်ႉၶိုၼ်ႈ ၼွၼ်းလႄႈဝႃႈၼႆႉ မိူၼ်မူလၢင်ႉဢၢင်ႇၼႆႉၼႃႇ မိူၼ်မူလၢင်ႉဢၢင်ႇ ဢၢင်ႇလႄႈ တီႈၼွၼ်းၼႃႇလူး မၼ်းပီႈၼႃႇလူး ၶူတ်ႉၵေႃႈမိူၼ်ၼမ် ၶူတ်ႉ ၶူတ်ႉၵေႃႈမိူၼ်ၶူတ်ႉ မၼ်းလုၵ်ႉ လုၵ်ႉၵိၵ်ႇလုၵ်ႉ ပိူၼ်ႈမိူဝ်း ၵဝ်ၼႆႉ ပိူၼ်ႈမိူဝ်းထၢမ်ဢႃႈ ၶဝ်ႈမႃး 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 ဢေႃႈ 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 ၶဝ်ႈမႃး လႆႈမႃးၵေႃႈ မႃးၶဝ်ႈၽၵ်းၽၵ်း လဵင်ႉၶဝ်ႈလဵင်ႉၽၵ်း ဢေႈ သႃႇႁိုဝ် ၸဝ်ႈၵဝ်ႇဢိူၺ်း ၸဝ်ႈၵဝ်ႇ လုၵ်ႈယိင်းၸဝ်ႈ လုၵ်ႈၸၢႆးၸဝ်ႈမီးယဝ်ႉလႃႈ တႃႇတေမႃးမတ်ႉတိၼ်မတ်ႉမိုဝ်းၵၼ်ၼႆႁိုဝ် မႃးလုၵ်ႈၸၢႆးၸဝ်ႈမႃးၼႆ ယႃႇမႃးလွၼ်ႉလုၵ်ႈပႂ်ႉ မႃးလုၵ်ႈၸၢႆးၸဝ်ႈမႃးတေႁိုဝ် ဢူၺ်းၵေႃႉ မၼ်းၸဝ်ႈၸိူင်ႉၼၼ်ၶႃႈ ဢူၺ်းၵေႃႉဢိူၺ်း လုၵ်ႈၸၢႆးႁႃးၼႆႉ မၼ်းလႆႈမႃးၽိတ်းႁိူၼ်းၽိတ်းယေးသူ မၼ်းလႆႈမႃးၽိတ်းတႂ်ႈၽိတ်းၼိူဝ်ၵၼ်ၼႆ လႆႈမႃးမတ်ႉၵၼ်လႆႈ လႆႈမိူဝ်းမတ်ႉၵၼ်ႁိူၼ်းပုၼ်ႉ ဝႃႈတႄႉ ပိူၼ်ႈၽိတ်းၵၼ်လႄႈ ပိူၼ်ႈမတ်ႉၵၼ်ၼၼ်ႉ ဝႃႈၼႆလူး လုၵ်ႈၸၢႆးၶႃႈ မႃးၽိတ်းႁိူၼ်းသူလူး ၸႂ်ႈႁိုဝ်ၶႃႈ ဢီႇၼၢင်းၵေႃႈ မိူဝ်းၽိတ်းႁိူၼ်းၸဝ်ႈပွၵ်ႈယူႇ မိူဝ်းသိုဝ်ႈမိူဝ်းသၢၼ်းၶႃႈ မိူဝ်းမတ်ႉၵၼ်ၼၼ်ႉၶႃႈ ၵွပ်ႈပိူဝ်ႈမၼ်းမိူဝ်းလႄႈ မၼ်းမိူဝ်းၽိတ်းၵၼ်ၼၼ်ႉ မိူဝ်းမတ်ႉၵၼ်ၼၼ်ႉၶႃႈ တႃႇမတ်ႉမိုဝ်းၼႆႉတႄႉ ဢမ်ႇၸႂ်ႈႁိုဝ်ၼေႃႈ လဵင်ႉၶဝ်ဢွၼ်ၵႂႃႇၶႃႈၵၼ်ၼႆတႄႉ ႁဵတ်းဝႃႈ လဵင်ႉၶဝ်ဢၼ်ၼႆႉ ငၢမ်းငၢမ်းတႄႉ ၵမ်းၼႆႉ ဢႃႈလႃႈ မႄႈၶဝ်ၵေႃႈ မၼ်းၸႂ်လမ်ၼႃႇ ၸီႉပိူၼ်ႈၸႂ် ၽိတ်းၸႂ်ဝႃႈ ၽိတ်းၸႂ်ၼေႃႈ။ ပေႃးယဝ်ႉၼႆၵေႃႈ မၼ်းၼႃႇႁႅၼ်းပိူၼ်ႈမွၵ်ႇၵႃႈ ၶဝ်တႅၵ်ႇမႃးၵၼ် တူဝ်မႄႈၵၼ် တူဝ်ပေႃႈ။ ဢေႃႈ ၼႆဝႃႈ မႄႈတေမိူဝ်းသူင်ႇလုၵ်ႈယိင်းဢႃႈ ပေႃႈတေမိူဝ်းသူင်ႇလုၵ်ႈယိင်းဢႃႈ ပေႃႈမႄႈဢိူၺ်း လုၵ်ႈယိင်းၼႆႉ တေမိူဝ်းလႆႈၶိုၼ်ႈပႂ်ႉၶိုၼ်ႈပႃပိူၼ်ႈၶႃႈ မႄႈဢိူၺ်း။ ၵမ်းမိူဝ်း ၵမ်းမိူဝ်းဢိူၺ်း ႁႂ်ႈမိူဝ်းၵေႃႈမိူဝ်းၵႂႃႇယဝ်ႉ ၵမ်းလႄႈ မိူဝ်းသူင်ႇသူင်ႇပိူၼ်ႈၼႆႉယင်း ဢဝ်ႁၼ်ႁိူၼ်းမႂ်း ဝႃႈမိူဝ်းတႄႉ ဢမ်ႇပဵၼ်ဢၼ်ၼႃႇ မိူဝ်းပွင်ႇၶႃႈၵႂႃႇ။ ဢေႃႈ ၶႃႈတေမိူဝ်းလႂ် ၶႃႈတေမိူဝ်းလႂ် ယႃႇမႆႈၸႂ်ၶႃႈ။ ၶႃႈပဵၼ်ဢူႈၵေႃႈ တေမိူဝ်းသူင်ႇၵႂႃႇ။ ပိူၼ်ႈတေမႃးလူးၵေႃႈမႆႈ မႃး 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 မႃး။ ၵမ်းၼႆႉ ပိူၼ်ႈၵေႃႈမႃးၽႅဝ် ပေႃးၶိုင်ႈၵၢင်တၢင်းဢႃႈ မၼ်းဢမ်ႇၶႂ်ႈယူႇ ဢၼ်ၼႆႉမႄႈ ၵၢၼ်ၽုၼ်ႇလုၵ်ႉဝႆႉဢေႃႈ။ ယူႇမိူင်းပွၵ်ႇမႃး ပႂ်ႉၼွၵ်ႈၵၼ်ၼႃႇ ဢၢႆႈ မႄႈၶဝ်ဝႃႈၼေႃႈ။ ၵႂႃႇယူႇပႂ်ႉၼွၵ်ႈၼေႃႈ။ ၵၢၼ်ၵိၼ်ၼုမ်ႇမႃးၵေႃႈ မႄႈသမ်ႉၺႃးတၢင်းၽၵ်းတူလႄႈ မၼ်းဢမ်ႇၶႂ်ႈယူႇၵေႃႈ မႄႈၵၢၼ်ၶိုၼ်ႈဢဝ်ႁူဝ်ၼွၼ်းဢူႈၶဝ် ၵႂႃႇဝၢင်းသႃႇ သႃႇ မဝ်ႇၼမ်ႉႁၢင်ႈႁေး မဝ်ႇၼမ်ႉႁၢင်ႈႁေး ၵေႃႈယဵဝ်ႈ ဢလူဝ်း သိမႃးၵႂႃႇယူႇၼႂ်းႁူဝ်ၼွၼ်းဢူႈသူ။ မၼ်းၸႂ်ႈတၢင်းၽၵ်းတူၼႆႉ ႁိုဝ်ၸႂ်ႈ မႃးယဵဝ်ႈသႂ်ႇႁူဝ်ၼွၼ်းဢူႈသူၼၼ်ႉ။ ဢူဝ်းလႃႈ ပေႃးဢူႈမႃး ယႃႇလၢတ်ႈထိုင်လူး။ လၢတ်ႈထိုင်တီႈႁိုဝ် ပေႃးဢူႈသူ ဢၢႆႈၼမ်ႉႁႅင်ႈမႃးယဝ်ႉ ၸင်ႇတေဝႃႈႁိုဝ်။ ၼမ်ႉယၢတ်ႇၸၢတ်ႈၵွၼ်ႇၼႆႉၼေႃႈ။ ၼမ်ႉဢၼ်ႁႄႈၼႆႉ မၼ်းၸႂ်ႈၼမ်ႉယဵဝ်ႈၼႆႉ ၼမ်ႉယၢတ်ႇၸၢတ်ႈၵွၼ်ႇၼႆႉ။ မႄႈမႂ်းၵေႃႈ ၼမ်ႉယၢတ်ႇၸၢတ်ႈၵွၼ်ႇ ဢီႈသင် ယဵဝ်ႈသႂ်ႇႁူဝ်ၼွၼ်းဢူႈသူၼႆႉ ဢွၵ်ႇမႃးတၢင်းၼႆႉလႄႈ မႄႈၶဝ်ၵမ်ၶႅၼ်လၢၵ်ႈဢွၵ်ႇမႃးၵမ်းၼႆႉ ဢွၵ်ႇမႃးယဝ်ႉယိင်း ဢွၵ်ႇမႃးၵမ်းၼႆႉႁွင်ႉ ဢဝ်မႃးတမ်းဝႆႉတၢင်းၸၢၼ်းၽီၽႆးၼႆႉၼႃႇ။ ၼၼ်ႉ ပိူၼ်ႈမႃးလႆႈၵေႃႈလႆႈ သေၵူၼ်းမႃးတူႇတူႇၸႃႉၸႃႉမႃးၼႃႇ ပိူၼ်ႈမႃးလူးၵမ်းၼႆႉ မႄႈတူဝ်မႄႈၶိင်းမႃးယူႇလီလီတႃႉ။ မၼ်းၵေႃႈၵူမ်ႈၼႃႈႁေတႄႉ ဝၼ်းငွၵ်ႈၸီႉပိူၼ်ႈ ၼႃႈမႃးပီႈၵူမ်ႈ ၵေႃႈပိူၼ်ႈဝႃႈ မႂ်းငွၵ်ႈႁႅမ်။ ၵေႃႈႁႅၼ်ၵူၼ်းငွၵ်ႈ ၵေႃႈႁႃႁႅၼ်ၵူၼ်းၼႃႇ ၵူမ်ႈၵူမ်ႈၵူၼ်းၵေႃႈႁႅၼ်ၼၼ်ႉမႃးထႅင်ႈ ပိူၼ်ႈၶိုၼ်ႈမႃးလူး ၶႃႈ ၶႃႈ ၶီႈၶိုၼ်ႈမႃးဝႃႈၼႆဝႃႈ ၵမ်းၼႆႉ ဢၼ်မႃးၼင်ႈတၢင်းၼႆႉၼႆႉ တၢင်းၶၢင်ႈ တၢင်းၽၢႆႇၶႃၼႆႉ တၢင်းၼိူဝ်ၼႆႉ ပဵၼ်ၵူၼ်းထၢမ်ပဵၼ်ပူႇၵႄႇၶဝ်လူးၼေႃႈ၊ ပဵၼ်ပူႇၵႄႇဝၢၼ်ႈၶဝ်ၸိူဝ်းၼၼ်ႉၼႃႇ။ ၵမ်းၼႆႉ မၼ်းၼင်ႈတၢင်းႁိမ်းမၼ်းၼႆႉ မီးယိင်းၼႆႉ မၼ်းၼင်ႈမၼ်းၼႆႉ ဢမ်ႇၵႆၵေႃႈ ယၢမ်ႈမီးမွၵ်ႈဢႆႈ သွင်ႇယွမ်းယွမ်းၵႂႃႇ မၼ်းၼင်ႈၵမ်းၼႆႉ ဢလူဝ်း သဵင်မၼ်းၵေႃႈႁွမ်ၼႃႇ ဢဝ်ၸီႉဝႆႉ သဵင်ၵေႃႈႁွမ် မီးၸႂ်ပဵၼ်ၵူၼ်းၼႃႇ။ ၸၢႆးႁိုဝ်ပိူၼ်ႈမႃးဢေႃႈ သတ်းသေၵူၼ်းလႆႈမႃးႁႄႉ ပိူၼ်ႈမႃးတူၺ်းၵေႃႈ ၽႂ်ၵေႃႈၵၼ်ၶုၵ်းၶၵ်ႉၶၵ်ႉ ၼင်ႈတႄႉ တၵ်ႉသဵင် ၼႃႈဢမ်ႇလု တႃဢမ်ႇဝႃႈ ယုမ်ႉပေႃးသေႃးၸီႉပိူၼ်ႈ ပိူၼ်ႈၵူဝ်ထူၼ်ႈၼၼ်ႉၼေႃႈ။ ၵမ်းၼႆႉ ၸၢႆးႁိုဝ်လူး သႅဝ်ၵႂႃႇႁိုင်ႁိုင် ၵူၼ်းၼင်ႇ ႁဵတ်းၼႆလႄႈ ႁွမ်ၼႃႇလူး မၼ်းဢဝ်ၶႆႇတၢဝ်းတူၺ်းၵႅင်ႈၵေႃႈ ၵေႃႈမၼ်းႁတ်းတၢဝ်းၵႆႇ ႁိတ်းတၢဝ်းႁိမ်းႁွမ်းၼႆၼႆ ႁဵတ်းၼႆ ႁဵတ်းၼႆႁႃႉ ႁႃၵေႃႈဢမ်ႇၸႂ်ႈၵေႃႈ မႃးတၢဝ်းၵၼ် ဢေႈ တေဝႃႈ ၸိုဝ်ႈမၼ်းလၢတ်ႈတေႃႇမႃးႁိုဝ် မီးလၢတ်ႈတေႃႇလႄႈ ဢေႃႈ ၵမ်းၼႆႉ သမ်ႉၵႂႃႇဝႃႈၵူႈၵေႇၶဝ်ဢႃႈ ပႆတၢင်းမႃးၸွင်ႇႁႂ်ႈႁိုဝ်ၼွင်ႉ ၵူႈၵေႇၶဝ် မၼ်းၸၢင်ႈပၢႆႈ မႄႈၶဝ်ပေႃး မႂ်းတၢႆမႂ်းယဝ်ႉ မႂ်းၵႂႃႇဝၢင်းၵူႈၵေႇႁိုဝ်ၼၼ်ႉ မီးတၢင်းလႂ်ၶဝ်သမ်ႉလၢတ်ႈပိူၼ်ႈလူး ၵႂႃႇႁူႉလႃႈ။ ပႆတၢင်းမႃးၸွင်ႇႁိုဝ်ၼွင်ႉ ႁဵတ်းႁႂ်ႈသႂ်ႇပူႇၵႄႇၶဝ်ၼႃႇမႃး။ ၶိင်းၵႄႇၶဝ်ၵေႃႈ ဢမ်ႇပေႃးႁိုဝ်ၵေႃႈ ဢမ်ႇပေႃးၵႆ မၼ်းမီးတၢင်းသၢႆႉမႂ်းၼႆႁိုဝ် မႂ်းၵေႃႈဝႃႈ လုင်းၵႄႇသူၺ်ႇႁင် ၼႃႇမႃး။ ၶဝ်မၼ်းပႆႇၶႅင်ႁႂ်ႈၼႆလူးၼေႃႈ။ ပႆတၢင်းမႃး ၸွင်ႇယိၼ်းႁိုဝ်ၼႃႇ ၸႃႇၼႃႇၶေႃးႁိုဝ်။ ဢေႃႈ ဢမ်ႇႁိုဝ်ၶႃႈပီႈ၊ ပေႃးၵႆၵႃႈၶႃႈလူးၼေႃႈ။ ဢေႃႈ ၵေႃႈၼႆႁွင်ႇ လူဝ်ႇမတ်ႉလိၼ်မတ်ႉမိုဝ်းဝႆႉၼၼ်ႉၼႆ လူဝ်ႇႁႅင်းထႅင်ႈ။ ပေႃးၵမ်းမၼ်းၵေႃႈ ၶိင်းၶဝ်ၸိူဝ်းၵေႃႈ မတ်ႉ မတ်ႉ ၽႂ်မူႇမတ်ႉၵေႃႈမတ်ႉဢိူဝ်ႈ။ ဢၢႆႈ ဢဝ်မိုဝ်းမႃး ဢဝ်မိုဝ်းမႃးယိၼ်းမႃးတၢင်းၼႆႉလႃႈ။ မတ်ႉမိုဝ်းၵိုၵ်းၵိုၼ်း မႃးႁူႉ။ ၼႆႉ မၼ်းၵေႃႈဢမ်ႇႁူႉလူး တီႈပိူၼ်ႈၼေႃႈ ဢဝ်မိုဝ်းလူင်းယဝ်ႉၵေႃႈ တၢမ်မတ်ႉၼႃႈၽၢၵ်ႇၼႆႉ။ မႃးယိၼ်းမႃးသုင်ၼႃႇလူး။ သမ်ႉမႃးတုမ်ႉတမ်းၼႃႈၽၢၵ်ႇပိူၼ်ႈ ယိုၼ်းတႅမ်ႇႁႂ်ႈလူး သွတ်ႇလူင်းၵႂႃႇၸွမ်းၽၢၵ်ႇႁႂ်ႈလႆႈ။ ဢဝ်ၵႆႇၵီႇၵႂႃႇၼႆလႃႈ ၼႆႉ ပိူၼ်ႈလၢၵ်ႈဢဝ်ၶေႃႈမိုဝ်းမႃးၵႆႇၼိူဝ်ၶေႃႈမိုဝ်းမႄႈယိင်းႁႂ်ႈငၢမ်းမၼ်းၶွင် ၵူႈၼွၼ်းႁွၼ်းဢဝ်လႄႈ ၵမ်းၼႆႉမၼ်းမတ်ႉ ပိူၼ်ႈၵေႃႈတင်းမတ်ႉတင်းၶူဝ်ၵေႃႈ ပိူၼ်ႈၵေႃႈ ႁိုဝ် ယူႇလီၵိၼ်ဝၢၼ်ၵေႃႈ မၼ်းထၢင်ႇမိုၼ်းၼၼ်ႉလႄႈႁေး။ တွၼ်ႈႁၼ်ၼႆႉ ပွၵ်ႈတီႈၼႆႈ လႆႈၵၼ်ယဝ်ႉ ၵမ်းၼႆႉ ဢွင်ႇတေႇယႃႇတု ဢွင်ႇသု သပ်ႉပမင်ႇၵလမ်ႇ မႃး။ လၢႆသမ်ႇပေႉဢွင်ႇဢထွၼ် လႄႈၼႃႈဢွၼ်ႇဢွၼ်ႇ မႃးလႆႈပွင်ၽေႃႇၶုၼ်ပီႈၸၢႆးလမ်ၼႆႉ ၵွႆးၵႃႈ ၵႃႈပဵၼ်ၸိူဝ်းၶဝ်မေႃႁေႃးမေႃပျေႃႇ ႁေႃးပၼ်သွင်ႇၶႃၽူဝ်မေး ဢမ်ႇၵိုတ်းၶမ်ဝႃႈ ဢွင်ႇၸေႇယႃႇ သုၶၶျၢမ်းၶျႃႇ မီးၼင်ႇၼၼ်ဢႃႈတႄႉဢေႃႈ။ ပေႃးႁေႃး ၵမ်းၼႆႉ တိုတ်ႉမႆႈတိၼ်မႆႈမိုဝ်းၶႃႈယဝ်ႉၼႆၵေႃႈ ဢုပ်ႇ ယူႇတူဝ်တၢၼ်ႇတၢၼ်ႇၼႆႉ လီမိူဝ်းယဝ်ႉႁေႉ ၽႂ်ၵေႃႈႁဝ်းႁေႉ ၵေႃႈမိူဝ်းဝၼ်းမႃးၼေႃႈၼႃႇ။ ပေႃးမိူဝ်းဢူႈမႄႈၶဝ်ၵေႃႈ ၼွၼ်းၼေႃႈ ၵမ်းၼႆႉ ၼွၼ်းၼေႃႈ ဢူႈၶဝ်ၵေႃႈ မႃးဝႆႉၼွၼ်းၼႃႇဢၢႆႈ ၶဝ်ၼွၼ်းၼႃႇၶဝ် ဢေႃႈ ၶႃႈ ၶဝ်ယၢမ်ႈယူႇလိုၵ်ႉဢေႃႈ ဢူႈဢိူၺ်း မႃးၼွၼ်းၼႃႇဢၢႆႈ ၶဝ်ၼွၼ်းၼႃႇၶဝ် ယၢမ်ႈယူႇလိုၵ်ႉလူး မႄႈဢိူၺ်း မႄႈဢိူၺ်း ၶႃႈဢမ်ႇႁူႉ ဢမ်ႇၸႂ်ႈဢၵျၢင်ႉၶႃႈ ပႆၼွၼ်းၼႃႇသူ ၼွၼ်းဢွၼ်တၢင်းႁဝ်းလႄႈ ႁဝ်းယၢမ်ႈယူႇလိုၵ်ႉၼႃႇ လွင်ႈႁဝ်းၼႆႉ မႄႈၵေႃႈမိူဝ်းၼွၼ်းဢႃႈ ဢၵျွင်းမၼ်းဢၢႆမႄႈမၼ်းၼႆႉ မၼ်းႁတ်းလုၵ်ႉၵႂႃႇလူး ၸူးၸႂ်မၼ်းၶႂ်ႈၼွၼ်းၼႆၵေႃႈႁိုင်ၵေႃႈ တီႈဝႃႈလုၵ်ႉၵႂႃႇမၼ်းသမ်ႉမႃး ပေႃးမၼ်းမေႃပႆၼႃႇ မၼ်းၵူဝ်ၽႃႇသၵ်းထူ မၼ်းၵူဝ်ၽႃႇယၢင်ႇၼၼ်ၼႃႇ မၼ်းၵူဝ်ဢၢႆလူး တီႈဝႃႈၵၢၼ်းၼႃႇ မၼ်းသမ်ႉၶႂ်ႈႁဵတ်းၵေႃႈၼႃႇ ၵၢင်ၸႂ်မၼ်းၶႂ်ႈဝႃႈႁိုဝ်လႃႇၼႆ ၶႂ်ႈမီးမၼ်းၼၼ်ႉၼွၼ်းလပ်းႁေ ၵွႆးၵၢၼ်းၶဝ်မိူဝ်းၼွၼ်းဢဝ်ႁေၼႆၵႂႃႇ ယူႇ မၼ်းၵေႃႈၸႂ်ၼင်ႈ ဢဝ်ၵၢၼ်းပၢတ်ႇႁူဝ်ၶဝ်ႁေငဝ်ယူႇ ၼၢင်း ဢေႃႈ ဢၢႆႈပႆႇမႃးၼွၼ်းၼႃႇ မႃးႁႃႉ ပႆႇမႃးၶႃႈ ဢၢႆႈၼႆႉ ႁဵတ်းသင်ပႆႇၼွၼ်း ၵေႃႈပႆႇၶႂ်ႈၼွၼ်းလူး ၼင်ႈတိုၵ်ႉၸဝ်ႉလႄႈ ၸဝ်ႈႁၢင်ႈၼႆႉ လိုၵ်ႉၼႃႇၼႆႉ လိုၵ်ႉၵေႃႈယဝ်ႉ လိုၵ်ႉပိူၼ်ႈၵေႃႈ မၼ်းဢမ်ႇလိုၵ်ႉၵဝ် ယူႇယူႇ ၼၢင်း ဢေႃႈ ဢၢႆႈပႆႇမႃးၼွၼ်းၼႃႇ ပႆႇမႃးၶႃႈ ဢၢႆႈၼႆႉ ႁဵတ်းသင်မႃး မႃးၼွၼ်း ပႆႇၶႂ်ႈၼွၼ်းလႄႈ ပွင်ႇသၢမ်ပွင်ႇသၢမ် ၼၢင်းဢိူၺ်း ၼၢင်း မၼ်းဢၢႆမႂ်း မႄႈ ၵႂႃႇၸုင်ၶဝ်ႈမႃးဢဝ်လႄႈ မၼ်းၵူဝ်ၽႃႇၽၵ်းတူၼၼ်ႉ ၼၼ်ႉ မၼ်းႁတ်းၶဝ်ႈမႃးၼၼ်ႉ မႄႈၵေႃႈလုၵ်ႉမႃးတီႈၸီႇဝႆႉၼေႃႈ မႃးလႄႈ သူမိူဝ်းၼွၼ်း လိုၵ်ႉၵေႃႈလူး သူၵႆႇပေႃးတေၶႃႈၼႃႇၼႆ မႃးယိပ်းဢဝ်မိုဝ်းမၼ်း ၽုၼ်ႇလုၵ်ႉတႄႉ လမ်တႄႉလုၵ်ႉ လမ်တႄႉဢဵၼ်ႁူဝ်ၶဝ်ႇ မၼ်းၵေႃႈ တွပ်ႇတွပ်ႇတႅပ်ႇတႅပ်ႇ ဝႃႈၼင်ႇၵူၼ်ႇဢဝ်လူး မိူဝ်းယၢင်ႈၶဝ်ႈမိူဝ်းၵႃႈလႄႈ မၼ်းယိပ်းမႄႈၶဝ်ႈမိူဝ်း သဵင်တိၼ်ပၢၵ်ႇၶႃႈ ပၢၵ်ႇၶႃႈ ပၢၵ်ႇၶႃႈ ၶဝ်ႈမိူဝ်းလႄႈ မိူဝ်းၼွၼ်းတႄႉ မိူဝ်းၼွၼ်း သမ်ႉႁၵ်ႉၵၼ်ၼႆၵေႃႈ ၵမ်းၼႆႉ ၸင်ႇဝႃႈ ႁိုဝ် လေႃးၵသင်ႇၶႃႇရ လူႇလေႃးၵ ၶူင်းမိူင်းၶူင်းၵၢင်ၵၼ်ဝႃႈၼၼ်ႉ ၼၢင်းၵေႃႈ လုမ်းလႃးမၼ်းတႄႉ တဵၵ်းၼမ်ႉႁၢပ်ႇ ဢၢပ်ႇၼမ်ႉသုၵ်ႈ ၵူႈဝၼ်း ၵူႈဝၼ်း ၶဝ်ႈၽၵ်းမိုဝ်းပၼ်ၵိၼ်ၼႆ ငၢမ်းၼေႃႈ။ ဢမ်ႇၸႂ်ႈ ဢမ်ႇႁိုင် ဢမ်ႇၵိုင်ႇၵေႃႈ ၵမ်းၼႆႉ ယူႇယူႇ ၵမ်းၼႆႉ ဢူႈမႄႈၽၢႆႇၽူႈယိင်းၵေႃႈ ဢမ်ႇမီးတၢႆႁေ ယူႇယူႇမႃး ဢူႈမႄႈၽၢႆႇၽူႈၵူၼ်းၸၢႆးၵေႃႈ ဢမ်ႇမီးတၢႆႁေ ၵိုၼ်းၶႃၽူဝ်မေးၵႂႃႇ ယူႇလူၺ်ႈၵၼ် ၵိၼ်လူၺ်ႈၵၼ် ပေႃးၼၼ်ၼႃႇ ၵူၼ်းၼႂ်းဝၢၼ်ႈတၢင်းဢွၵ်ႇၵၼ် သမ်ႉယွၵ်ႇမႄႈယိင်းဢႃႈ ၵမ်းၼႆႉ ၵမ်ႈၽွင်ႈၵေႃႈ လပ်းတႃၽႃႇဝူဝ်း၊ ၵမ်ႈၽွင်ႈၵေႃႈ လပ်းတႃၽႃႇၵႂၢႆး၊ ၵမ်ႈၽွင်ႈ လပ်းတႃၽႃႇမႃႉ၊ မၢင်ၸႃႉၵေႃႈ လပ်းတႃၽႃႇႁူဝ်ၽႃႇႁိူၵ်ႈ၊ ဢၼ်မိူဝ်ႈၵေႃႈ လပ်းတႃယဵမ်ႇၵွင်ၶီႈၵႂၢႆး ပလူမ်ႉပူႇထူၵႂႃႇ။ ၵမ်ႈၽွင်ႈၵေႃႈ ၵဝ်ၸုင်မႂ်း မႂ်းၸုင်ၵဝ် ၼိုင်ႈၼီႈၼိုင်ႈၼၢင်း ၵႂႃႇၸွမ်းတၢင်းၵဝ် ပိတ်းၸပ်းမႂ်း မႂ်းၶီႈလိုဝ်ႈၸပ်းၵဝ် ၵဝ်တူၵ်းလုၵ်ႉ ၵဝ်ၸုၵ်းမႂ်းၸၼ်ၼွၵ်ႇ ၵဝ်တူၵ်းလေႃး ၵဝ်ၸွၵ်းၶမ်ႈပၢႆ ယဵပ်ႇၸပ်းၵၼ်ၼႆၼႄႇ။ ၶဝ်ယွၵ်ႇပၼ်ၼၢင်းၼၼ်ႉၼႃႇ။ ၼၢင်းၵေႃႈ ဝႃႈၶဝ်ၼၼ်ႉၼေႃႈ ဝႃႈတီႈၶုၼ်ၼႃႇရီႇၸွမ်ၸၢႆးဢိူၺ်း ယႃႇပေလပ်းတႃၽႃႇတူဝ်ၵၢႆႇလႄႈ ၵူဝ်ပီႈယဝ်ႉၶဝ် သမ်ႉၺႃးဢၼ်ႇတရႄႇဝႃႈ။ မဵဝ်းဝႃႈၼႆ ပိူၼ်ႈႁဵတ်းၶႃႈ ပိူၼ်ႈႁဵတ်းၶႃႈ ဢထိပ်ႉပႄႇမၼ်း မီးသင်ယဝ်ႉ။ ယႃႇပေလပ်းတႃၽႃႇႁူဝ်ၽႃႇႁိူၵ်ႈၼႃႈ၊ ယႃႇပေဝႆႉၸႂ်မိူၵ်ႈလၢႆသမ်ႇဝၼ်းၵႃႈ၊ ဝႆႉၸႂ်လီလီ ၵႅၼ်ႇလၢႆၶႃႈ ၸႂ်ၼွင်ႉဢမ်ႇပိူင်ႇဢမ်ႇႁိူင်ႈၵႂၢႆးယဝ်ႉ။ ၵေႃႉထၢင်ႇႁဝ်းတေၵဝ်းသူႁႃႉ ဢမ်ႇမီးၸႂ်တၵ်းၵဝ်းၼႃႈ ပီႈၶုၼ်ႁဝ်း ဝၢၼ်ႈႁဝ်းၵိၼ် ဝၢၼ်ႈႁဝ်းၵိၼ် ၼႃႈထႄးယွႃႇ ပိူၼ်ႈႁၵ်ႉၵၼ်ယူႇလွင်ႈၼိုင်ႈ သူသမ်ႉယင်းၵႂႃႇမေႃသူၼ်းယဝ်ႉ။ ၵၢၼ်ၸိူဝ်းၼႆႉ ပိူၼ်ႈယႃႇႁဵတ်းၶႃႈ၊ ပိူၼ်ႈၼႃႈယႃႇႁဵတ်းၶႃႈ။ ဝႆႉဢႃႇၵႃႇၸိူဝ်းၼႆႉ ပိူၼ်ႈဝႆႉၵတိသဵတ်ႈၸႃႇ မၼ်းယႃႇပႅင်းၵၼ်ၶႃႈဢေႃႈ။ ဢၼ်သူၸဝ်ႈႁဵတ်းၼႆႉ မၼ်းပွင်ႁႃငႃးလၢႆး ၵိင်ႇဝၼ်းပၢၼ်ဢမ်ႇၵၢတ်ႈ မိူၼ်ၼင်ႇၵႂၢမ်းၶႃႈၼၢင်းၼွင်ႉဢိင်ႇလၢတ်ႈၵွႆးဢေႃႈ။ ယႃႇပေႁဵတ်းလႃႈ ၵေႃႉၸၢႆးၶဝ်ဢိူၺ်း၊ ၽႃႇဝူဝ်း ၽႃႇၵႂၢႆး ၽႃႇမႃႉ သူၺႃးၸႃႉ ဢၼ်တရေႇမႃႉ ပိတ်ႉၵေႃႈ တွင်ႈတေလီၸႃႉ၊ ၽႃႇႁူဝ်း ၽႃႇႁိူၵ်ႈ လွင်ႈတႄႉ ၸုၵ်းၼမ်ၸုၵ်းသဵၼ်ႈၵေႃႈ တွင်ႈတေလီၵေႃႈ ဢမ်ႇၸႂ်ႈ၊ တူၵ်းလုၵ်ႉတူၵ်းလွၵ်း ၸွၵ်းၵႅၵ်ႉ လွင်ႈၵၢတ်ႇတိၼ်ပိၼ်ႈတိၼ်ၶတ်းၵေႃႈ တွင်ႈတေလီၵေႃႈ ဢမ်ႇၸႂ်ႈ။ ပေႃးႁဵတ်းတၢၼ်ႇၼၼ်ႉၼႆ ႁဝ်းၶႃႈတေၸၢၼ်ႈၵေႃႈ ဢမ်ႇၸႂ်ႈ၊ ႁဝ်းဢမ်ႇၸႃႉ ယူႇၼႂ်းဝၢၼ်ႈလဵဝ်ၵၼ် ပိူၼ်ႈယႃႉၵၼ် ပိူၼ်ႈၵဝ်းၵၼ် ပီႈၶဝ်ဢိူၺ်း။ မၼ်းယင်းမႃးတိူဝ်ႉၸႂ်ၶႃႈသေ မူးသေပေႉ ၶႃႈၼႆႉတႄႉ ၸႂ်မၼ်းပေႃးတၼ်းမႃးႁိၼ် ၶႃႈလႃႈသင် ယႃႇပေၼၼ်ၼႃႇ ပီႈၶဝ်ဢိူၺ်း။ လႄႈၵေႃႈ ၶဝ်ၸင်ႇ ၵၢပ်ႈလူင်းမႃး ဝႆႉ ၸိူင်ႉၼႆၵေႃႈမီး မီးယူႇၼႆႉ။ ဢမ်ႇၼပ်ႉတေႃႇ ဢမ်ႇၼပ်ႉတေႃႇ ၼႆဝႃႈၼေႃႈ။ ဢၢမ်း ၼႆၵေႃႈမႆႈ ၵမ်ႈၽွင်ႈဝႃႈ ၵႃးမၼ်းပႆႇၸႂ်ႈတႆးဝၢၼ်ႈပိူၼ်ႈလႄႈ ပဵၼ်တႆးဝၢၼ်ႈႁဝ်းလႄႈ မႃးၵဝ်းမၼ်းၼႆႉ ၵႂႃႇလူႉ ၼႆၼေႃႈ။ ႁူႉၵၼ်ယဝ်ႉလူး ၽႂ်မၢၵ်ႈၽႂ်မီး ၽႂ်လီၽႂ်ၵျႃႉ ႁူႉလူး သင်ပဵၼ်ၵူၼ်းၵႃႉ တၢင်ႇဝၢၼ်ႈတၢင်ႇမိူင်းမႃးလႄႈ မၼ်းပိူင်ႈႁိူမ်ႈၵိူင်းဝႆႉ ၸႂ်သင်ဢႃႈ။ မီးယိင်းမၢင်ၵေႃႉၼႆႉတႄႉ ၶဝ်ယူႇၼႂ်းဝၢၼ်ႈၵေႃႈ လူင်းၵေႃႈၼွၵ်ႈဝၢၼ်ႈၶဝ်ႈမႃးယူႇ။ မီးယိင်းမၢင်ၵေႃႉၼႆႉတႄႉ တႃလၼ်ႁၼ် တႃလၼ်ၼႃႇ တႃလမ်ႁၼ်ၶမ်းပိူၵ်ႇ တႃလၼ် တႃလိူၵ်ႇႁၼ်ၶမ်း တႃလိူၵ်ႇႁၼ်ငိုၼ်းၼမ် ၸင်ႇၵႃႈ တႃလမ်ႁၼ်ၶႂ်ႈလႆႈၶမ်းပိူၼ်ႈၶႃႈလႃႇ။ သင်ပိူၼ်ႈမၢၵ်ႈပိူၼ်ႈမီးမႃးၵဝ်းပႅတ်ႈ ၶွင်ႁဝ်းၼႆႉဢႃႈ ၽႂ်မၢၵ်ႈၽႂ်မီး ႁူႉၵၼ်သဵင်ႈယဝ်ႉလႄႈ မီးလွင်ႈသင်မွၵ်ႈ ၵျေႃႉၵျေႃႉၵဝ်းၵဝ်း ႁႂ်ႈဢၵျူဝ်းလုၼ်ႈဝႃႈ ပေႃးပိူၼ်ႈမႃး ၵႃႈႁဝ်းၵေႃႈ ၵႂႃႇဝၢၵ်ႇမႃးၵဝ်း ၵႃႈပႅတ်ႈပီႈၼွင်ႉ ၸဝ်ႈမႃႉၸဝ်ႈဝူဝ်း မိူင်းၵႆၶဝ်သမ်ႉမႃး မႃးၶျႃႉၶဝ်သမ်ႉ ၵႂႃႇဝၢၵ်ႇမႃးၵဝ်း ၵႂႃႇယူႇ သူၶႂ်ႈႁၼ်မႄႈႁိူၼ်းႁၢၼ် ပေႃးသူၶႂ်ႈၺၢၼ်ႇမႄႈႁိူၼ်းလဝ်ႈ ပေႃးသူၶႂ်ႈၵဝ်းမႄႈႁိူၼ်းတႃ မႄႈႁိူၼ်းၽူဝ် မႄႈယိင်း မႄႈႁိူၼ်း ဢၼ်ပဵၼ်မႄႈၵူၼ်းတႃမွတ်ႇ ပေႃးသူၶႂ်ႈၵွတ်ႇၵွတ်ႇလႆႈ ၽူဝ်ဢမ်ႇႁၼ် ဝႃႈၼႆၵေႃႈ မႅၼ်ႈဝႃႈ ၵႂႃႇ ၶႂ်ႈၵႂႃႇ ၵႂႃႇမႄႈ ပေႃးၵႂႃႇဢုၵ်ႉၵႃႇၵဝ်းမၼ်းၼႃႇ သမ်ႉဝႃႈ ယႃႇပေႁဵတ်းၶႃႈ မဵဝ်းမီးဢၵျူဝ်း ပီႈၼွင်ႉၸဝ်ႈဝူဝ်းၶဝ် မၼ်းၵျႃႉ ပီႈၼွင်ႉၸဝ်ႈမႃႉၶဝ် သူသုမ်း ယႃႇပေၵူတ်ႉမေးပိူၼ်ႈ ပေႃးၵူတ်ႉၶႃႈတႄႉ ၶႃႈဢမ်ႇၵႃႈႁိုဝ် ၶႃႈဢမ်ႇပဵၼ် ပဵၼ်ၶႃႈဢမ်ႇမီးလွင်ႈမီးတၢင်း ၶႃႈတႄႉ ၶႃႈဢမ်ႇဝၢင်းၽူဝ်ၵဝ်ႇ ပေႃးသူၵႂႃႇႁဵတ်းႁႂ်ႈပိူၼ်ႈ ပိူၼ်ႈလူႉၼႃႈႁိူၼ်းယွၼ်ႉၵၼ်ဝႃႈၼႆတႄႉ ဢပျၢတ်ႈမၼ်းပၼ်သူၸဝ်ႈသဵင်ႈသဵင်ႈ သူၵႃႉသင်ၵေႃႈဢမ်ႇၸၢင်ႈၸိုဝ်ႈ သူလႆႈၶိုၼ်းမိူဝ်းလၢႆလၢႆ သူၶၢႆၵေႃႈဢမ်ႇၶၢတ်ႇ မၼ်းပဵၼ်ပီႈၶဝ် တႃႇသူယႃႇပေၵဝ်းၵႂၢမ်းၸိူင်ႉၼႆၼႆႉ ပိူၼ်ႈၵေႃႈၸၢတ်ႈၸၢႆႇၸၢင်ႈၵၼ်လူး ဢူၺ်း ၼွင်ႉယိင်းလီတႄႉ ႁႂ်ႈမၼ်းၼႆမႆႈ ၼွၵ်ႈမိူင်းၵေႃႈဢၢမ်း ၼႂ်းမိူင်းၵေႃႈတိုၼ်းဢၢမ်းဢႃႈ ဢီႈၼႆႉဢႃႈ မၼ်းမိူၼ်ၵၼ်ၼႃႇ မၼ်းမိူၼ်ၼင်ႇ ၵူၼ်းႁဝ်းမိူဝ်ႈလဵဝ်ၼႃႇ ၵူၼ်းႁဝ်းမိူဝ်ႈလဵဝ်ၵေႃႈ ၼႂ်းဝၢၼ်ႈၼႂ်းၼႃးတႄႉ ၼႂ်းဝၢၼ်ႈၼႂ်းၼႃးတႄႉ ယူႇတႄႉတႄႉဝႃႈဝႃႈ ပေႃးၵႂႃႇဝၢၼ်ႈတႂ်ႈမိူင်းၼိူဝ်တႄႉ ႁၢႆႉသုတ်းလိူင်ဢဝ်ၼႃႇ ၼႆဝႃႈၼေႃႈ။ ပေႃးၵဝ်မိူဝ်းၸၢမ်းတူၺ်းလႄႈ ပေႃးၵတိမၼ်းလီ ပေႃးၼႆတႄႉ ၵဝ်တေပၼ်ငိုၼ်းပၼ်ၶမ်း ပေႃးပဵၼ်သထေး။ ပေႃးၵဝ်မိူဝ်းၸၢမ်းတူၺ်းလႄႈ ၵတိမၼ်းလီ ပေႃးၼႆတႄႉ ၵဝ်ၸိုင် ပေႃးၵဝ်ၸၢမ်းလႄႈ မၼ်းလႆႈပဵၼ်ပေႃႈႁၢင်ႈမႄႈႁၢင်ႈ ၵွတ်ႇႁူဝ်ႁႆႈၸွမ်းဝဵင်း တေႁူႉၼမ်ႉၶဝ်ႈၵႂႃႇၵူၼ်းလႆႈ ဝႃႈၼႆဝႃႈ သိၵျႃးဝႃႈၵမ်းၼႆႉ သိၵျႃးၼႆႉ မႃးၸၢမ်းမၼ်းဝႃႈ ၵတိလီ မီးဢၵျူဝ်းတေဢွၵ်ႇမႃးလွႆးၵမ်းၼႆႉတႄႉ ယဝ်ႉ မိူဝ်ႈလႅင်းမႃး မိူဝ်ႈၽုၵ်ႈၼႆႉ သူဢႃႈ ယၢင်ႇဢႃႈ သူမႃးပႂ်ႉသတ်းၶဝ်ႈၵၢင်ၸၢၼ်းၼႆႉလူး ႁဝ်းတေၵႂႃႇဢဝ်ၽိုၼ်ၵမ်ႉဢေႃႈ။ ဢဝ်ၶွၼ်ႉမႃးပၼ်ႁဝ်းႁေ ဝႃႈဝၢႆႇလေႃႇ ဝၼ်းၼၼ်ႉ ၵႆႇပၢႆႈသူၶႂ်ႈႁူႉ ဢဝ်မႆႉလုၵ်ႈၶႃးသူမႃးၼႆသူ ဢေႃႈ မီးၵႂႃႇဢဝ်မႆႉလုၵ်ႈၶႃးမႃးပၼ် မီးမွၵ်ႇဝႃႈဝၢႆႇၼႆၵေႃႈ မၼ်းဢဝ်ပႂ်ႉၸႂ်ၶႃးၶဝ်ၼႆႉ လႆႈပႆႇၵိၼ် ယႃႇပေႃးၼၢၼ်းမႃး ယႃႇပေပေႃးၵႂႃႇႁိုင်ၼႃႈသူၼႃႈ။ ဢေႃႈ ၶဝ်ႈၼႂ်ပႆႇလႆႈၵိၼ်လူး သူၶႂ်ႈႁူႉ။ ဢေႃႈ ၼွင်ႉၸဵဝ်းမႃးဢေႃႈၶႃႈ။ ယႃႇပေဢဝ်ႁၢပ်ႇၼၵ်းလေႃႇၼႃႈ။ ဢေႃႈ ၵူဝ်တွင်ႉလူး ႁၢမ်ႈႁူႉဢဵၼ်မၼ်းလူး။ ဢေႃႈ ဢမ်ႇပဵင်းၶႃႈ။ ဢဝ်မႆႉၶွင်ႈၶီႈၶွင်ႈၶႅင် ဢၼ်ထုၵ်ႇႁႅင်းသုင်ဝႆႉလေႃႇ။ ဢေႃႈ ပေႃးၵႆႉဢဝ်ၽိုၼ်းၽုတ်းၽိုၼ်းၽႃႇ မၼ်းၼႃႇၸႂ်သူ သူၶႂ်ႈႁူႉ။ ဢေႃႈ ၶဝ်ၵႂႃႇၼႃႈ ပႂ်ႉတူၺ်း ပႂ်ႉထွမ်ႇသဵင်ၵႆႇၼႃႈ။ ယႃႇမႆႈၸႂ်ၼႃႈ။ ၵႆႇၽူႈဢူႈထဝ်ႈႁဝ်း ၵႆႉၵိၼ်ၶဝ်ႈၼႂ်းသၢတ်ႇၼႃႇ ၽႅဝ်ၶိုၼ်ႈမႃး ၽတ်ႉပၼ်မၼ်းၵွၼ်ႇ။ မႄႈၵႂႃႇလူး ၽူဝ်မႄႈၵႂႃႇၵေႃႈ မႄႈၵႆႇဢူႈ ဝိင်ႈၶိုၼ်ႈမႃး တႅပ်းတႅပ်းတႅပ်း မႃးသၵ်းၶဝ်ႈ တွၵ်ႇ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 လႄႈ သဵတ်ႈ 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 ၵႆႇလႆႈဝိၼ်ႇၼူၵ်ႉၵႃ မၼ်းတၼ်းထွမ်ႇသဵင် ၵွႆးမၼ်းၶႂၢၼ်ႉၼၼ်ႉ ပၼ်ႇပၢႆႇၶဝ်ႈ ပႂ်ႉဝတ်ႉမၼ်းၼႆႉ ၶႄႇ ဝတ်ႉမၼ်းၼႆႉၶႃႈ ၶႄႇ ၶႃႈ မၼ်းထၢင်ႇဝႃႈ ပဵၼ်သဵင်တိၼ်ၵႆႇ သဵတ်ႈ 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 ၵႆႇၼႆႉ မၼ်းၵႂႃႇၵႆၼႃႇယဝ်ႉ မၼ်းၵေႃႈ ၶဝ်ႁႄႉလီလီၵႂႃႇ ၶဝ်ၵေႃႈႁႄႉ ပေႃးဝိူဝ်ႇတၢင်းၼိူဝ်ၵေႃႈ ပဵၼ်ၶဝ်ႈ တၢင်းၼိူဝ်ပဵၼ်ၶဝ်ႈ သဵတ်ႈ သဵတ်ႈ ၵႆႇႁႅင်ႈပႄႉလိုပ်ႈၼူၵ်ႇ တဵမ်ၵႆႇမွၵ်ႈၶႃႈၶႃႈၶီႈၶီႈ ၸိူင်ႉၼႆ ၶွင်မၼ်းၽတ်ႉဢဝ်ၶဝ်ႈဝေႃႈ ဝေႃႈလႄႈ သဵင်မဵတ်ႉၶဝ်ႈဝႆႉ မၼ်းၵေႃႈသဵင်ၵႆႇလူး ၵႆႇႁႅင်ႈလႄႈၵေႃႈ ဢၼ်ၼၼ်ႉ ဢေႃႈ သၵ်းႁၢႆႉတႄႉလႄႈ ၵႃႈပေႃးတူၵ်းၵႃႈမွၵ်ႈ သဵတ်ႈ သဵတ်ႈ သမ်ႉပေႃးဢမ်ႇမီးယဝ်ႉလူး ၵႃႈသိုဝ်ႉပၢႆၶႂၢၼ်ႉၼႆႉ ၼႂ်းသၢတ်ႇမီးၶဝ်ဢႃႈ ယူႇ ၵႂႃႇယဝ်ႉ ၵမ်းၼႆႉ မေးမၼ်းၵေႃႈ ပႃးဢဝ်ၽႃႈဝႅင်းလီလီ ယၢၼ်ႇဢိူၼ်းၼႃႇယေး ဢဝ်လတ်းၶဝ်ႈၼႂ်းတဵင်ႈၵူတ်ႉတွင်ႇ မေးမၼ်းၵေႃႈ ပႆႁႃၶႄႇပိုတ်ႉ ပႆႁႃၽိုၼ်းပုတ်ႉၽိုၼ်းပတ်းတႄႉၼႃႇဝႃႈ ၽိုၼ်းပုတ်ႉၽိုၼ်းပတ်းတႄႉၼႃႇဝႃႈ မိူဝ်ႈပွင်ႇဝႃႈ ဢေႈၶမ်း သၢဝ်တႄႉမိူဝ်ႈၼၼ်ႉ ဢၼ်ပဵၼ်ဢိင်တႃႇသၵေႃႇ ဝူင်းၵႅၼ်ႇၸဝ်ႈႁေႃသွင် တႃႇၽႅၼ် ဝူင်းၵႅၼ်ႇၸဝ်ႈႁေႃသွင် ၽႃႈၼွၼ်းၵေႃႈ ယႃႇၼႃႇသေ မိူင်းၽီလူင်မႃးၵေႃႈ သူႇၵုၼ်ႇၵူၼ်းတီႈလုမ်ႈ သွင်ဢၼ်မႃးၽႅဝ်တဵၼ်းမွၼ်းၼၢင်းၵၢင်ၶဝ် ၶႂ်ႈလၢဝ်ဢွင်ႇယွင်ႈ သွႆးပၢၼ်ၵွင်သဵတ်ႈၸႃႇ မၼ်းၼၢင်းၵေႃႈ တင်းတိုၵ်ႉဢဝ်တင်းၽိုၼ်း ပေႉၸုမ်ႇထူၼ်ႈမၼ်း ယႃႇတေမိူဝ်းယဝ်ႉ တိုၵ်ႉႁႅၼ်းၽႃႈ တိုၵ်ႉႁႅၼ်းႁႃၽိုၼ်း ဢွမ်ႈပွမ်ႈယူႇၵၢင်တၢင်းယဝ်ႉ ၸႃႇၼႃႇသင်ႇသီႇၵႃႇၵျႃႇ ပျႃးတူဝ်ၼႄ ပျႃးတူဝ်ၼႄ ပၼ်ၵူမ်ႈတၼ်းၼေႃႇ မေႃၼၢင်းၵႅၼ်ႇပွမ်ႇ ပေႃးတၼ်းၽီသွမ်းဢဝ်ယဝ်ႉ မႃးပျႃးႁၢင်ႈတႄႉၵမ်းၼႆႉၼႃႇ ဢလူဝ်း ပဵၼ်ႁၢင်ႈၶုၼ်ႁေႃၶမ်း ႁၢင်ႈၵေႃႈႁၢင်ႈလီၼႃႇ သိၵျႃးၼႆႉလႄႈ မႃးသဵင်တိင်ႇဢွၼ်ႇမၼ်းၸဝ်ႈၼႆႉ မေႃယဝ်ႉၼႃႇမႆႈ။ မၼ်းပႆႇလၢတ်ႈတေႃႇၵမ်းလဵဝ်ၵေႃႈ ၼၢင်းတိုၵ်ႉႁႅၼ်းႁႃၽိုၼ်းၵႂႃႇမႃး သဵင်တိင်ႇဢွၼ်ႇဝႃႈ တဵတ်းတဵင်း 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 ၼႆၵေႃႈ မၼ်းလဵတ်းသွင်သၢႆ ပယၢမ်းၼၼ်ႉ ပဵၼ်တိင်ႇသၢမ်သၢႆၼႃႇ။ တဵတ်းတဵင်း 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 တဵင်း သွင်တႃလုၵ်ႈၵဵင်းၵဵင်း ၼၢင်းၼွင်ႉယိင်းသၢဝ်ႁိူၼ်းလႂ်လႃႇပီႈ တဵတ်းတဵင်း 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 တဵတ်း တဵတ်းတဵင်း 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 သွင်တႃၼွင်ႉမိုၼ်းထိုင် သူသမ်ႉပဵၼ်လုၵ်ႈမေးၽႂ်လႃႇပွမ် တွင်း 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 တဵတ်းတဵင်း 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 တဵတ်း ထၢမ်ၵႂႃႇယဝ်ႉသွင်ၸိုင် ၸင်ႇလၢတ်ႈ ထၢမ်ၵႂႃႇယဝ်ႉသွင်ၸိုင် ပေႃးတၼ်းၼၢင်းမီးၸႂ်လႃႇပီႈ တဵတ်းတဵင်း တဵင်းၵေႃႈ မၼ်းၼၢင်းဢမ်ႇတၵ်ႉသဵင်လူး။ ပေႃးၼၼ်ၵေႃႈ ၼၢင်းဢမ်ႇတၵ်ႉသဵင်ယဝ်ႉ။ ဢလူဝ်း ဢီႈလႄႈ လၢတ်ႈတေႃႇၵၼ်တႄႉ ပႆႇဝႃႈလူးၵွၼ်ႇၼႃႇ ၼႆႉတႄႉ ပႆႇၸႂ်ႉသဵင်ၵူၼ်းၵွၼ်ႇ ပဵၼ်သဵင်တိင်ႇ ၵေႃႈသမ်ႉပေႃးဢမ်ႇတွပ်ႇၵႂၢမ်းလႆႈႁႃႉၼႃႇ ဢီႈလႄႈ သမ်ႉပေႃးဢမ်ႇလၢတ်ႈတေႃႇပီႈဢႃႈ။ ဢေႃႈ ပီႈဢဝ်လဵတ်းတိင်ႇဝႃႈ ႁိုဝ်ၶႃႈၼၼ်ႉ ၶႃႈဢမ်ႇႁူႉၵႂၢမ်းတိင်ႇ။ ဢေႃႈ ဢမ်ႇႁူႉၵႂၢမ်းတိင်ႇဢႃႈ၊ ဢမ်ႇႁူႉ ဢေႃႈ ဢမ်ႇႁူႉ ဢမ်ႇႁူႉဢိတ်းၶႃႈ။ ဢေႃႈ ပေႃးဢမ်ႇႁူႉၵႂၢမ်းတိင်ႇလႄႈတႄႉ ႁဝ်းဝႃႈ သွင်တႃလုၵ်ႈၵဵင်းၵဵင်း ပဵၼ်လုၵ်ႈ သူသၢင်ႈႁိူၼ်းလႂ်ဝႃႈၼႆ၊ သွင်တႃလုၵ်ႈၵဵင်းၵဵင်း ပဵၼ်လုၵ်ႈမေးၽႂ်ဝႃႈ။ သွင်တႃလုၵ်ႈၵဵင်းၵဵင်း ၼိုင်ႈၼၢင်း ပေႃးထပ်ႉ လၢတ်ႈယူႇယဝ်ႉ သွင်ၵဵင်း ထိုင်ၼၼ်ႉ ပေႃးႁၢင်ႈၼႃႈ ပေႃးဢမ်ႇမီးၸႂ်ပီႈဝႃႈၼႆလႄႈ သူမေႃလၢတ်ႈၵႂၢမ်းၵူၼ်းႁိုဝ် ၶႂ်ႈဝႃႈၼႆၼႃႇ ၼႃႇ ပီႈ။ ဢေႃႈ မေႃတႄႉမေႃ ဢေႃႈ ဢမ်ႇႁူႉၶေႃႈၶႃႈလူး။ ဝႃႈၵေႃႈဝႃႈၼၼ်ၶႃႈလူး မဵဝ်းၼႆႉတႄႉ ၵႂၢမ်းတိင်ႇမၼ်းၵေႃႈ ၼွင်ႉဢမ်ႇႁူႉၸိုင်ၶႃႈလူး မဵဝ်းဝႃႈ။ ၼႆႉတႄႉ ဢမ်ႇၸႂ်ႈ ဢမ်ႇလူဝ်ႇၵႂၢမ်းတိင်ႇလၢတ်ႈဢဝ်ၼႃႇ ၼၢင်းပီႈ။ ၵူၺ်းၵႃႈ ၼွင်ႉယိင်းၼႆႉ ယူႇၵႃႈလႂ်ၼွင်ႉ။ ဢေႃႈ ယူႇၼႂ်းဝၢၼ်ႈႁဝ်းၶႃႈ မိူင်းပႃႇရႃႇၼသီႇၼႆႉဢေႃႈ။ ဢေႃႈ ၸႂ်ႈယဝ်ႉ။ ၵူၺ်းၵႃႈ မႃးလၢႆၵေႃႉၼႆႉ မႃးၶႃႈၵေႃႉလဵဝ်ၵူၺ်းပီႈ။ ႁဵတ်းဢၼ်လႂ် လူင်ၽုၼ်ႇမႆႉၽူၺ်းၶဵဝ် မႃးၵေႃႉလဵဝ်ၵူၺ်းလႃႈ။ တူဝ်ၵူမ်တိုဝ်ႉတွႆႇၼွႆႉ မီးၵေႃႉပွင် မီးၵေႃႉလေႃးသွင်လႃႈၼႆ။ ၽုၼ်ႇၽူၺ်းမႆႉၶဵဝ်တွၵ်ႇ ႁဵတ်းႁႂ်ႈမႃးၵေႃႉလဵဝ်ၼၢင်းလႃႈ။ ႁဵတ်းမႃးပီႈႁၼ်ၽိုၼ်ႉဝၢင်းၵၢင်တၢင်းၼႆႉ ဢမ်ႇၵူဝ်ပူႇပၢတ်ႇယွၵ်ႇႁိုဝ်။ ဢမ်ႇၵူဝ်ၶႃႈ တၢႆၵေႃႈယဝ်ႉၶႃႈယဝ်ႉ။ ႁဵတ်းၼွင်ႉယိင်းၶဝ်လႄႈ ဢဝ်ၵေႃႉသေမႃးၸွမ်းလႃႈ။ ဢမ်ႇဢဝ်ၶႃႈ မီးၵေႃႉမီးသေၶႃႈလူး။ ဢမ်ႇဢဝ်ၸူႉၵေႃႉလဵဝ် ၽူဝ်ဢမ်ႇဢဝ်ၽူဝ်ၵေႃႉလဵဝ် ဢဝ်ၸူႉဢမ်ႇဢဝ်ၸူႉၵေႃႉလဵဝ် ၵူၼ်းၸၢႆး ပီႈၼၢင်းဢိူၺ်း။ ဢမ်ႇဢဝ်ၼၼ်ၵေႃႉလဵဝ် ၵေႃႉမီးယိင်းလႄႈ ပီႈ ၵေႃႉမီးယိင်းၵေႃႈ ပိူၼ်ႈဢမ်ႇတၼ်းမႃး တေဝႃႈ ၵေႃႉၵူၼ်းၸၢႆးၵေႃႈ ဢမ်ႇတၼ်းတဝ်ႈၶႃႈ တေဝႃႈ ၽူဝ်ၶႃႈမႃးၵေႃႈ သုတ်းတီႈမၼ်းၸၢင်ႈမႃးၶႃႈယိင်းပီႈ။ ဢေႃႈ မီးၽူဝ်ယဝ်ႉၶႃႈၼႆ မီးယဝ်ႉၶႃႈယဝ်ႉ။ ဢေႃႈ ၼေႃႈ ၼွင်ႉၶမ်းမီးႁိူၼ်း လုမ်ႈၸိူင်းၼႆႉ ၵိုၵ်းၵၢႆႇၶမ်းပိူၼ်ႈၵူၼ်းလႂ်လႃႇ။ ၼွင်ႉၶမ်းမၢၵ်ႇတႃသႂ် လူင်းတေႃႇၽူႈၵူၼ်းၸၢႆးၵေႃႉလႂ် လႆႈယၵ်ႉလႆႈလႄႈ ယၢႆးယဝ်ႉလႃႇၼႆ။ ဢေႃႈ လူင်းတေႃႇပီႈၼွင်ႉဝၢၼ်ႈတၢင်းဢွၵ်ႇ ဢေႃႈ ၸႂ်ႈ ၸႂ်ႈ ၵူၼ်းႁၢင်ႈလီတႃႁၢင်ႈလဝ်း ၸိူင်ႉၼၼ်ၼႆႉ ၸင်ႇဝႃႈၼေႃႈ မႃးၵေႃႉလဵဝ်ၵူၺ်းၼႆႉ ဢူၺ်း ဢၢပ်ႈတူၺ်းၼႃႈတႄႉ ဢၢပ်ႈပဵၼ်သထေး တူၺ်းၼႃႈၼၢင်းၼွင်ႉသႅင်ဢေး ဢၢပ်ႈပဵၼ်လုၵ်ႈၸဝ်ႈလုၵ်ႈၸွမ် ၵူၺ်းၵႃႈ ႁိုဝ်လွမ်လွမ်သမ်ႉမႃးၵူၺ်းၼႆႉၼေႃႈ ၽူဝ်သူဢမ်ႇၸွမ်းငွႆး ၽူဝ်သူဢမ်ႇၸွမ်းငွႆးၶႃႈၼေႃႈ။ ၽူဝ်ၶႃႈတႄႉ ၵူၼ်းလီၶႃႈ ၵႂႃႇငွႆးႁဝ်းလႄႈၼႆၵေႃႈ ပႆႇၵႂႃႇၵွၼ်ႇဢေႃႈ။ ၵျႃႉပေႃးၼၼ် ၼပ်ႉတေႃႇမီးၽူဝ်ၸႂ်လီၸႂ်ဝၢၼ်ၼႆၼေႃႈ။ ၸႂ်ႈဝႃႈ ၵူၺ်းၵႃႈ ၽူဝ်သူၼၼ်ႉ ႁိုဝ်ၸိုဝ်ႈဝႃႈလႃႇၼွင်ႉ ပီႈလၢတ်ႈၼႄပီႈလူး ၸိုဝ်ႈၼၼ်ႉဝႃႈႁိုဝ်လႃႇ တုၵ်ႉၶၶတိယႃႇၼႆဢေႃႈ။ ဢေႃႈ တုၵ်ႉၶၶတိယႃႇၼႆႉ ဢထိပ်ႉပႄႇဝႃႈၸိူင်ႉႁိုဝ်လႃႇၼွင်ႉ။ တုၵ်ႉၶၼႆႉၵေႃႈ ပိူဝ်ႈဝႃႈ ဢမ်ႇၸၢင်ႈၵႂႃႇၵႃႈလႂ်ၼႆဢေႃႈ။ ၶတိၼႆႉ ႁိုင်ၶတိ တီႈယူႇတီႈလဵဝ်ၼႆႉ ယႃႇၼႆႉ ယႃႇပေၵႂႃႇတၢင်းလႂ်ၼႆဢေႃႈ။ ႁိုဝ်လႄႈ မၼ်းတုၵ်ႉၶလႃႇ ပဵၼ်မၼ်းၼႆႉ ၶုၵ်းလုၵ်ႉဢမ်ႇလႆႈဢႃႈၼွင်ႉ။ ဝႃႈလႃႈၵေႃႈ မၼ်းပဵၼ်ဢႅင်ႇငၢင်ႇဢႃႈ၊ ဝႃႈလႃႈၵေႃႈ ပဵၼ်ဢႅဝ်ၸဵပ်းဢႃႈ၊ ဝႃႈလႃႈၵေႃႈ ပဵၼ်တွင်ႉၵႅၼ်ႇ၊ ဝႃႈလႃႈၵေႃႈ ပႆႇၶႅၼ်း ပဵၼ်ၼႃႈၶႅင်ႈၶူၵ်ႉၶႃႈ၊ ဝႃႈလႃႈၵေႃႈ လုၵ်ႉဢမ်ႇလႆႈ ပဵၼ်ႁူဝ်ၶဝ်ႇၶူတ်ႉဢႃႈ၊ ဝႃႈလႃႈၵေႃႈ ပေႃးၵႂႃႇၵႂႃႇတူဝ်းတူဝ်းၼႆႉ မၼ်းပဵၼ်ပႃးသႅၵ်ႇသွင်ႁူဝ်ၼႃႇ။ သမ်ႉပေႃးဢွၵ်ႇဝႃႈ ဢွၵ်ႇသူၼ်လႆႈ ဝႃႈတုၵ်ႉၶ တုၵ်ႉၶ ယွၼ်ႉသင်လႃႇ။ ဢေႃႈ တုၵ်ႉၶ ယွၼ်ႉမီးတႃဢေႃႈ တႃဝွတ်ႇဢေႃႈ။ ဢီႈသင်ၵေႃႈ တႃဝွတ်ႇ တႃလႂ်ဝွတ်ႇၼၼ်ႉ တႃတိၼ်ၼႃႇ တႃမိုဝ်းဢႃႈ တႃမၼ်းတႄႉဢေႃႈ တႃတႄႉ တႃသွင်ႁူၺ်ႇတူၺ်းမျွၵ်ႇၼႆႉတႄႉ တႃသွင်ႁူၺ်ႇတူၺ်းမျွၵ်ႇ တူၺ်းတူဝ်ၵႃႈလႂ် တိုၼ်းၸႅင်ႈၶႃႈယဝ်ႉ။ မၼ်းပဵၼ်တႃ တႃဢၼ်ႁၼ်လွင်ႈယိပ်း လွင်ႈလိပ်း လွင်ႈႁႅင်ႈ ၵူႈပိူင်ပိူင်ၼႆႉၶႃႈဢေႃႈ။ ဢေႃႈ တႃၵူၼ်းဢၼ်သွင်ႁူၺ်ႇမူၼ်းမူၼ်းဢၼ်ၶႅၼ်ႇၶူးၼင်ၼႆႉႁႃႉ ၸႂ်ႈဢေႃႈ။ ႁဵတ်းသင်လႄႈ သွင်ႁူၺ်ႇမူၼ်းမူၼ်း တႃၶႅၼ်ႇၶူးၼင် ႁဵတ်းသင်လႄႈ သမ်ႉၵႂႃႇၵူၼ်းၽၢၼ်တၢၼ်ႇၼၼ်ႉၼႃႇၼေႃႈ။ ဢဝ်ဢေႃႈ။ ႁဵတ်းသင်လႄႈ ၼွင်ႉၶဝ်ၵေႃႈ ဢဝ်လႃႈ ဢူႈသူထုၵ်ႇၼီႈၵႃႈ မႄႈသူထုၵ်ႇၼီႈဢႃႈ၊ ထုၵ်ႇၼီႈလႄႈ ဢမ်ႇမီးသင်တႅၼ်းၵၼ်ၶိုၼ်း၊ ထုၵ်ႇငိုၼ်းၵၼ်လႄႈ ဢမ်ႇမီးသင်မႅင်ႇလႄႈ ဢဝ်မၼ်း ဢၼ်ပၼ်ဢဝ်ၼႆႉ ဢဝ်သူၵႂႃႇပႅတ်ႈႁႂ်ႈမၼ်းၼႆႉ၊ ထုၵ်ႇၼီႈၶဝ်ဢႃႈ ထုၵ်ႇငိုၼ်းၶဝ်ဢႃႈ ထုၵ်ႇၶမ်းၶဝ်ဢႃႈ၊ ထုၵ်ႇႁင်းၶႃႈ မီးၵတိသဵတ်ႈၸႃႇဝႆႉ တီႈမိူဝ်ႈဢူႈႁဝ်းၶႃႈလႄႈ ဢူႈၶဝ်ၼၼ်ႉ ယင်းပႆႇပဵၼ်ၽူဝ်ပဵၼ်မေး ယင်းပႆႇပဵၼ်ႁိူၼ်းပဵၼ်ယေး ယင်းပႆႇလႆႈၽႂ်လႄႈ တီႈမိူဝ်ႈဢသၢၵ်ႈ 12 13 ၵူၺ်း ၶဝ်လၢတ်ႈၵၼ်ဝႆႉ တီႈမိူဝ်ႈပဵၼ်လွၼ်ႉလဵင်ႉ ဢူဝ်းၵႂၢႆးလွၼ်ႉၸၢႆးၵၢင်ပၢင်ႇ ထၢင်ႇပဵၼ်ၼႆၶႃႈလူး ပီႈႁဝ်းၶဝ်ၼေႃႈ။ ၽႂ်မီးလုၵ်ႈယိင်းလုၵ်ႈၸၢႆး ႁႂ်ႈဢဝ်ၵၼ်ၼႆလႄႈ လၢတ်ႈၵၼ်ဝႆႉၸိူင်ႉၼၼ်လႄႈ ဢဝ်ၵႂၢမ်းပေႃႈၶဝ်ဝႃႈလႄႈ လႆႈၵႂႃႇဢဝ်ပီႈဢၼ်တႃဝၼ်းဢေႃႈ။ ဢလူဝ်း ၼွင်ႉဢိူၺ်း ပီႈဝႃႈ မိူဝ်ႈလဵဝ်ၼႆႉတႄႉ ပႅတ်ႈဢႃႈ ပႅတ်ႈလႄႈ ၼွင်ႉယိင်းဢၼ်ၵႄႈလႄႈ ပႅတ်ႈဝႆႉဝႆႉ တူဝ်ၵူမ်ႈႁၢင်ႈလီမိူင်းၵူၼ်း ၽၢင်ၼူၼ်းၶၢဝ် ဢသႂ်ၼႂ်းၸႂ်မႃး ၼႂ်းၸႂ်ၸၢႆးၶုၼ် မႃးၸုၼ်မႃးၺႃး ဢွၼ်ႇႁွမ်ၶႆႈလႄႈ ပႅတ်ႈလႄႈပီႈ ပႅတ်ႈလႄႈပီႈ ပႅတ်ႈဢႃႈ ၼၢင်းဢိူၺ်း ပီႈပႅတ်ႈဢႃႈ။ ၸၢၵ်ႈႁၵ်ႉၵႂႃႇပႅင်းၵႃႈလႂ်မၼ်း ၶွင်ႁိင်ႇၵူၼ်းတႃမွတ်ႇ ၸႃႉၵွတ်ႇယၢင်ႇ ၶွင်ႁိင်ႇၵူၼ်းမီးတႃ ၸႃႉလၢတ်ႈတႃႇၸႃႉလူၺ်ႈမၼ်းယၢင်ႇ ၶွင်ႁိင်ႇၵူၼ်းတႃလပ်း ၸႃႉၸႂ်ၸပ်းယၢင်ႇ ၶွင်ႁိင်ႇၵူၼ်းတႃမၼ်း ပႅတ်ႈမၼ်းၼႆႉ လႆႈမႃးဢဝ်ႁဝ်းလႄႈပီႈ ပႅတ်ႈမၼ်းၼႆႉ မႃးဢဝ်ႁဝ်းလႄႈ ႁဝ်းၼႆႉပဵၼ်လုၵ်ႈၶုၼ်ႁေႃၶမ်းမိူင်းယၢၼ် ၵူႈၽၢၼ်ၵေႃႈဢမ်ႇၸႂ်ႈ ႁဝ်းလုၵ်ႈၶုၼ်ႁေႃၶမ်းမိူင်းၵႆ ပႆၸွမ်းႁဝ်းလႄႈ ပေႃးဢမ်ႇၶႂ်ႈပႆ ပေႃးၼႆၸိုင် ႁဝ်းတေလႆႈႁဵၼ်းမႃး မႃးႁပ်ႉၵေႃႈလႆႈၼၢင်း ပီႈဝႃႈ ၵွႆးၵႃႈ ႁဝ်းပီႈၵႂႃႇသွၼ်ပိၺ်ႇၺႃႇတၵ်ႉၵသူဝ်ႇမႃးလႄႈ ႁဝ်းမႃးထူပ်းၺႃးၼွင်ႉၵၢင်တၢင်း မႃးၺႃးၼွင်ႉ မႃးၺႃးၼၢင်းၼွင်ႉၵၼ်ၼႆ ၶႂ်ႈၸွမ်းႁဝ်းဢိတ်းၼိုင်ႈ ဢီးလူၸႂ်ၼွင်ႉၼႃႇၼၢင်း ပီႈ ဢမ်ႇပႅတ်ႈၶႃႈပီႈဢိူၺ်း။ တႃႇပႅတ်ႈၵၼ်ၼႆႉ မီးၶႂ်ႈဢဝ် မီးဝၼ်းပႅတ်ႈၶႃႈ မီးဝၼ်းဢဝ် မီးဝၼ်းပႅတ်ႈၶႃႈ ပေႃးဢမ်ႇတၢႆႁဝ်းၶႃႈၼႆတႄႉ။ ၵူၼ်းတႃဝၢၼ်ႇၼႆႉ သူႁၵ်ႉၼႃႇၼေႃႈ ႁၵ်ႉဢေႃႈ။ တီႈႁၵ်ႉမၼ်းမီးၵႃႈလႂ်လႃႇ ၵွပ်ႈပိူဝ်ႈႁၵ်ႉမၼ်းၸၢင်ႈၵႃႈလႂ်ဢေႃႈ။ တီႈလႂ်ၵူၼ်းတႃလီၼွင်ႉ ဢဝ်ၶဝ်ၶႂ်ႈလႆႈလႃႇ ဢမ်ႇၶႂ်ႈလႆႈၵေႃႈ ဢမ်ႇဝႃႈၶႃႈၼႃႇ ၶႂ်ႈလႆႈဢဝ်ၵူၼ်းတႃဝၢၼ်ႇဢွၼ်တၢင်းဢဝ်ၶႃႈလူး။ ၵူၼ်းတႃလီၼႆႉ ႁဵတ်းႁႂ်ႈၼွင်ႉဢဝ်ၶဝ်ဢွၼ်တၢင်းလႃႇ ဢမ်ႇဢွၼ်တၢင်းၶႃႈ။ ၵူၼ်းတႃလီၼႆႉ ၶဝ်ၸၢင်ႈငွၵ်ႈၸၢင်ႈငွႆး ၵႂႃႇပွႆးၵႂႃႇၸွမ်းငွၵ်ႈ ၵႂႃႇၵႂႃႇၸွမ်းသွၵ်ႈ ၶဝ်ၶႃႈၸႂ်ယၢင်ႇၼၼ်ႉၼႆ။ ၵူၼ်းတႃမွတ်ႇၼႆႉတႄႉ ပေႃးမိူဝ်ႈၵေႃႈ မၼ်းႁၼ်ႁဝ်းၼႆတႄႉ ဢဝ်ၶႃႈလီႁၵ်ႉၵၼ် မိူဝ်ႈလႂ်ႁၼ်မိူဝ်ႈၼၼ်ႉ မၼ်းၵႂႃႇလႆႈပွၵ်ႈၶႃႈ။ ပေႃးထၢမ်ၼႆ မိူဝ်ႈလဵဝ်ၼႆႉ ၽူဝ်သူဢမ်ႇႁၼ်ၼေႃႈ လူးႁဝ်းၵေႃႈၼၼ်ႉ ႁိုဝ်လႃႇ။ ၸႂ်ႈၶႃႈ ဝႆႉပဵၼ်မီးႁိူၼ်းဢွၼ်ႇၸႅတ်ႈၸႅတ်ႈဢေႃႈ။ ပၼ်ပီႈတုမ်ႉၼိူဝ်ႉတိူဝ်ႉၼင်ဢီႈလႃႈၼႆ။ ဢူဝ်း လူဝ်ႇလၢတ်ႈၵႂၢမ်းၸိူင်ႉၼႆ ပီႈဢိူၺ်း၊ ပီႈပဵၼ်ၶုၼ်ႁေႃၶမ်းလူင် ၵမ်တႄႉသိပ်းပိူင်မၢၼ်ႇမၢၼ်ႇတႄႉ ၸင်ႇဝႃႈ သူပဵၼ်ၸဝ်ႈပဵၼ်ၸွမ် ၵူႈလုၵ်ႈထုၵ်ႇမေးပိူၼ်ႈၼႆႉ ပိူၼ်ႈႁဵတ်းပီႈဢိူၺ်း ၼေႃႈ။ တိုၼ်းၵျိူၵ်ႈပီႈဢီႈလႃႈ၊ ၵျိူၵ်ႈတႄႉဢမ်ႇၸႂ်ႈၶႃႈ။ ပေႃးဝႃႈ ၵျၢင်ႉပီႈၼႆႉတႄႉ ဢမ်ႇၵျိူၵ်ႈ၊ တၢင်းလၢတ်ႈပီႈတႄႉ ဢမ်ႇၵျိူၵ်ႈ၊ ၼႃႈၽၢတ်ႇၼႃႈတႃပီႈတႄႉ ၵျိူၵ်ႈယူႇၶႃႈ၊ ႁဝ်းၶႃႈဢမ်ႇၸင်းၵႃႈႁိုဝ်ၵဝ်ႇ။ သူဢမ်ႇႁၵ်ႉၶႃႈဝႃႈ၊ ႁၵ်ႉၵေႃႈဢမ်ႇႁၵ်ႉ ၸင်းၵေႃႈဢမ်ႇၸင်းၶႃႈ၊ မဵဝ်းဢမ်ႇလဵင်ႉၵၼ်ၶႃႈလူးၼေႃႈ။ ၽူဝ်သူၼၼ်ႉ တဵၵ်းၼမ်ႉႁၢပ်ႇ ဢၢပ်ႇၼမ်ႉသုၵ်ႈ ၵေႃႈဢမ်ႇၸႂ်ႈဢႃႈ။ ဢေႃႈ ႁဵတ်းၼၼ်ဢေႃႈ။ ၵႂၢမ်းထုင်းပိူၼ်ႈဝႃႈ ၼၢင်းယိင်းလုမ်းလႃးၽူဝ်ၼႆၶႃႈလူး၊ ပေႃးမၼ်းၼၼ် ၽႂ်ဝႃႈလုမ်းလႃးၵၼ် ဝႃႈၶိုၵ်ႉတႄႉ။ ၶဝ်ၽၵ်းလႆႈမိူဝ်ႈလဵင်ႉၸႃႉ မိူဝ်ႈလဵင်ႉဢေႃႈ။ လွင်ႈၵိၼ်လွင်ႈယမ်ႉ ႁဵတ်းလဵင်ႉဝႃႈ ႁဵတ်းလဵင်ႉဢေႃႈ။ ပွႆႇတၢင်းၶႃႈလႄႈ ၶႃႈၼၢင်းမိူဝ်းၶႃႈ ယၢင်ႇၼႆ မၼ်းတွင်ႈမႆႈၶဝ်ႈ ပႆႇလႆႈၵိၼ်ၶဝ်ႈၼႂ်ၶႃႈလူး၊ ၼႂ်းၵၢင်ဝၼ်း ပေႃးၶႂ်ႈၸၢႆႇလူး။ ၶိုဝ်းပီႈမႃးႁႄႉတၢင်းႁႅင်းလႃႈ။ သိၵ်ႉၵျႃးၵႂႃႇၶႃပၼ်ဝႆႉၵႂႃႇ ၼၼ်ႉပေႃးၶႂ်ႈၸၢႆႇလူး။ ဝၼ်းၼၼ်ႉၵေႃႈမႆႈ သိၵ်ႉၵျႃးၵေႃႈ ပေႃးဢမ်ႇပဵၼ်လႃႈလႃႈၵေႃႈ မိူဝ်ႈလႃႈၼၢင်း ပီႈၼႆႉ ပွႆႇၵေႃႈမႆႈ ပွႆႇမၼ်း ၼၢင်းၵေႃႈ ႁၢပ်ႇၽိုၼ်ႉ ယဵပ်ႉ ယဵပ်ႉ ယဵပ်ႉမႃး။ သိၵ်ႉၵျႃး မႃးၽၢၼ်ႇႁဵတ်းၽၢႆးမူၵ်းပိူၼ်ႈၼႂ်းယုမ်ႇၵေႃႈဝႆႉ၊ မႃးၽၢၼ်ႇႁဵတ်းၽၢႆးမူၵ်းပိူၼ်ႈၼႂ်းယုမ်ႇ ပေႃးၼၢင်းၽႅဝ်မႃး သိုဝ်ႉယုမ်ႇမႃးလႄႈ ၽႅဝ်ၽီၽၢႆးၼႆႉ ဝႅၼ်ဢွၵ်ႇယုမ်ႇၵႂႃႇၼႆႉ ဝႅၼ်ယုမ်ႇၵႂႃႇ ႁွႆး ၵိၼ်ပႅတ်ႈ ၵိၼ်ပႅတ်ႈ သမ်ႉၼႆႉမႆႈ ၵိၼ်ပႅတ်ႈ ၸိုင်မီးယိင်းႁႃၽိုၼ်း ပၼ်မိူဝ်းႁိူၼ်း။ ဢေႃႈ ဢၼ်ၵဝ်တႅမ်ႇၵူဝ်တၢႆ ၵဝ်သေလၢႆၽူဝ်ပႅင်း ၵေႃႈလွင်ႈတၢင်းႁၵ်ႉလိူဝ်ႁႅင်းပႅင်းၶွတ်ႇ ဢၼ်ၵဝ်တႅမ်ႇယိၼ်းၼႅင်ၼႃႇ ၵွပ်ႈပိူဝ်ႈဢီးလူၽူဝ်တႃမွတ်ႇၵဝ်ၵွႆးဢႃႈ။ ၵွႆးၵႃႈ ဢၼ်ဝႃႈၵိၼ်တႄႉ ၶႃႈၵေႃႈယင်းပဵၼ်သင်ယဝ်ႉ ၸဵၼ်ႇၸၢမ်းယိၼ်းၵၢင်သေဢေႈ တေၼေႃႈၼေႃႈၼေႃႈ ဢၼ်ဝႃႈၵိၼ်ၶႃႈၼႆႉ ဝႆႉၸႂ်ၶေႃးၸူမ်းယူႇ ၵွႆးၵႃႈ သေလၢႆၽူဝ်ၵဝ်ၶႃႈ ဢမ်ႇမႃးၸၢင်ႈၽၢႆႇၸၢင်ႈသူႁဵင်လႂ်ၵွႆးယဝ်ႉ။ ယင်းၵေႃႈမႃးဝႃႈၼႆ မၼ်းၵူဝ်တၢႆၼႆႁႃႉ။ ၵဝ်တႄႉဢမ်ႇၵူဝ်တၢႆ ၵဝ်သေလၢႆၽူဝ်တႃဝွတ်ႇၵဝ်ၵွႆး။ ၵူၼ်းတႃဝွတ်ႇသေလၢႆႁႃႉ မႃးပဵၼ်မေးၵူၼ်းတႃဝွတ်ႇႁႃႉ။ ၸႂ်ႈ။ မေးၵူၼ်းတႃဝွတ်ႇၼႆႉ ၵဝ်ၶႂ်ႈၵိၼ်ႁႂ်ႈပိူၼ်ႈၵွၼ်ႇ။ မေးၵူၼ်းတႃလီၼႆႉ ၵဝ်ၶီၸႂ်ၵူဝ်ၽူဝ်ႁူမ်ႈလမ်ၵဝ်။ ၵူၼ်းတႃဝွတ်ႇၼႆႉ ဢဝ်ၵႂႃႇၵေႃႈ မၼ်းၸၢင်ႈလူၺ်း ၼႆႉ ၵဝ်တေဢဝ်ၵိၼ်ဝႆႉလႃႈ ပေႃးမၼ်းပႅတ်ႈ။ ဢူဝ်း ပႅတ်ႈ ပႅတ်ႈၽူဝ်မႂ်း မႂ်းၵူဝ်တၢႆၵေႃႈ ဢမ်ႇၵူဝ်တၢႆ။ ပႅတ်ႈႁႂ်ႈၵဝ်ပႅတ်ႈၵေႃႈ ဢမ်ႇပႅတ်ႈ၊ ၶႂ်ႈၵိၼ်ၵေႃႈၵိၼ်ၼႃႈၽၢႆႇ။ ပေႃးတေပႅတ်ႈၵၼ်ၵႂႃႇလၢႆလၢႆၼႆႉ ၵဝ်ဢမ်ႇတၢႆတႄႉ ၵဝ်ဢမ်ႇႁဵတ်း၊ ပေႃးၵဝ်တၢႆတႄႉ ပႅတ်ႈမၼ်းတႄႉ မၼ်းၵေႃႈဢမ်ႇၸၢင်ႈၼႄၵဝ်၊ ၵဝ်ၵေႃႈဢမ်ႇၸၢင်ႈၼႄမၼ်း။ ဢမ်ႇပဵၼ်သင်၊ ၽႂ်ၶႂ်ႈၵိၼ်ၵေႃႈၵိၼ်ၵဝ်လႄႈ၊ ၵဝ်ဢမ်ႇၸႂ်ႈ။ ပေႃးတေဝႃႈပႅတ်ႈၽူဝ်တႃဝၢတ်ႇၼၼ်ႉ ၵဝ်ဢမ်ႇပႅတ်ႈလႆႈ။ ဢႃးလူဝ်း မိူင်းၶီမႄႈမႂ်း မႂ်းငိူဝ်ႈၵေႃႈငိူဝ်ႈ ၵူၸပ်းငိူဝ်ႈမႂ်း၊ ၵိၼ်ၼႃႇ ၵိၼ်ၼႃႇ ၵူၸပ်းငိူဝ်ႈမႂ်း၊ မႂ်းငိူဝ်ႈၵေႃႈငိူဝ်ႈ ၼႆဝႃႈ။ ပေႃးလႆႈၵေႃႈ ၼင်ႈမိူဝ်း ၵၢင်ဝၼ်း ပေႃးလႆႈတူၺ်းဢဝ်ၼႃႇ။ သိၵျႃး သမ်ႉၶီႇၸႃႉ သမ်ႉၶီႇမႃးယၢင်းလူင်းမႃး ပိူဝ်ႈၵၢင်တၢင်းထႅင်ႈဢဝ်မႃး တေၶဝ်ႈဝၢၼ်ႈၵေႃႈယဝ်ႉ။ သိၵျႃး မႃးပိူဝ်ႈယဝ်ႉ ၵႂႃႇလႂ်မႃးၼေႃႈ၊ ၽိုၼ်းၽၼ်းမႃးဢေႃႈ၊ ၵႂႃႇၽိုၼ်းၽၼ်းမႃးၶႃႈဝႃႈ။ ဢိူဝ်ႈၼေႃႈ ႁဵတ်းလႄႈ ၵႂႃႇၽိုၼ်းၽၼ်းမႃးလႃႇဢေႈ၊ ႁဵတ်းၼႆၵွႆးၵွႆးၶႃႈယဝ်ႉ။ မိူဝ်ႈၼႆႉ ပိူၼ်ႈၽိုၼ်းၽၼ်းၼေႃႈ ၸႂ်ႈဢေႃႈ။ ၽိုၼ်းၼႆႉ ပေႃးဢမ်ႇၽၼ်း ဢမ်ႇလႆႈၶႃႈပီႈဢိူၺ်း။ ဢေႃႈလူဝ်းၼေႃႈ ဢၼ်ႁဝ်းၶႂ်ႈလႆႈ ဢၼ်ႁဝ်းၶႂ်ႈလႆႈၼႆႉၵေႃႈ လႆႈၽၼ်းဢဝ်ယဝ်ႉ ဝႃႈၼၼ်ၼႆႉ။ ၶႂ်ႈလႆႈသင်ၶႃႈ၊ ဢၼ်ႁဝ်းၶႂ်ႈလႆႈမီး ပေႃးလႆႈၵေႃႈ လႆႈၽၼ်းဢဝ်ယဝ်ႉ။ ၼၼ်ႉတႄႉ ပီႈႁဝ်းၶဝ် မိူၵ်ႈတႄႉ ဢမ်ႇႁူႉၶႃႈၼႃႇ ဢမ်ႇၵျိူၵ်ႈတၢင်းမိူၵ်ႈသူၸဝ်ႈၶႃႈယိူင်ႈ။ ပီႈႁဝ်းၶဝ် ပဵၼ်ၵူၼ်းၵႃႈလႂ် ပဵၼ်သထေး၊ ပဵၼ်သထေးၵေႃႈ ယႃႇၶႃႈလႄႈ ပွႆႇႁဝ်းၶႃႈ တီႈမိူဝ်းၶႃႈၼႆႉ ယႃႇပေမႃးဢိုတ်းတၢင်းၶႃႈလႄႈ ယႃႇမႃးယၢင်ႈဢိုတ်းၽၢႆႇ မႃး ယႃႇပေမႃးယၢင်ႈဢိုတ်းတၢင်းၽၢႆႇႁဝ်းၶႃႈလႄႈ လူဝ်ႇမိူဝ်းၶႃႈယိူင်ႈပီႈ။ ၵၢင်ဝၼ်းပေႃးတူၵ်းၶႃႈလူးၼႆႉ တူၵ်းၵႂႃႇယဝ်ႉယဝ်ႉ တူၵ်းၵႂႃႇယဝ်ႉယဝ်ႉ။ ၵၢင်ဝၼ်းတူၵ်း ၵူၼ်းၼၢင်းပႆႇတူၵ်းၼႂ်းမိုဝ်းႁဝ်းၼႆႉ တိုၼ်းပႆႇပၼ်မိုဝ်းၼႆၸႃႉ။ တူၵ်းၶႃႈၼႃႈ ႁဝ်းၶႃႈမီးၵေႃႉႁပ်ႉၵေႃႉႁွင်ႉၶႃႈလူး၊ မီးၵူႈၵေႃႉ ဢၼ်ပိူၼ်ႈမုင်ႈမွင်းတွင်းတႃႉ ၵေႃႉမီးၵေႃႉပိူၼ်ႈယွၼ်းၵိၼ်ဢေႃႈၶႃႈလူး။ မီးတၢၼ်ႇလႂ်ၵေႃႈလႆႈ။ ဢမ်ႇၸႂ်ႈ ဢူႈမႄႈသူၼၼ်ႉ ထုၵ်ႇလီလႆႈပၼ်ႁႃႉ။ ဢမ်ႇၸႂ်ႈၶႃႈ ပီႈဢိူၺ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယႃႇပေၼၼ်ၼႃႇ၊ ႁဝ်းပၼ်မိူဝ်းၶမ်း 800 ငိုၼ်း 800 ဢဝ်မိူဝ်းဢၢပ်ႈပၼ်မၼ်းၼႆႉ လၢတ်ႈပၼ်မၼ်းသိုဝ်ႈသိုဝ်ႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းလႆႈၶမ်းမႃးပၼ်သူ 800 ငိုၼ်းမႃးပၼ်သူ 800 ႁဝ်းတေဢဝ်ၽူၼ်ဝႆႉယဝ်ႉ ႁဝ်းဢမ်ႇၶိုၼ်းမႃးယဝ်ႉ။ သူဢဝ်ငိုၼ်းဢဝ်ၶမ်းၼႆႉ ၸၢႆႇၵိၼ်တေႃႇတၢႆသူၵေႃႈ ဢမ်ႇသဵင်ႈၼႆ။ သူမိူဝ်းလၢတ်ႈပၼ်ၸိူင်ႉၼႆ မၼ်းပေႉၸႂ်ယူႇ ၼၢင်းဢိူၺ်း ပီႈဝႃႈ။ ဢေႃႈ ဢမ်ႇဢဝ်ၶႃႈ၊ ငိုၼ်း 800 ၵမ်း 800 ၵေႃႈ ဢမ်ႇဢဝ်ၶႃႈ။ ဢမဵဝ်းငိုၼ်းၼႆႉတႄႉ ပၼ်ၵၢင်ၶိုၼ်းၵၢင်ၼႂ်မႃး ပိူၼ်ႈလၵ်ႉဢဝ်ၵေႃႈ မၼ်းႁၼ်ၶႃႈ။ ဢမဵဝ်းၶမ်းၼႆႉ ပၼ်ၵၢင်ဝၼ်း ပေႃးထိုင်ၵၢင်ၶမ်ႈမႃး ပိူၼ်ႈမႃးလၵ်ႉဢဝ်ၶွင်မၼ်းၵေႃႈ မၼ်းႁၼ်ၶႃႈ။ ဢၼ်ၶႃႈၶဝ်ၼႆႉတႄႉ ပေႃးၶႃႈဢမ်ႇၸၢင်ႈပႆၵႂႃႇၸွမ်းပိူၼ်ႈၼႆတႄႉ မၼ်းၽၢတ်ႇမၼ်းၶႃႈ လူင်ပီႈဢိူၺ်း။ မီးတီႈၸႂ်ၶႃႈၵွႆးလူင်။ ပေႃးၶႃႈဢမ်ႇၵျိူၵ်ႈပိူၼ်ႈ ၶႃႈဢမ်ႇၵႂႃႇၸွမ်းပိူၼ်ႈ ဢဝ်မီးတီႈၶႃႈၵွႆးလူင်။ ၶႃႈဢမ်ႇၽၢတ်ႇမၼ်း ဢဝ်မီးတီႈၶႃႈၵွႆးလူင်။ ငိုၼ်းၶမ်းသႂ်ႇထူင်ဝႆႉ ပေႃးပိူၼ်ႈမႃးဢဝ်ၵႂႃႇၼႆ ယႃႇပေဢဝ်မၼ်းဝႃႈလႆႈၶႃႈ ပီႈဢိူၺ်း။ မဵဝ်းၼၼ်ႉတႄႉ ၽႂ်ၵႂႃႇၵႂႃႇၸွမ်းမၼ်း ဢဝ်ငိုၼ်းၶမ်းၶမ်းဝႃႈ ၶႃႈၼႆႉတႄႉ ပေႃးၶႃႈဢမ်ႇဢဝ် ပေႃးၶႃႈဢမ်ႇၵႂႃႇ ပိူၼ်ႈမၼ်းၵႂႃႇၶႃႈ လူင်ပီႈဢိူၺ်း။ ၶႃႈဢမ်ႇဢဝ် ၶႃႈဢမ်ႇဢဝ် ၶႃႈဢမ်ႇပႅတ်ႈလႆႈ။ ဢလူဝ်း ဢူၺ်း ၼႃႇတႄႉၼေႃႈ။ ၵႆႇၵေႃႈ ၶဝ်ႈလဝ်ႈၵေႃႈမီး မိူဝ်ႈ သိၵျႃးၵေႃႈ ၵႂႃႇပႅတ်ႈယဝ်ႉ။ ၶိုၼ်း ၵမ်းၼႆႉ ၼႃႈမႃးဝႆႉၼေႃႈ ဝႃႈ မၼ်းၶိုၼ်း ၶဝ်ၶိုၼ်းမိူဝ်းလႄႈ ဝႃႈၶဝ်ၶိုၼ်းမိူဝ်းဝၢင်းၶိုၼ်းၼွၼ်းၶႄႇၼႆႉ သဵင်သပ်း ၶိုၼ်းမူတ်း တႅၵ်ႉ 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 တႅၵ်ႉၼႆႉ ဢၢႆႈတဵၼ်းၼင်ႈဢွမ်ႇ ၽႆးၼႆႉ ႁဵတ်းၼႆ ၽီၽႆးယင်းလူး တၢင်းဝၼ်းၵေႃႈ ဢမ်ႇလႆႈၵိၼ်ၶဝ်ႈလီပိူၼ်ႈ ၵေႃႈမၼ်းဢမ်ႇႁဵတ်းၵိၼ်ဢႃႈ။ ၵမ်းဢဵၼ်ၶိုၼ်ႈႁိူၼ်းမိူဝ်းလူး မိူဝ်းၼဵပ်ႉ မိူဝ်းၽႃႈၼဵပ်ႉဝႆႉတႄႉ ၽၢင်ၵႅၵ်ႉ ႁဵတ်းၼႆ မႃးႁႃႉ ဢေႃႈ မႃးဢေႃႈ မႃးဢေႃႈၼေႃႈ ဢေႃႈ မႃးဢေႃႈ မႃးယဝ်ႉၼႆၼေႃႈ ၸႂ်ႈဢေႃႈ ႁူႉၸၵ်းႁိူၼ်းၼုင်ႈၵွၼ်ႇၼေႃႈ ႁူႉၸၵ်းဢေႃႈ ၵၢင်ဝၼ်းယင်းပႆႇတူၵ်းႁိုဝ် တူၵ်းဢေႃႈၶႃႈလူး ၵႆႇၵေႃႈၶဝ်ႈလဝ်ႈဢႃႈ ဝႃႈယူႇ ၵၢင်ဝၼ်းယင်းပႆႇဢွၵ်ႇၵွၼ်ႇယူႇတေႃႈ။ ဢေႃႈ ပႆႇဢွၵ်ႇၶႃႈမိူဝ်ႈၽုၵ်ႈ။ လႅတ်ႇၼၼ်ႉပႆႇဢုၼ်ႇၵွႆးႁိုဝ်။ ဢေႃႈ လႅတ်ႇဢုၼ်ႇတႄႉပူၼ်ႉဢေႃႈၶႃႈလူး။ သၵၢင်ဝၼ်းဝႃႈမီးဢေႃႈဢႃႈ။ ၽိုၼ်းၼႆႉၵေႃႈ ဢဝ်လၢႆလၢႆဝႃးမိူဝ်ႈၼႆႉ လၢႆလၢႆၼမ် လၢႆဢီးလၢႆၶႃႈ။ ၵႂႃႇၽုၵ်ႇဢဝ်ႁႃႉ မိူဝ်ႈၼႆႉၽိုၼ်းၼႃႇ။ ၸႂ်ႈၶႃႈ။ ၵႂႃႇဢိူဝ်ႈ ဢဝ်လႃႇၽိုၼ်း ၵႂႃႇဢဝ်မႃးႁႅင်ႈပီၵၢႆ တၢႆပီဢွၼ်ၼႆႉ ထွၼ်ဢဝ်မႃး ႁဵတ်းႁႂ်ႈႁဵတ်းႁၢပ်ႇ ႁဵတ်းႁၢပ်ႇ ဢဝ်မႃးၶႃႈဢေႃႈ။ ၵႂႃႇႁွၼ်းဢဝ်ၼေႃႈ။ ၵႂႃႇႁွၼ်းဢဝ်။ ဢမ်ႇႁွၼ်း ႁဝ်းၶႃႈၵႂႃႇဢွၼ်ႁႅင်းဢေႃႈ။ ဢူဝ်ႈ ၵႂႃႇႁွၼ်းဢဝ်။ ယိင်ႈၵႂႃႇၼွၼ်းဢဝ် ယိင်ႈၵႂႃႇၼွၼ်းဢဝ်ဢႃႈၸဝ်ႈ။ ၵႂႃႇၼွၼ်းဢဝ်လူး။ ဢေႃႈ ၸိူဝ်းတီႈႁဝ်းၶႃႈၸၢႆးဢိူၺ်း လႆႈမႃးၶမ်ႈၶႃႈဢေႃႈ။ လႆႈမႃးၶမ်ႈၼႆႉ ၽိုၼ်းၼၼ်ႉ ပီႈဢဝ်ယၢပ်ႇၼေႃႈ မိူဝ်ႈၼႆႉ မႆႉႁႅင်ႈလႄႈ ၶမ်ႈတၢႆႁႃႉ။ မႆႉပီဢွၼ်ပီၵၢႆၶဝ် ၶိုၼ်းလိပ်းၶိုၼ်းသဵင်ႈႁေႁႃႉ။ လိပ်းသဵင်ႈၶႃႈၼႃႈ။ ၵျႃႇၵၢၼ်ႁင်းလႄႈ မႃးလႃႈ၊ မီးလွင်ႈႁင်းလႃႈ၊ ၵႂႃႇၶမ်ႈၸႂ်သင်လႃႈ။ ၽႂ်ၵႂႃႇၵွႆးၵွႆး ၼႂ်းဝၢၼ်ႈႁဝ်းၼႆႉ ၽႂ်ၵႂႃႇၸွမ်း ၽႂ်ၵႂႃႇၸွမ်းသူ မႄႈယိင်းလၢႆၵေႃႉ ၽႂ်ၵႂႃႇၵွႆးၵွႆး။ ဢီႇပွႆးၶဝ်ၵေႃႈၵႂႃႇႁႃႉ၊ ဢီႇၼုင်ႈဢီႇဢုင်ႉၶဝ်ၵေႃႈၵႂႃႇႁႃႉ၊ ဢေးသႃႇၶဝ်ၵေႃႈၵႂႃႇႁႃႉ၊ ဢေးၵူႇဢေးလူႇၶဝ်ၵေႃႈၵႂႃႇႁႃႉ၊ ဢေးၵျႃႇဢေးၼုၶဝ်ၵေႃႈၵႂႃႇႁႃႉ၊ ဢီႇၽူင်းဢီႇယူင်းၶဝ်ၵေႃႈၵႂႃႇႁႃႉ၊ ဢီႇယွၼ်းဢီႇမွၼ်းၶဝ်ၵႂႃႇႁႃႉ၊ ဢီႇသႅင်ဢီႇလႅင်ၶဝ်ၵေႃႈၵႂႃႇႁႃႉ၊ ႁႃႉ၊ ဢီႇၼုဢီႇၼုမ်ႇၶဝ်ၵေႃႈၵႂႃႇႁႃႉ၊ ဢီႇၸုမ်ႇဢီႇၸၢမ်ႇၶဝ်ၵေႃႈၵႂႃႇႁႃႉ၊ ႁႃႉ၊ ႁဝ်းၵႂႃႇၵူၺ်းၵူၺ်းမိူဝ်ႈၼႆႉ ႁဝ်းၵႂႃႇ ၶဝ်ၵႂႃႇၼႃႈသူ ၶဝ်ၵႂႃႇသူ ၶဝ်ၵႂႃႇ ၶဝ်ၵႂႃႇႁႅင်းလႄႈ ၵႂႃႇႁိုဝ်ပဵၼ်ၼႆလႃႇ။ တႆးဝၢၼ်ႈတၢင်းၸူၵ်ႈႁႃႉ၊ ဢီႇဢူၵ်းဢီႇဢၢမ်ႇၶဝ်ႁႃႉ၊ ဢၼ်ၵႂႃႇၼႆႉ ၽႂ်ၵႂႃႇ ႁႃႉ၊ ဢီႇဢၢမ်ႇဢီႇဢၢႆႇႁႃႉ။ ဢိူဝ်ႈ မီးၼၢင်းဢၢမ်ႇၼၢင်းဢၢႆႇသူ ဢိူဝ်ႈ မီးၼၢင်းဢၢမ်ႇၼၢင်းဢၢႆႇ။ ၽႂ်ၵႂႃႇႁဵတ်း ၵႂႃႇႁဵတ်းယူႇတင်းဝၼ်းလႄႈ ဢမ်ႇမႃးလႃႇ။ ဝႃႈလႃႈၵေႃႈ ဢၢႆႈထႃႈဢၢႆႈထီးၶဝ်ႁႃႉတေႃႈ၊ ဝႃႈလႃႈၵေႃႈ ဢၢႆႈၼုဢၢႆႈၼုမ်ႇၶဝ်ႁႃႉ၊ ဝႃႈလႃႈၵေႃႈ ဢၢႆႈၸုမ်ႇဢၢႆႈၸၢမ်ႇၶဝ်ႁိုဝ်၊ ဝႃႈလႃႈၵေႃႈ ဢၢႆႈသႂ်ႇဢၢႆႈသၢမ်ႁႃႉ။ ၵဝ်ထၢမ်ႁႅင်းလႄႈ ဢမ်ႇမွၵ်ႇ ႁႃႉ။ ၸိုမ်းလၢတ်ႈ ဝႃႈလႃႈၵေႃႈ ၽႂ်ၵေႃႈ ဢၢႆႈမူးဢၢႆႈပီး ဢၢႆႈၸွႆႉဢၢႆႈၵူမ်းဢႃႈ မႅၼ်ႈလူမ်ႉဢွၵ်ႇမႃး မီးယိူင်းၵႂႃႇတင်းဝၼ်းၼႆႉ။ ဢူၺ်း ၵႂႃႇတႄႇမိူဝ်ႈၵၢင်ၼႂ်ဢႃႈ မႃးပႃးလုၵ်ႈၶိင်းသႂ်ၶိင်းၸိုၼ်ႈယူႇ ဢိူဝ်ႈ မီးယိူင်းၵႂႃႇၵေႃႉလဵဝ်ၵူၺ်း ၵႂႃႇၵေႃႉလဵဝ်ၵူၺ်းၼႆႉ ၵေႃႈပိၵ်ႉဝႆႉၼႆႉ လူႉလၢႆၵေႃႈ လႅဝ်လၢႆၵေႃႈ ဢူၺ်း ဢမ်ႇသၢင်ႈၵိၼ်ၵူၼ်းၼႃႇ ၵႂႃႇပဵၼ်ၽၵ်းပိင်ၵူၼ်းၼႆႉ ၵွႆလၢႆဢၼ် မိူဝ်ႈၼႆႉ ပိူၼ်ႈၵႂႃႇၸၼ်ႁိုဝ်ၵွႆးၵွႆး ပိူၼ်ႈၵႂႃႇဢီႈယႃႈႁိုဝ်ၵွႆးၵွႆး လႅဝ်မူတ်းယဝ်ႉၵႂႃႇ မိူဝ်ႈၼႆႉ ၵွႆသဵင်ႈယဝ်ႉ လီဢီႈလဵဝ်ၵႂႃႇ ၵႂႃႇပႃးလင်မႃးၼႆႉ ၵဝ်ၵၼ်ႁၵ်ႉၵၼ်ပႅင်း ယိပ်းၵႂႃႇ ပေႃးဢမ်ႇႁတ်းယိပ်းႁႅင်း ဢလူဝ်း။ ယိပ်းၵႂႃႇ ပေႃးႁတ်းယိပ်းဢဝ် လွႆးလွႆးၵႂႃႇ။ မိူဝ်ႈလဵဝ်ၼႆႉ ပိူၼ်ႈၵႂႃႇၸၼ်ၵႂႃႇသွႆးၼႆႉ လႅဝ်သဵင်ႈယဝ်ႉၵႂႃႇ။ ၼႆႉတႄႉ ယႃႇပေၶီၸႂ် ယႃႇပေမႆႈၸႂ်။ မၼ်းဢမ်ႇလူႉဢမ်ႇလႅဝ် ႁဝ်းၶႃႈတေလၢတ်ႈၼႄပီႈၶႃႈလႃႇ။ တေဝႃႈ မီးၵူၼ်းၸၢႆးလႃးလႃးလႄႈ ဢမ်ႇၸၢင်ႈမႃးၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈမီးၵူၼ်းၸၢႆးတႄႉၶႃႈယဝ်ႉ။ ၵႂႃႇႁဵတ်းၼႃႈၵႅတ်ႇတႃ ၵႂႃႇႁႃၶႃႈၼၢင်း ၵႂႃႇလဵပ်ႈတိင်ႇပႂ်ႉၵၢင်တၢင်း ဝႃႈပဵၼ်ၶုၼ်ႁေႃၶမ်းမိူင်းၵႆၶႃႈဝႃႈ။ မၼ်းၸႂ်ႈဢၢႆႈယႃႈသၢမ် ဢၢႆႈၼူၵ်ႉဢၢႆႈၼႆႉ ဝၢၼ်ႈႁဝ်းမိူင်းႁဝ်းၶႃႈ ဢမ်ႇၸႂ်ႈဢၢႆႈသႂ်ႇဢၢႆႈသႃႇသင်။ ၵွပ်ႈပိူဝ်ႈပဵၼ်ႁေႃၶမ်းမိူင်းၵႆယဝ်ႉ။ လႄႈၵမ်းၼႆႉ ၶႃႈၵေႃႈၸမ်မႃး မၼ်းၵေႃႈႁႄႉတၢင်းၶႃႈတႄႉတႄႉလႄႈ ဢမ်ႇၸႂ်ႈၽိူဝ်ႇပွႆႇၶဝ်ႈမႃးၵႂႃႇၼေႃႈ ၶႂ်ႈၸႂ်ႉ။ ၶႃႈႁဝ်းၺႃးသိူဝ်ၽၢႆးႁၢႆႉတူဝ်ၼိုင်ႈ ပႅတ်ႈဢွၵ်ႇယုမ်ႇမႃး သမ်ႉမႃးၶႂ်ႈၵိၼ်မေးၵူၼ်းတႃမွတ်ႇ။ ၼႆႉၵေႃႈ ၶႃႈပၼ်မၼ်းၵိၼ်ၵေႃႈ ဢမ်ႇၶၢမ်ႇၵိၼ်ၵေႃႈ မၼ်းၵေႃႈဝႃႈ ၶႃႈငိူဝ်ႈ ၶႃႈဢမ်ႇပႅတ်ႈၵူၼ်းတႃႇဝႃႈလႄႈ ၶႃႈငိူဝ်ႈ။ ပေႃးၶႃႈပႅတ်ႈတႄႉ မၼ်းဢမ်ႇဢၢၼ်းၵိၼ်၊ ၶႃႈၵေႃႈဢမ်ႇဢၢၼ်းပႅတ်ႈ မၼ်းၵေႃႈၸမ်ငိူဝ်ႈၶႃႈ။ သမ်ႉမႃးၺႃးသိူဝ်ထႅင်ႈၵၢင်တၢင်း သထေးၶီႇမႃႉယၢင်းလူင်ၼၼ်ႉႁေလႄႈ သမ်ႉၸႂ်ႉၶႃႈဢဝ်ငိုၼ်းမႃးပၼ်ပီႈ 8 ၸွႆႉ ၶမ်း 8 ၸွႆႉ ႁႂ်ႈလႆႈဢဝ်ၽူဝ်ၼွႆႉဢဝ်ၽူဝ်လိုၼ်း ၽူဝ်ၵဝ်ႇတႄႉ ယႃႇပေဢဝ်ၶိုၼ်း ဝႃႈၼႆ။ ၶႃႈၵေႃႈယၢမ်ႈၶၢမ်ႇဢဝ်လႃးလႃး ၵွပ်ႈပိူဝ်ႈႁၵ်ႉပီႈဢဝ်လႄႈ ၸင်ႇဝႃႈၶိုၼ်းမႃးႁႃႁိူၼ်းႁႃယေး မႃးၶၢမ်ႇပဵၼ်လုၵ်ႈပဵၼ်မေး ၶၢမ်ႇတုၵ်ႉၶပႃၵၼ်ဢဝ်လႄႈၶႃႈယိူင်ႈ ပီႈဢိူၺ်း။ ႁဵတ်းသင်ၼွႆႉထၢင်ႇလူင် ၸိူင်ႉႁိုဝ်ၶႃႈလႃႇ ပီႈဢိူၺ်း ပီႈ။ မၼ်းပဵၼ်ၽႂ်ၵေႃႈ ဢၢႆႈၼၼ်ႉ ဢၢႆႈႁႄႉၵၢင်တၢင်း ဢၢႆႈၶီႇမႃႉယၢင်း ပဵၼ်ၽႂ်ၵေႃႈ ဢၢႆႈမၼ်းၸိုဝ်ႈ။ ဝၢၼ်ႈႁဝ်းၼႆႉ မႄးပူႇၵၢင်ႉ၊ ဝၢၼ်ႈႁဝ်းၼႆႉ မႄးပူႇၵႄႇ။ ၵူၼ်းတႃဝၢတ်ႇၼႆႉ မီးတပ်ႉတီႈဝၢၼ်ႈၼႆႉႁႃႉ၊ မီးတပ်ႉ ဢၢႆႈၼႆႉ ဢၢႆႈၼႆႉ မီးတပ်ႉဢိူဝ်ႈ။ ႁႃႉ ဢူၺ်း ၸရမ်ႇ ၸရမ်ႇဢႃႈ၊ တေဝႃႈ မီးၽေးၵေႃႈလႆႈ မႄး ဝၢၼ်ႈႁဝ်းမီးၵၢင်ႉမီးၵႄႇဢိူဝ်ႈ၊ ဝၢၼ်ႈႁဝ်းမီးၶုၼ်ဢိူဝ်ႈမႃး။ လႃႈလီႈႁဵတ်းၼမ်ႉသၢင်ႈႁိၼ်ၵူၼ်းမႃး ၵဝ်ၼႆႉ ႁူဝ်ၶဵဝ်ၵဝ်ငဝ်းၼႆႉ ၵဝ်မီးတပ်ႉဢိူဝ်ႈ ၵဝ်ၼႆႉ။ ဢိူဝ်ႈ မီးတပ်ႉၵေႃႈ ၸႂ်ႈလႃႇသူ သူတီႈပိူၼ်ႈၵၢဝ်ႇသူ။ ၵဝ်သလမ်ၼႃႇ ဢွၼ်ၵဝ်ၵႂႃႇၽၼ်းလူး ဢွၼ်ၵဝ်ၵႂႃႇတႅပ်းၶေႃးပႅတ်ႈလူး ၵေႃႉၼၼ်ႉ။ ၸႂ်ႈတႅပ်းၶေႃးၵႃႈလႂ်သူ ၸုင်ၵဝ်ၵႂႃႇလူး ၵဝ်ၽၼ်းဝႄႈ ၵဝ်ၸႂ်လမ်ၼႆႉ။ ဢူဝ်ႈ ထိုင်ဝႃႈၸုင်ၵၼ်ၵႂႃႇၽၼ်းပိူၼ်ႈ ဢီႈၽၼ်းလႃႇသူ မၼ်းၸႂ်ႈလႃႇသူၵေႃႈ။ ဢိူဝ်ႈ ပေႃးဢမ်ႇၸုင်ၵႂႃႇၵေႃႈ ၵႂႃႇဢဝ်မႃးလႄႈ ဢဝ်ၵႂႃႇႁူဝ်မႃးမွၼ်ၽီၽႆးတႄႉၵေႃႈ ၽၼ်းၵိုၵ်းၵၼ်ၼႆ။ မၼ်းထၢင်ႇၵမ်ႁၢႆႉဢီးလဵဝ်။ ဢူၺ်း ၵဝ်ၼႆႉႁၢႆႉၼႆႉ၊ ဢူၺ်း ၵဝ်ၼႆႉၶႅၼ်ႇၼႆႉ၊ ၵဝ်ၼႆႉၶႅၼ်ႇမႃး။ ဢူၺ်း ၵဝ်ၼႆႉလွင်ႈႁၢႆႉၼႆႉ ၶီႈၽႅၼ်ႇ လွင်ႈၶႅၼ်ႇၼႆႉ ၶီႈတူဝ်မႃး။ မၼ်းယၢပ်ႇၶႃႈၼႃႇ။ တင်းလၢႆယႃႇမႃးဝႃႈ ၸလမ်မႃး ၸလမ်မႃး မဵဝ်းၼႆႉ မၼ်းမႃးၸႂ်ၵဝ်မႃး။ မႄႈယိင်းသိုၼ်ႇယူႇၼႆႉ မိူဝ်ႈဢူႈမႄႈၵေႃႈမီးယူႇၼႆႉ မႃးႁဵတ်းလွင်ႈဢီႈၼႆႉ။ ၼမ်တိူဝ်းၵႂႃႇၵၢင်ၼႂ် ပေႃးသုတ်းဝၼ်းၼႆႉ မႂ်းၵေႃႈ ဝႃႈပိူၼ်ႈလႆႈတုမ်ႉလႆႈတိူဝ်ႉ ပိူၼ်ႈလႆႈၸုပ်ႇၵႅမ်ႈၵမ်းၼူမ်းၼႆႉ မဵဝ်းမၼ်းၵေႃႈဢမ်ႇၸႂ်ႈလႄႈ မႂ်းၵေႃႈ မႃးပႅတ်ႈႁႃလႅၼ်ၵဝ်ၼႆႉ မီးဢီႈသင်ပႅတ်ႈၸၢင်ႈလႅၼ်ၸိူင်ႉၼႆၼႆႉ။ ဢမ်ႇႁဵတ်းတႄႉဢေႃႈ ဢမ်ႇႁဵတ်းတႄႉဢေႃႈ။ ၸၢႆးဢိူၺ်း ပီႈဢိူၺ်း တွင်းပၢၼ်ႇသူၸဝ်ႈ ယႂ်ႇပွင်ႉႁေၵမ်းၶႃႈ ယႂ်ႇပွင်ႉ။ ၸၢႆးဢိူၺ်း ပီႈဢိူၺ်း ပီႈဢဝ်ၶဝ်ႈတူမ်ႈမႆႈ ၶဝ်ႈၵေႃႈၼွင်ႉ တေႁဵတ်းၶဝ်ႈႁဵတ်းၽၵ်းလဵင်ႉလၢႆ ဢမ်ႇႁဵတ်းလဵင်ႉၶဝ် ၶဝ်ယၢင်ႈမိုဝ်းၼႃႇ မိူဝ်ႈၼႆႉ ၵႂႃႇယိပ်းၵႂႃႇတၢဝ်းသင်ၵေႃႈ မၼ်းမႅၼ်ႈတူၺ်းဢဝ် ၶဝ်ယၢင်ႈမိုဝ်းၼႃႇ ဢမ်ႇႁဵတ်းလဵင်ႉၶဝ်။ သုမ်ႇတွင်ႉမႆႈဢႃႈသူ။ တွင်ႉမႆႈယမ်ႉ တွင်ႉမႆႈၵေႃႈယမ်ႉ လူႇမႃးၼႃႇတူဝ်။ ပေႃးသုမ်ႇၵိၼ်ၵေႃႈ ဢမ်ႇၵိၼ်ဢႃႈ၊ ႁဝ်းၵေႃႈမိူဝ်းၼွၼ်းၼႆႉ။ ပေႃးၼၼ်ၵေႃႈ ပေႃးသုမ်ႇတွင်ႉမႆႈၵေႃႈ ႁဝ်းၵေႃႈၸၢႆးႁိုဝ် ၼွၼ်းတူၺ်းလႄႈ ပဵၼ်ၼင်ႇ ပေႃးသဵင်မေႃးၶွပ်ႈ ပေႃးၶႅပ်ႈၵႂႃႇ ၽႃႈလူင်မႃးငုၵ်းၵႂႃႇမိူၼ်ၵၼ်ၼႃႇ။ ၺႃးၽႃႈလူင်ဢဝ်ၼႆၵေႃႈ ဢၼ်တၢဝ်းတိဝ်ႉၽႃႈလူင်မႃးဝၢင်းဝႆႉ ႁူဝ်ၽီၽႆးၵေႃႈ မိူဝ်းၼွၼ်း ပေႃးမေႃးၶွပ်ႈ မေႃးၶႅပ်ႈၵႂႃႇၽၼ်းၼႃႇ။ မေးၵေႃႈမိူဝ်းၼွၼ်းတႄႉ ဢမ်ႇႁတ်းၼိုင်ဢိတ်း ဢူဝ်ႈ မိူဝ်းၽၼ်းႁႃႉ။ မေးၵေႃႈၼွၼ်း ဢူဝ်ႈ ၸီႉပိူၼ်ႈ ဢမ်ႇႁတ်းၼိုင်ဢလူဝ်း။ ႁိူဝ်ႈ မၼ်းၵေႃႈ သမ်ႉၽီၽႆးၼႆႉ ၵဵင်းမီးပၼ်ၼၢႆးၼႆလူးၼေႃႈ။ မၼ်းႁေႁူၽွမ်ႉ ဢႃႈ မေႃတႄႉ ႁေမေႃ ဢဝ်ၵူဝ်ႈယိုတ်ႈ ႁေၼေႃႈ။ ၵမ်းၼႆႉႁွင်ႉ ဢဝ်ၵၢင်ႈဢဝ်ပၢတ်ႇၵဵင်းႁေၼႆထူမ်ႈ ၼႆႉ ပေႃးၽႆးဝၢတ်ႇဢိတ်းၵေႃႈ ၵိၼ်ထၢၼ်ႇမီး ၵဵပ်း ပေႃးၽႆးဝၢတ်ႇလိုၼ်းၼေႃႈ ၵဵပ်းၵိၼ်ၼႂ်းထၢၼ်ႇၽႆး ၵဵပ်းၵိၼ်ထၢၼ်ႇမီး၊ ပေႃးဝၢတ်ႇထၢၼ်ႇၵေႃႈ ၵဵပ်းၵိၼ်ထၢၼ်ႇ၊ ဝၢတ်ႇသွင်ထၢၼ်ႇ ၵဵပ်းၵိၼ်သွင်ထၢၼ်ႇ၊ တႃႇပေႃးဢမ်ႇလိူတ်ႇၼႆၵေႃႈၵိၼ်၊ ပေႃးဢုၼ်ႇႁွၼ်ႇႁွၼ်ႇၵေႃႈၵိၼ်ၼႆ။ ထၢၼ်ႇမီး ၽိတ်းၽႆးၼႆႉ မီးမၼ်းတွင်ႈမႆႈၶဝ်ႈၼႃႇလူး၊ ၶွင်တႃႇမၼ်းလႆႈၵိၼ်ၶဝ်ႈၼႃႇ၊ မီးၵိၼ်ထၢၼ်ႇမီးလႆႈသဵင်ႈ သူပ်းလမ်ၽိတ်း သူပ်းလမ်ၼႆႉၼႃႇ။ ၵမ်းၼႆႉဝႃႈ ၵူႈငုင်ႇ သၼူ ၽိတ်းၽႆးလႄႈ ဢဝ်ၵၢင်ႈၵႆႇ ၽိတ်းၽႆး ဢဝ်ၵၢင်ႈၵႆႇၼႆႉ ၵဵင်းလႄႈ ဢဝ်လပ်းပႅတ်ႈတင်းၶိုၼ်းဢဝ်မႆႈ တွင်ႈပႆၶဝ်ႈလႆႈၵိၼ်ၶႅၼ်ႇမီးလႅဝ်လႃႈ ပႆတင်းၶိုၼ်း။ ၽူႈမိူင်းလႅင်းမႃး မိူင်းလႅင်း ၸဝ်ႈမုင်ႈၸဝ်ႈမၢင်ႈ ဝၢင်းၼႆႉ မိူင်းလႅင်း ပၢၵ်ႇပၢၵ်ႇဝူၺ်းဝၢႆးၵႂႃႇ ၵမ်းၼႆႉ မီးလုၵ်ႈဢွၵ်ႇမႃး မႃးပၢၵ်ႇၽၵ်းၵိူဝ်ဢွၵ်ႇမႃးလူး မႃးလူႉႁၼ်ၵမ်းၼႆႉ သမ်ႉတူၵ်းၸႂ်ဝႃႈ ဢႃႈ ယၢင်ႇဢီႈ မၼ်းဢဝ်သင်တင်ႈၼိူဝ်ၵဵင်းၼၼ်ႉ ဢႃႈ ၸဝ်ႈပႆၵွၵ်းႁူဝ်မၼ်း ပႆ ဢဝ်ၵၢင်ႈတဝ်ႈၼိူဝ်ၵဵင်း ၵွၵ်းႁူဝ်မၼ်း ဢႃႈ မီးၵေႃႈလူႉယိုဝ်း ယိုဝ်းယိုဝ်း ယိုဝ်းယိုဝ်းၵေႃႈ ၸိူင်ႉၼၼ်ၼႃႇ ႁဵတ်းဢဝ်တူၺ်းလဵဝ် မိူင်းပႆႇလႅင်းလီဢႃႈ တူၺ်း ဢႃႈ ယင်း ယင်းၵူဝ်ငုင်ႇႁေ တူဝ်ၼွၼ်းၵေႃႈ လႂ်ၵေႃႈဢမ်ႇႁၼ် ယင်းမႃးတမ်း တမ်းၼိူဝ်ၵဵင်းလမ်ၽိုတ်ႉၽိုတ်ႉယူႇ။ တူၺ်း တူၺ်းမႃးၵေႃႈ ပႆႇပဵၼ်ၽူဝ်ယဝ်ႉၼႃႇ။ ဢေႃႈ ၼႆဝႃႈ ပေႃးပဵၼ်ၼႆတႄႉ ဢၵျွင်းပဵၼ်မၼ်းၼႃႇ ဢဝ်ၵၢင်ႈၵႆႇၵဵင်းႁေ ၼွၼ်းလပ်းဝႆႉ မႃးၶူၼ်ႉၼင်ႇ သူဢႃႈ သူ သူဢႃႈ မႂ်းယင်းႁႃႉၼႆႉ လႅင်းဢႃႈ သူ ပေႃးသူတွင်းမႆႈၶဝ်ႈၵေႃႈ ဢဝ်ႁူင်လဵမ်ၸဝ်ႉဢႃႈ သူ တွင်း တွင်းမႆႈႁိုဝ် သုၵ်ႈမိူဝ်းလႆႈလီလႃႈ သုၵ်ႈၼမ်ႉႁႂ်ႈၸဵတ်းႁၢပ်ႇၼေႃႈ။ မႄႈဝႃႈ သုၵ်ႈမိူဝ်ႈလဵဝ် ငၢမ်းမႃးႁုင်ၶဝ်ႈၽၵ်းလဵင်ႉ ႁႅင်းသူသူပ်းသူ ပေႃးလမ်ၽေးလႃႇသူ လမ်ႁႅဝ် ယင်းတဵမ်လမ် ယင်းလႆႈသူပ်းသူလမ်လႃႇ သူတေတေႃးသၵႂႃႇပုၼ်ႉ မိူဝ်ႈဝႃးၼႆႉ ၸႂ်လမ်လူး ပုၼ်ႉဢွၵ်ႇမႃး သူပ်းလမ်သဵင်ႈၼႆယင်း တေႃးသၽူတ်ႉလူး မိူဝ်ႈဝႃးၼႆႉ ပုၼ်ႉဢွၵ်ႇမႃး ဢၼ်သူပ်းလမ် ႁဵတ်းဝႃႈ တေႃးသပုၼ်ႉဢွၵ်ႇမႃး မၼ်းၵိၼ်ထၢၼ်ႇလီၵေႃႈ မွၵ်ႇမႄးၼေႃႈလူး ႁဵတ်းၸႂ်လမ်ၼႃႇလႄႈ ပုၼ်ႉဢွၵ်ႇမႃးလႄႈ ဢဝ်သူပ်းမႃးလမ် ၵႃႈမီးႁႂ်ႈၶဝ်ၽၵ်းမႃးလဵင်ႉ မၼ်းဢမ်ႇဝၢၼ်ၼႃႇလူး မၼ်းၵိၼ် ၵိၼ် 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 ၽူတ်ႉၸပ်းၵပ်းယဝ်ႉ ၵမ်းလူင်ၼေႃႈမႃး မိူဝ်ႈမၼ်းပႆႇပေႃးဢိမ်ႇၼႆႉ ပႆႇပွၵ်ႈ ပွၵ်ႈၶဝ်ႈ ပႆႇၽဝ်လီ ပႆႇၽဝ်လီ ၸမ်ဢိမ်ႇၼိုင်ႈ ဢိမ်ႇၼိုင်ႈပွၵ်ႈၼိုင်ႈ ဢိမ်ႇၼိုင်ႈပွၵ်ႈ ဢဝ်ၼႆႉ မၢၼ်ႇတႄႉမႃး ၼႃႇႁၢင်ႈၵိုင်ႇၸဵမ်ဢိၵ်ႇၵူႈဝၼ်းႁဵတ်းၼႆႉ သုၵ်ႈၶႅမ်ႉၵႃႈ သုၵ်ႈၶႅမ်ႉဢိူဝ်ႈ သူဢိူဝ်ႈ သုၵ်ႈၶႅမ်ႉဢိူဝ်ႈ သုၵ်ႈၶႅမ်ႉၵေႃႈ ၼႂ်းၼိပ်ႉမိုဝ်းဢိူဝ်ႈၼႆႉ ဢၼ်ၸဵမ်ယူႇၼႆႉ မၼ်းတိုၼ်းၸဵမ်လူင်မဵဝ်းၼႆႉ ႁဵတ်းလဵင်ႉၵဝ်ၼႆႉ ၶႂ်ႈၵဝ်ငိူဝ်ႈၼႆႉ ၵမ်ႈႁၼ်တႃ ၶႂ်ႈၵဝ်ငိူဝ်ႈထႅင်ႈၼႆႉ မီးယိင်းယွင်ႈ ယိင်းၵႅင်ႈ ယိင်းပဵၼ်လၢႆဢေႃႈ ၵဝ်တၢႆၵႂႃႇပူၼ်ႉသူ သူတၢႆပူၼ်ႉၵေႃႈ ယွၵ်ႇဢႃႈ ၵႅင်ႈၼႃႇမႃး ၸႂ်လမ်မႃးလူးၼေႃႈ ၵမ်းဢီးတွၵ်ႇၵႂႃႇဝၢၼ်ႈၶဝ်ႈၽၵ်းတူၵ်းမီးမၼ်းၼေႃႈ ၵမ်းၼႆႉ သတ်းလႄႈ သတ်းသတ်းၵေႃႈ ၼင်ႇၵေႃႈ ဢီႈၸဵပ်းၸႃႉၸႃႉဝႆႉၼႃႇ ဢမ်ႇသုၵ်ႈမိုဝ်းၵၼ်မႃးၵေႃႈ ႁဵတ်းၼႆလႄႈ ၵမ်းၼႆႉ မႄႈၵေႃႈ သမ်ႉပေႃးပိၼ်ႈႁႆႈလူင်းၵႂႃႇ ဢီႈပိူၼ်ႈ ဢေႃႈ ၵဝ်ႁဵတ်းလီတၢၼ်ႇလႆႈ တၢင်းႁၼ်တႄႉ ဢမ်ႇႁၼ်သမ်ႉမၼ်းၼႆႉ ၵဝ်ႁဵတ်းႁၢႆႉ ၵဝ်ၵေႃႈဢမ်ႇၸႂ်ႈ ၵဝ်တေဢဝ်ၵႂႃႇၵၢင်ၸၢၼ်းၼႆႉ ၽႃႉၽႃႇႁူဝ်ၵဝ်တၢႆႁႂ်ႈၵွၼ်ႇ လႅၼ်ႈဢဝ်ၵၢင်ၸၢၼ်းမႃးယဝ်ႉ။ တီႈဝႃႈ ၶႃႈၸူဝ်ႈမဵဝ်းၼၼ်ႉၵွင် ၶုၼ်ၸီႇၵျႃႇလူင်မၢင် 38 သၢမ်ၸဝ်ႈ ၵဝ်ၶႃႈၵႂႃႇႁႃၽိုၼ်းမိူဝ်ႈဝႃးၼႆႉ ၵူၼ်းၸၢႆးၵေႃႉၼိုင်ႈ မႃးယႃႉမႃးတေႃႇၵဝ်ၶႃႈ ပထမဢွၼ်တၢင်း ဝၼ်းၼႆႉၵဝ်ၶႃႈ ၼႆႉၼႆႉ ဝၼ်းမၼ်းၸဝ်ႈၵေႃႈ ၼႆႉၵဝ်ၼႃႈဝႃႈ တုၵ်ႉၼိူဝ်ႉတိူဝ်ႉၼင် ၵႆႇၶႃလႃႈ ၸႃၵမ်းၼူမ်းမႃးၼႆယဝ်ႉ။ ၵဝ်ၶႃႈသမ်ႉမႃးၺႃးသႂ်ႇၵူၼ်းၶီႇမႃႉယၢမ်းၵေႃႈ သမ်ႉဝႃႈၼႆၼင်ႇၵဝ်ႇ။ သမ်ႉၼႆႉၵဝ်ၶႃႈလႆႈၼွၼ်းၵွတ်ႇၼွၼ်းၵဵဝ်ႇ လႄႈ မၼ်းၵေႃႈၸႂ်လမ်တပ်းၵမ်သေလႄႈ ထႃႈထႃႈလႃႈလႃႈ ၵဝ်ၶႃႈ တႃႇဝႃႈမိူဝ်ႈဝႃးမႃးတေႃႇၼႂ်းၼႆႉ မၼ်းၵေႃႈသမ်ႉပေႃးဢမ်ႇယဵၼ်သေပွၵ်ႈသေလႄႈ ၶႃႈၵေႃႈယွၼ်းပူၼ်ႉယွၼ်းပႅၼ်ၵၼ်လႄႈ တၢႆပႅတ်ႈမႃးၼႆႉၵမ်းၶႃႈ။ သိၵျႃးတီႈဝႃႈၶႃႈ သိၵျႃးၸဝ်ႈၵျေးၸူးလူင် သိၵျႃးမၢင် 33 ၸဝ်ႈ ဢဝ်ၶၼ်သႅင်သူၸဝ်ႈ ၽႃႇပၼ်ႁူဝ်ၵဝ်ၶႃႈတၢႆၵမ်း ပေႃးၵဝ်ၶႃႈလႆႈႁဵတ်းမိူဝ်ႈ မိူဝ်ႈဝႃးၼႆႉ ၵဝ်ၶႃႈပၼ်ၵူၼ်းၸၢႆးလႆႈယၢႆးလႆႈယၵ်းၵဝ်ၶႃႈ၊ ပေႃးၵဝ်ၶႃႈပၼ်ၵူၼ်းၸၢႆးလႆႈႁၵ်ႉလႆႈၸူမ်းလႆႈၵမ်ႉၼုမ်ႇၸုၵ်းၵႅမ်ႈၵဝ်ၶႃႈ ဝႃႈၼႆ။ သိၵျႃးလူင်ၽၢႆႇၵမ်းၶႃႈ၊ ပေႃးၵဝ်ၶႃႈလႆႈႁဵတ်းလႆႈ သိၵျႃးၸဝ်ႈၵျေးၸူးယႂ်ႇၽၢႆႇၵမ်းၶႃႈ၊ ပၼ်ၵဝ်ၶႃႈလွတ်ႈဢသၢၵ်ႈၵမ်းၶႃႈ ၼႆမႃးႁေ ၵႂႃႇတိုင်ႇပၢဝ်ႇၵၢဝ်ႇၵၢင်ၸၢၼ်းယဝ်ႉၵမ်းၼႆႉ။ ယဝ်ႉ သိၵျႃးလႆႈလွမ်တူၺ်းမႃး ဢေႃႈ ဢၼ်ၵဝ်မိူဝ်ႈၵဝ်ႇမိူဝ်ႈဝၢင်းၶႃႈ ၽူဝ်မေးၽိတ်းၵၼ်ယဝ်ႉႁႆႈ ၼႆမႃး သိၵျႃးလူင်းမႃးတႄႉ မႃးၽႅဝ်ၵၢင်ႁၢဝ်ယဝ်ႉလႃႈၵမ်းၼႆႉ မႃးယူႇၵၢင်ႁၢဝ်ႁွင်ႉဢဝ်ၼႃႇ။ ဢိူဝ်ႈ ၵဝ်ၼႆႉပဵၼ်သီႇၵျႃးလူင်မႃးယဝ်ႉ။ ၶိင်းတႃဝွတ်ႇဢိူၺ်း မိူဝ်ႈဝႃးၼၼ်ႉပဵၼ်ၵဝ်ယဝ်ႉ။ ဢၢင်ႈမႃးၵွတ်ႇမေးမႂ်းၼၼ်ႉ ၵဝ်ၵေႃႈဢမ်ႇလႆႈၵွတ်ႇ ၵဝ်ၵေႃႈဢမ်ႇလႆႈတိူဝ်ႉ ၼိူဝ်ႉၵေႃႈၵဝ်ဢမ်ႇလႆႈယိပ်း။ မေးမႂ်းၼႆႉ ၵမ်သိၼ်ပႅတ်ႇသိၼ် 10 တႄႉတႄႉ လီတႄႉတႄႉ မျၢတ်ႈတႄႉတႄႉယဝ်ႉ။ ပဵၼ်ၼၢင်းသူႇတေႃႇၵွင်း ပဵၼ်ၼၢင်းသတိ သမႃႇထိ တုင်ႇမၼီႇ မႄႈယိင်းၸႅတ်ႈ မႄႈယိင်းၸၢင်ႇ မႄႈယႂ်ႇထၢင်ႇ ဢဝ်ႁဵတ်းသင်လႃႇ။ ယၢမ်းလဵဝ်ၼႆႉ ၵဝ်ၵေႃႈပဵၼ်သိၵျႃးယဝ်ႉ။ ဝႆႉၵေႃႈ မႂ်းဢွၵ်ႇမႃးၵႃႈၵၢင်ၸၢၼ်းၼႆႉ မႂ်းဢွၵ်ႇမႃးၵႃႈၵၢင်ၸၢၼ်းၼႆႉ မေးမႂ်းၵေႃႈ သူးတွင်းႁႂ်ႈၵဝ်ၽႃႇႁူဝ် ၵမ်ႇၽႃႇ ၵွႆးၵႃႈႁိုဝ် မႂ်းဢွၵ်ႇမႃးၵမ်းလဵဝ်။ ၵမ်းၼႆႉ သိၵျႃးၽႃႇႁူဝ်ၵဝ်ဢေႈ ၵဝ်လႆႈၼႆႉ သူဢႃႈ သူဢိူၺ်း ဢီႈသင်ၶႃႈ။ ဢူဝ်ႈ သိၵျႃးမႃးၼႆႁႃႉၼႆႉ သိၵျႃးမႃးဢေႃႈ။ ဢွၵ်ႇမႃးၵႂႃႇၸႃႉၼႆႉ။ သိၵျႃးတေၽႃႇႁူဝ်ဝႃႈသူ ဢမ်ႇႁူႉၶႃႈ ဢမ်ႇၽႃႇၶႃႈယူဝ်ႉ ဢွၵ်ႇမႃးၶႃႈလႄႈ။ သိၵျႃးၽႃႇႁူဝ်ပီႈဢေႃႈ ပီႈဢမ်ႇၶႂ်ႈတၢႆ ၽၢတ်ႇသူ။ ၵူဝ်သိၵျႃးၽႃႇႁူဝ်။ မၼ်းပဵၼ်ၶႃႈ ဢွၵ်ႇမႃးၶႃႈလႄႈ။ ဢၼ်ႁဝ်း ၸႂ်လမ်မၢင်ၸုမ်း မိူဝ်ႈဝႃးတႄႉ ႁဝ်းႁဵတ်းလဵၼ်ႈဝႆႉ ႁဝ်းဢမ်ႇၸႂ်လမ်မၢင်။ ၶိူင်ႈၶႂ်ႈဝႃႈလႄႈ ဝႃႈၵွႆး။ ယႃႇဝႃႈဢမ်ႇၸႂ်လမ် ယႃႇဝႃႈလမ်တူၺ်း တေႃးသပေႃးၽုတ်းဢွၵ်ႇမႃး သူပ်းပေႃးလမ်ၶႃႈလႃႈ။ မၼ်းၸဝ်ႈႁဝ်းၵိၼ်ထၢၼ်ႇမီး ႁဝ်းၵိၼ်ထၢၼ်ႇမီး။ ႁဝ်းၵိၼ်ထၢၼ်ႇမီးဝႆႉ ပီႈဢမ်ႇၸႂ်လမ်လူင်ၼၢင်းဢိူၺ်း။ ပေႃးဢွၵ်ႇၵႂႃႇၵၢင်ၸၢၼ်းၼႆ တွင်းပၢၼ်ႇၸွႆႈဢဝ်ဢိတ်းၼိုင်ႈ ယႃႇပၼ်သိၵျႃးၽႃႇႁူဝ်ႁဝ်း။ ဢွၵ်ႇမႃးလႄႈၼႃႈ။ ဢိူဝ်ႈ ဢွၵ်ႇမႃးၶႃႈလႄႈ ပီႈဢိူၺ်း၊ သိၵျႃးႁွင်ႉၸဝ်ႈႁွင်ႉထၢပ်ႈၼႆႉ ဢွၵ်ႇမႃးၶႃႈလႄႈ။ ၵႃႈလူင်းဢွၵ်ႇၵႂႃႇၸီႉပိုၼ်ႉၵမ်းၼႆႉ ပွင်ၵႃႈဢွၵ်ႇၵႂႃႇၵၢင်ၸၢၼ်းၼႆႉၵေႃႈ ၵေႃႈမႆႈၵႂႃႇၺႃးမေႃၶၢင်သႅင် သုၵ်ႉၵွၵ်းႁူဝ်ၵၢၼ်ႇ ဢွၵ်ႇၵႂႃႇႁွင်ႉ ႁဵတ်းမိူဝ်ႈတိုဝ်ႉမေႃႁႂ်ႈၼၼ်ႉ။ မၼ်းဝႃႈတႄႉ ပေႃးမေႃသုၵ်ႉႁူဝ် ပေႃးၽႃႇယူႇ ၵႃႈလၢတ်ႈပႅတ်ႈယူႇ မၼ်းၵိူတ်ႇလႆႈၶႃႈ။ ဢၢႆႈၵျၢမ်ႇလီၼႃႇလုၵ်ႈ။ ဢိူဝ်ႈ ၵမ်းမႃးၼေႃႈ မူတ်းမေႃမႃးလႄႈ။ ဢူဝ်ႈ ဢၢႆႈတွင်းပၢၼ်ႇဢိတ်းၼိုင်ႈ ၼၢင်းဢိူၺ်း၊ တွင်းပၢၼ်ႇပၼ်ပီႈဢိတ်းၼိုင်ႈ ပူတ်းလႄႈပီႈဢိူၺ်း၊ သိၵျႃးၸဝ်ႈပူတ်းၵေႃႈပူတ်းလႄႈၼႆ မၼ်းမႃးပူတ်းႁႂ်ႈငၢမ်းငၢမ်း ၵမ်းၼႆႉၼေႃႈ တၢႆ ဝၼ်းတၢႆပီႈမၼ်းၼႆႉ ႁဵတ်းၼႃႇမႃးလႄႈ။ ဢူဝ်ႈ ဝႃႈတေၽႃႇၼႃႈၽၢၵ်ႇ ႁိုဝ်ၼႆမႆႈ မၼ်းၽႃႇၵေႃႈႁူဝ် မၼ်းၽႃႇၼႃႈၽၢၵ်ႇ သမ်ႉၼႆမႆႈၼေႃႈ။ ႁဵတ်းလႄႈ ႁဵတ်းလႄႈ ပီႈဢိူၺ်း ႁဵတ်းၵမ်းလဵဝ်ၶႃႈလႄႈ ပီႈဢိူၺ်း သိၵျႃးၶႂ်ႈႁဵတ်းဝႃႈ ပဵၼ်ၵူၼ်းၸၢႆးႁၢင်ႈလီၵမ်းလဵဝ်ဢႃႈ။ မိူဝ်ႈသိၵျႃးတႄႉ မိူဝ်ႈဝႃးလီလီဢႃႈ။ ၵေႃႈလႆႈသိၵျႃး ပၢတ်ႇၶုၼ်ငိုၼ်းၶုၼ်ၶမ်း တူဝ်ၵႂႃႇဝႆႉ တင်ႈတူင်ႉၼမ်လႆႈ ၶူမ်ႈသၢမ်ၸူဝ်ႈႁူဝ်တႃၶႃႈလႄႈလူး။ လူး ယႃႇတႄႉ ဢေႈ ၸဝ်ႈၼၢႆးဢႃႈ တႆးဝၢၼ်ႈၼၼ်ႉ ဢဝ်လူင်းဢဝ် ၵေႃႈမႆႈသိၵျႃးဝၢင်းၶဝ်ဢႃႈ။ ႁိူၺ်း ပေႃးဢဝ်လႆႈ သူၶဝ်ၺႃးၼမ်သူ မိူဝ်ႈပိူၼ်ႈပဵၼ်မေးပဵၼ်ၽူဝ် သူၵူဝ်ပႅတ်ႈ သူလႄႈ မႃးယႃႉမႃးၵဝ်းပိူၼ်ႈ မႃးယႃႉမႃးၵဝ်းမေးပိူၼ်ႈ ၵမ်ႁဵတ်းမဵဝ်း ၵမ်ႁဵတ်းမဵဝ်း သူၵေႃႈ တၢင်ႇပဵၼ်လႆႈၸူဝ်ႈ ပဵၼ်လႆႈပႅတ်ႈ သူၼၼ်ႉ မႃးဝႆႉလႄႈၵေႃႈ ၽၢၼ်ႁူသူပႆႇမုၼ်းၼွၼ်းႁႃႉၼႆ လႅၼ်ႈမုၼ်းၼွၼ်းမူတ်းဢႃႈ ၶဝ်ပဵၼ်ႁတ်းတူင်ႉဢိတ်းဢႃႈ။ ပၼ်ၶိုဝ်း ပဵၼ်သထေးၵမ်းၼႆႉၼႃႇ ၵွပ်ႈပိူဝ်ႈမေးလီ ၵွပ်ႈပိူဝ်ႈၵတိသဵတ်ႈၸႃႇလီ ၵတိလီတႄႉ မီးဢၵျူဝ်းဢႃႈ။ ဢၼ်ၼႆႉ ၵႂႃႇဝႃႈ တၢင်းမိူင်းၼႃႈ ယူႇလူၺ်ႈၵၼ် ၵိၼ်လူၺ်ႈၵၼ်ၼႆလႄႈ ၶိုဝ်းဝႃႈၼႆ သိၵျႃးဢဝ်မိူဝ်းပႄႇၵႂႃႇဝႆႉ ၶၢဝ်ပၢတ်ႇႁိူၼ်းႁိူၼ်း သီႇၸၼ်ႉ လူဝ်ႇ မၢင်ႁိူၼ်းသီႇၸၼ်ႉ ဝူဝ်း 500 သိုဝ်ႉ ၵႂၢႆး 500 သိုဝ်ႉ မႃႉ 500 သိုဝ်ႉ ၸၢင်ႉ 500 သိုဝ်ႉ မူ 500 သိုဝ်ႉ ၵႆႇ 500 သိုဝ်ႉ ပဵတ်း 500 သိုဝ်ႉ လိူဝ်ၼၼ်ႉ ၵူၼ်း 50 ႁိူၼ်းၼႃႇ မႃးဢဝ်ႁဵတ်းလုၵ်ႈလဵင်ႉ ဝႃႈမႃး ငိုၼ်းၼင်ႇငိုၼ်း ၶမ်းၼင်ႇၶမ်း ယေးတမ်ႇၶပ်ႉ ၶိပ်ႉၵွင်ႈၵျၢင်ႇ သဵင်ႈမူတ်းဢႃႈ ပဵၼ် ပဵၼ်တူႇ ပဵၼ်သထေး ႁိူၼ်းသၢမ်ၸၼ်ႉသီႇထၢၵ်ႈ လူင်းပႆႁွင်ႈ ပျေႃႇယဝ်ႉ ပျေႃႇယဝ်ႉ ၵတိလီမီးဢၵျူဝ်း ၽႂ်ၵေႃႈလီယိူင်ႈဢဝ်ၸွမ်း မိူဝ်ႈပၢၼ်ဝၼ်းဝႃး ၸိုၼ်းၸူဝ်ႈမိုၼ်းသၢၵ်ႈသေ ပဵၼ်တၢင်းသတ်ႉတယႃႇလ ဢုၵ်ႉၸႃႇၽၼ်ႇတႃႇ ပျေႉၸုမ်ႇတူၼ်ႈဢမ်ႇၵဵင်ႇ ငိုၼ်းလႄႈၶမ်း ၵမ်ႈၼမ်ၼွင်း ပေႃးဢၼ်လၢႆတႃႇသိင်ႇသွင်ယဝ်ႉ။ ၸွင်ႇဝႃႈ ဝႆႉၸႂ်မၼ်ႈ မၼ်ႈပၼ်ၸႂ်ၵႅၼ်ႇၵႅၼ်ႇလႄႈ မူႇပွင်းပရိၵ်ႈသတ်းတင်းသဵင်ႈၸဝ်ႈ ၼုမ်ႇထဝ်ႈၸဝ်ႈၶႃႈ တၵႃႇဢိင်ၸၢႆးၼေႃႈ။ ပေႃးဝႃႈၽူဝ်မေး ယူႇလူၺ်ႈၵၼ် လီတေႃႇၵၼ် ဝႃႈလႆႈၸိုင် မၼ်းယင်းလႆႈၵိၼ်လႆႈတၢၼ်း ဢၶၢၼ်းၸူဝ်ႈၽီပၼ် ၵူၼ်းငိုၼ်းၶမ်း ပၼ်ဝၢႆးမဝ်ႇဝွတ်ႈယဝ်ႉ။ ၸွင်ႇဝႃႈ ဝႆႉၸႂ်လီလီလႄႈ တၼ်းတဵမ်ယိင်းတဵမ်ၸၢႆးၼေႃႈ ႁၢတ်ႈပၢၼ်ဢၢႆလဵၵ်ႉယႂ်ႇ ၵွႆးဢၵႃႇ ၵူၼ်းႁဝ်းၼႆႉ မၼ်းၵႆႉပဵၼ်ဢဝ်ၵတိလူႉယဝ်ႉ။ ပႆႇဝႃႈပဵၼ်ၽူဝ်မေးၵၼ် ၸူႉၵၼ်ၵွႆး ပိူၼ်ႈယင်းယၢၵ်ႈၵဝ်းလႆႈ။ ၸွင်ႇဝႃႈ မၼ်းဢမ်ႇၸၢင်ႈၶိုၼ်ႈယႂ်ႇပၢၼ်ၽီပၢၼ်ၵူၼ်းယဝ်ႉ။ ၸွင်ႇဝႃႈ မၢင်ၵေႃႉဢဝ်ၵၼ်ၵႂႃႇယူႇလူၺ်ႈၵၼ်ၵေႃႈ လုၵ်ႈဢွၼ်ႇလၢင်းဢွၼ်ႇ ထၢၼ်ႈပေႃးမီးယူႇသွင်ၵေႃႉ ၶိုၼ်းဢိၵ်ႇသၢမ်ၵူၼ်း ၸမ်မၼ်းလႆႈ ပိူၼ်ႈမႃးယႃႉတဝ်ႇသေၼႃႇ ႁိူၼ်းၵႅၼ်ႇပေႃးမူၼ်းတႅၵ်ႇယၢႆႈဝႃႈ ၵႅၼ်ႇယင်းမူၼ်းတႅၵ်ႇယၢႆႈပၢႆႈသဵင်ႈ ၸွင်ႇဝႃႈ ၶီၸႂ်တႃၵူၼ်းၵွင်ၵၢင် လွင်ႈတြႃးလႄႈ ဢမ်ႇၶဝ်ႈၼႂ်းၶိင်းၼမ်ၼႃႇ။ ၵူၼ်းႁဝ်းဢမ်ႇတွင်ႈတွင်းဝႆႉတႄႉ မၼ်းၸၢင်ႈတႅၵ်ႇယၢႆႈတဵၼ်ႈဢဝ်လႆႈ ထႃႈပၢၼ်ႁိူၼ်းပၢၼ်ယေး ပၢၼ်ၽူႈပၢၼ်မေး ၸွင်ႇၵၢမ်ႇၼႆႉ ပိုတ်ႇထွမ်ႇ ၼႃႇ ပိုတ်ႇထွမ်ႇ ၸွမ်းၼင်ႇၶေႃႈလၢတ်ႈ ၵႂၢမ်းမၢတ်ႈ ၵႂၢမ်းမျၢတ်ႈ သပိၺ်ႇၺုၵႅၼ်ႇၸဝ်ႈ ပုတ်ႉထသွၼ်ႁေႃးၼႆႉ ၸွမ်းမႃးၼင်ႇ ၵတိလီမီးဢၵျူဝ်း ဢၼ်ဝႃႈၼႆႉ ၽူႈလႂ်ၵေႃႈ လီဢဝ်သၢင်ႈဢၸႂ်သႂ်ႇၼႂ်းၶေႃး ႁႂ်ႈၸႅင်ႈတၢင်းသဵင်ႈလီယဝ်ႉ။ ၼွႆႉၼွႆႉ တွႆႇတၢၼ်ႇၶႃႈၼႃႇ သႅင်တြႃး ၵႄႈယိုတ်ႈၵိုတ်းတၼ်းဢေႇ ပႃႇဢုင် လုင်းဢႃႇၵူပ်ႇၼၢႆးၼႃႇ ငၢၼ်းလုင်းဢႃႇၵူပ်ႇၼၢႆးလႄႈ ယိင်းလွႆးၸၢႆးၵႃႈ တင်းသဵင်ႈတင်းလၢႆ မႃးထွမ်ႇ ဢဝ်တဵမ်ဝၢၼ်ႈၵုင်း ၼွင်လိုဝ်ႇ ၼွင်ၵူဝ် မုင်ႈၸူမ်းႁူမ် တြႃးတေႃႇၽြႃးပဵၼ်ၸဝ်ႈၶမ်ႈၼႆႉ လႆႈထွမ်ႇလိၵ်ႈတဵမ်ၵူၼ်းထဝ်ႈ လႆႈလုၵ်ႈဢွၼ်ႇတဵမ်ယွင်ႈၼႆ ဢဝ်တဵမ်ၼုမ်ႇထဝ်ႈၸဝ်ႈၶႃႈ တင်းသဵင်ႈ လႆႈထွမ်ႇလိၵ်ႈထမ်ႇမတေႇသၼႃႇသွၼ်ႁေႃးယဝ်ႉ။ ဢဝ်တၢင်းၵတိလီမီးဢၵျူဝ်း ဢၼ်ဝႃႈၼၼ်ႉ သႂ်ႇၸႂ်ၶေႃး ယႃႇပိုင်ႈ ယႃႇၽႅၵ်ႇ ယႃႇပိုင်ႈဢဝ်ၼႃႈ ဢွၼ်ၵၼ်တုင်းၼႃႈသၢင်ႈလႄႈ ၵူၼ်းလေႃးၼႃႈ ႁႂ်ႈမၢတ်ႈၵႂၢမ်းထမ်းထႃႈယူႇ ၵွႆးဢၵႃႇၼႆႉ ၵႂႃႇဝၼ်းတႃႇမိူဝ်းၼႃႈ ႁဝ်းၸွင်ႇလႆႈၵတ်းယဵၼ်ပဵၼ်လီ သုၶၶျၢမ်းသႃႇ မင်ႇၵလႃႇပႄႉၸုမ်ႇထူၼ်ႈ ဢမ်ႇမႆႈဢမ်ႇပူႇ ပေႃးၵတိလီၼႆႉ မီးဢၵျူဝ်းယူႇ မီးဢၵျွင်းၸိူင်ႉၼႆလႄႈ တြႃးလၢတ်ႈတေဝႆႉတဵမ်သိုၼ်း တြႃးလၢတ်ႈပၼ်ဝႆႉတဵမ်မိူဝ်ႈ တိုဝ်ႉဢွၼ်ႇသိုၼ်း တိုဝ်ႉမႃး ၵွႆးၵႃႈၶႃႈၼႆႉ ၵိုတ်းလိုဝ်ႈပူင်ဝၢင်း ၶုၼ်လႄႈၼႃႈ ပေႃးလႆႈၵတ်းယဵၼ်ယဵၼ်ဢေး သုၶၶျၢမ်းသႃႇ သုၶမင်ႇၵလႃႇ မိူၼ်ယိူင်ႈၽွင်း မိူၼ်ယိူင်ႈၽွင်းၼမ်ႉသႅၼ်ႇၵေး ပုင်ႇၼိုင်ႈလူၺ်ႈဢတႃႇ မုၼ်ႁူၺ်ႇမုၼ်ႁွင်ႇ။